မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ်လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၶႃႈ။ တီႈမိူင်းၽူင်းၼႆႉၼႆႉ ယွၼ်ႉပိူဝ်ႈၸဝ်ႈပေႃႈသိၼ်ထမ်းဝုၼ်းၸုမ်ႉႁဝ်း ဢၼုၺၢတ်ႈႁေလႄႈၼႆႉ ၵႂႃႇယွၼ်းတီႈမႄႈႁဝ်းၼႆႉၶႃႈ။ မိူဝ်ႈမႄႈႁဝ်းပႆႇသဵင်ႈၼၼ်ႉၶႃႈၼေႃႈ။ ၵမ်းၼႆႉၼႆႉ ပီၵၢႆၼႆႉၵေႃႈ လႆႈမႃးပိုတ်ႇၽုၺ်ႇပီၼိုင်ႈယဝ်ႉ။ ၽိူဝ်ႇၸဝ်ႈပေႃႈႁဝ်းတေၶဝ်ႈထမ်ႈၼႆလႄႈ ၸဝ်ႈသြႃႇသုၶမ်းႁဝ်း သမ်ႉၵႂႃႇသူင်ႇၶဝ်ႈထမ်ႈၼၼ်ႉၶႃႈၼႃႇ။ ပေႃးသူင်ႇၶဝ်ႈထမ်ႈႁဝ်းၼႆ ၸဝ်ႈသြႃႇသုၶမ်းႁဝ်းၵေႃႈ ၵႂႃႇပၼ်ၵႂၢမ်းမၼ်ႈၵႅၼ်ႇ တီႈၸဝ်ႈပေႃႈသိၼ်ထမ်းဝုၼ်းၸုမ်ႉႁဝ်း။ ၸဝ်ႈပေႃႈဢိူၺ်း ၸဝ်ႈႁဝ်း ၼွင်ႉ ၸဝ်ႈၼွင်ႉၼႆႉၶႃႈ ပဵၼ်ၼွင်ႉပဵၼ်ၸဝ်ႈပီႈၸဝ်ႈၼွင်ႉၼၼ်ႉၶႃႈလႄႈၼေႃႈ တေၶဝ်ႈထမ်ႈႁေ ထႅမ်သၢင်ႈပႃႇရမီႇ တႃႇတေလႆႈသပႄႇၺုတၺၢၼ်ႇၶမ်း ဢၼ်တေပေႃႇပဵၼ်မႃးထႅင်ႈ ၽြႃးပဵၼ်ၸဝ်ႈမီးတင်းၼမ်ၼၼ်ႉ ၸဝ်ႈႁဝ်းမႃးထႅမ်သၢင်ႈပႃႇရမီႇ ၶဝ်ႈထမ်ႈၵေႃႈ တီႈမိူင်းၽူင်းၵွၼ်ႇၼႃႇႁိုဝ် သၢႆသႃႇသၼႃႇ တေႁိူဝ်ႈပိူင်ႇသႂ် ၶႃႈႁဝ်းၸဝ်ႈပီႈသုၶမ်း တေၵႂႃႇပိုတ်ႇၽုၺ်ႇပၼ် ပၢင်တြႃး တင်း 3 ပီယူႇၶႃႈ ဝႃႈၼႆၶႃႈ။ ၵမ်းၼႆႉ ၸဝ်ႈပေႃႈဝုၼ်းၸုမ်ႉႁဝ်း ၸင်ႇလႆႈဝႃႈ ယႃႇပေဝႃႈ 3 ပီသေၵမ်း ၸဝ်ႈပီႈသုၶမ်းဢိူၺ်း ပိုတ်ႇၽုၺ်ႇပၼ်တေႃႇၸူဝ်ႈသုတ်းပၢၼ် တေႃႇဢသၢၵ်ႈပေႃးသုတ်း ဝႃႈၼႆၶႃႈ ဝႃႈၼႆၼေႃႈ။ ၵမ်းၼႆႉၼႆႉ လႆႈမႃးပိုတ်ႇၽုၺ်ႇပၢင်တြႃး တီႈၼႆႈႁေလႄႈၼႆႉ မိူဝ်ႈၼႆႉ ၸဝ်ႈသြႃႇသုၶမ်းႁဝ်း ပၼ်ပုၼ်ႈၽွၼ်းၶႃႈႁဝ်း ၼၢင်းသႂ်သႂ်သႅင် ဢဝ်ၵုသူဝ်ႇသပ်းလႅင်း လူႇတၢၼ်းထမ်ႇမတြႃးၼႆၶႃႈဢေႃႈ။ ၼႂ်းၸႂ်ၶႃႈတႄႉ ၶႃႈဢမ်ႇၸႂ်ႈဝႃႈပဵၼ်သြႃႇႁေ မႃးႁေႃးတြႃး မႃးပျႃးတြႃး မႃးၼႄတြႃးၶႃႈ။ ဢၼ်ယေႃးၵီႇၶဝ်မႃးႁဵတ်းၵၢၼ်ဝိပသ်သၼႃႇၼႆႉၼႆႉ ၶႃႈၵေႃႈပဵၼ်ၵေႃႉၶဝ်ႈၸွႆႈပၼ်ၵေႃႉၼိုင်ႈၼႆၶႃႈၼေႃႈ။ ပေႃးဢမ်ႇဝႃႈႁဵတ်းၼႆၼႆ ၵူၼ်းၸၢႆးၶဝ်ၼႆႉ ၵေႃႈဝႃႈ ဢၢႆႈမႄႈယိင်းႁဵတ်းသြႃႇဢမ်ႇၵႂႃႇၼႆၶႃႈၼေႃႈ။ ဢမ်ႇၸႂ်ႈဝႃႈႁဵတ်းသြႃႇၼႆၶႃႈၼေႃႈ။ မႃးၸွႆႈသပ်းလႅင်းပၼ်ၼႆၶႃႈဢေႃႈ။ ယေႃးၵီႇယေႃးၶဝ်ဢိူၺ်း ၼႂ်းၸႂ်ၶႃႈတႄႉၼႆႉ ၶႃႈႁပ်ႉယေႃးၵီႇယေႃးၶဝ် တင်းမူတ်းတင်းသဵင်ႈ ၶႃႈဢဝ်ထမ်းထမ်ႇမတြႃး ၽြႃးပဵၼ်ၸဝ်ႈႁေႃးၼႆႉ မီး 84,000 ၶႃႈ။ ၼႂ်းဢၼမတၵသုတ်ႈၼႆႉၶႃႈၼေႃႈ တြႃးၼႆႉမီး 84,000 ၶႃႈၼေႃႈ။ ၼႂ်း 84,000 ၼႆႉ ၼႂ်းဢၼမတၵသုတ်ႈၼႆႉၼႆႉ ၽြႃးပဵၼ်ၸဝ်ႈႁေႃးမႃးဝႃႈ ဝေႇၼေႇယသတ်ႉတဝႃႇ ဢမ်ႇလွတ်ႈပဵၼ်ပေႃႈမႄႈပီႈၼွင်ႉၵၼ်မႃးသေၵေႃႉၼႆၶႃႈဝႃႈ။ ပေႃးႁဝ်းဝႃႈ တီႈသုတ်းမၼ်း ႁဝ်းၵႂႃႇႁၼ်မႃမႄႈဢွၼ်ႇတူဝ်ၼိုင်ႈၵေႃႈ မႃမႄႈတူဝ်ၼၼ်ႉၵေႃႈ တင်းယၢမ်ႈပဵၼ်မႄႈႁဝ်းမႃးဝႃႈ ၽြႃးပဵၼ်ၸဝ်ႈႁေႃးမႃးၼေႃႈ။ ၵွပ်ႈၼၼ်ၼႆၶႃႈ ၼႆဢဝ်ဢၼမတၵသုတ်ႈၼၼ်ႉ သႂ်ႇၼႂ်းမႃႇလမ်းႁူဝ်ၸႂ်ၶႃႈႁေလႄႈ ဢၼ်ယေႃးၵီႇပေႃႈမႄႈႁဝ်းၶဝ် တေႃႇသူႈၶဝ်ႈတၢင်းတၢမ်ႇ ရႃႇသီႇဢုတု ၵတ်းပေႃးတႄႉၼႆ ၵတ်းၵေႃႈၵႂႃႇယဝ်ႉဝႃႈ ႁဝ်းၵေႃႈတေၵႂႃႇၶဝ်ႈၵၢၼ်ဝိပသ်သၼႃႇတြႃး တီႈမိူင်းၽူင်းၼႆႉ ဢၼ်တဝ်ႈႁွတ်ႈၽႅဝ်မႃးၸိူဝ်းၼႆႉ ၶႃႈႁဝ်းၼၢင်းသႂ်သႂ်သႅၼ် ၼပ်ႉယမ်ဝႃႈပဵၼ်ပေႃႈမႄႈၸၢတ်ႈၵွၼ်ႇၶႃႈ ဝႃႈၼႆၶႃႈၼေႃႈ။ ၶႃႈဢဝ်သူၸဝ်ႈၸိူဝ်းၼႆႉ ပဵၼ်ပေႃႈမႄႈၸၢတ်ႈၵွၼ်ႇၶႃႈႁေလႄႈၼႆႉ ၶႃႈမႃးလူႇထမ်းထမ်ႇမတြႃး ဝႃႈၼႆၶႃႈဢေႃႈ။ ပေႃးယေႃးၵီႇယေႃးၶဝ်တင်းသဵင်ႈၵေႃႈ ႁူမ်ၸူမ်းႁပ်ႉတွၼ်ႈ မႄႈသြႃႇဢွၼ်ႇၼၢင်းသႂ်သႂ်သႅၼ်ယူႇ ဝႃႈၼႆၸိုင် ႁႂ်ႈလႆႈယိၼ်းသဵင်သႃႇထု ဢၼုမေႃးတၼႃႇ သၢမ်ၵမ်းၶႃႈ။ ဢေႃႈၶႃႈ ၵမ်းၼႆႉၼႆႉ ႁဝ်းၶႃႈ ၽွမ်ႉၵၼ်သူင်ႇမဵတ်ႉတႃႇၶႃႈ ၸိူင်ႉၼင်ႇ ၸဝ်ႈၶူးသုၶမ်းႁဝ်းၶႃႈၼေႃႈ။ မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇဝႆႈဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႈလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်ႇ ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈပူၼ်ႉသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈပူၼ်ႉသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ သတ်ႉတဝႃႇတင်းၸိူဝ်း ႁႂ်ႈပူၼ်ႉသိူဝ်း တွၼ်းတိူဝ်းၸိုင်ႈၵတ်းယဵၼ်။ ပိုၼ်းသူင်ႇယိၼ်းမႃး မဵတ်ႉတႃႇၽြႃးႁဝ်းၶႃႈ။ ပိုၼ်းသူင်ႇယိၼ်းမႃး မဵတ်ႉတႃႇၽြႃးႁဝ်းၶႃႈ ႁပ်ႉၵတ်းယဵၼ်။ ပိုၼ်းသူင်ႇယိၼ်းမႃး မဵတ်ႉတႃႇၽြႃးႁဝ်းၶႃႈ။ မႄႈၶႃႈၸၢတ်ႈၵွၼ်ႇ ယူႇငၢႆႈလူင်ၸႂ်လႆႈၵူႈၵေႃႉ ထွမ်ႇဢဝ်တြႃးဢၼ်ၶႃႈၶဝ် သပ်းလႅင်းၼႆႉၵႂႃႇၼႆၶႃႈၼေႃႈ။ ယႃႇပေလပ်းတႃၶႃႈၼႃႈ။ မိုၼ်းတႃၵူႈၵေႃႉ သဵင်မႄႈသႂ်ဢွၼ်ႇၼႆႉ ပေႃးမႃးၼႂ်းပၢင်တြႃး ၸေႇတၼႃႇသမ်ႉယႂ်ႇၼႆလႄႈ ၼႆၶႃႈ သမ်ႉတေဝႆႉသဵင်ဝၢၼ်ဝၢၼ်ၼႃႇၶႃႈ။ ၵမ်းမႃး ယေႃးၵီႇၶဝ်လပ်းတႃ ႁႂ်ႈၵမ်းမႄႈသႂ်ဢိုၼ်ႁဝ်းၼွၼ်းၼၼ်ႉၼႆႉ သမ်ႉၼွၼ်းၵၼ်မူတ်းၶႃႈၼေႃႈ။ ပေႃးဝႃႈၶႃႈထၢမ်တွပ်ႇၼႆၵေႃႈထၢမ်ၶႃႈ ထၢမ်ၼႆၵေႃႈတွပ်ႇပၼ်ၶႃႈ။ ဢၼ်ႁဝ်းတွပ်ႇၵၼ် ၼႂ်းပၢင်တြႃးၼႆႉ ႁွင်ႉဝႃႈ ထမ်ႇမသႃႇၵိတ်ႉသႃႇၼႆၶႃႈဢေႃႈ။ ႁဝ်းဢုပ်ႇၵုမ်ၵၼ်ၼၼ်ႉၶႃႈၼႃႇၼေႃႈ။ ၸွင်ႇၸိုဝ်ႈႁႃႉ ၸႂ်ႈဢေႃႈ ဢမ်ႇၸိုဝ်ႈႁႃႉ ဢမ်ႇၸိုဝ်ႈႁႃႉၼႆၵေႃႈ ဢမ်ႇၸိုဝ်ႈ ၸိူင်ႉၼႆၵေႃႈ ႁဝ်းလူဝ်ႇထၢမ်တွပ်ႇၵၼ်ၼေႃႈ။ ပွင်ႇႁႃႉ ဢမ်ႇပွင်ႇ ၸိူင်ႉၼႆၼေႃႈ။ ပေႃးဢမ်ႇပွင်ႇ မႄႈသြႃႇတေသပ်းလႅင်းပၼ်ၶႅမ်ႉၶႅမ်ႉၼၼ်ႉၶႃႈၼႃႇၼေႃႈ။ ပဵင်းၼင်ႇၺၢၼ်ႇၶႃႈၶိုတ်းၶႃႈဢေႃႈ ယေႃးၵီႇပေႃးၶႃႈၼေႃႈ။ ၵမ်းၼႆႉၼႆႉ မိူဝ်ႈၵၢင်ၼႂ်တႄႉၼႆႉ မႄႈသြႃႇသပ်းလႅင်းၵႂႃႇယဝ်ႉ ၶႃႈတေၶိုၼ်းယွၼ်းထၢမ်တူၺ်းဢိတ်းၼိုင်ႈ ၸွင်ႇတွင်းၼႆၶႃႈၼေႃႈ။ ၵမ်းၼႆႉ ဢၼ်လမ်ႇလွင်ႈမၼ်းၼႃႇ ၶႃႈလၢတ်ႈယဝ်ႉၼႃႇ ပေႃးဝႃႈတေႁဵတ်းၵၢၼ်ဝိပသ်သၼႃႇတြႃး ၼမ်ႇပၢတ်ႈၼိုင်ႈ မၢႆၼိုင်ႈ တေလႆႈႁဵတ်းသင်ၶႃႈ။ တေလႆႈၵွၵ်းတဵၵ်းထီႉ ၸွင်ႇၸႂ်ႈၶႃႈ။ မိူဝ်ႈၵၢင်ၼႂ် မိူဝ်ႈၶႃႈပႆႇသပ်းလႅင်းၼၼ်ႉ လႆႈယေႃးၵီႇပေႃးၶဝ် မႄႈၶဝ်ပွင်ႇလႄႈ ထၢမ်ၵေႃႈဢမ်ႇတၵ်ႉသဵင် ဢၢပ်ႈၽၢၵ်ႇၵႄႈဝႆႉၵေႃႈ လူဝ်ႇလူဝ်ႇၼေႃႈ။ တင်ႈတႄႇမၼ်းပွင်ႇလႄႈ ဢမ်ႇတွပ်ႇမႃးၼၼ်ႉၶႃႈၼႃႇၼေႃႈ။ ၵမ်းၼႆႉ ၽႂ်ၶႃႈလၢတ်ႈႁႂ်ႈၼႆ ယေႃးၵီႇၶဝ် ဢဝ်သိင်ႇၺႃႇႁႂ်ႈတွင်းၵႂႃႇယဝ်ႉ ၸွင်ႇတွင်း။ ဢၼ်ၼႆႉ ပိူၼ်ႈဝႃႈ ဢဝ်သိင်ႇၺႃႇႁႂ်ႈမၢတ်ႈမၢႆတွင်း ၸႂ်ႁဝ်းၼႆႉ တွင်းၵႂႃႇယဝ်ႉၼၼ်ႉၶႃႈၼႃႇၼေႃႈ။ ၵမ်းၼႆႉၼႆႉ ၼမ်ႇပၢတ်ႈၼိုင်ႈ လူဝ်ႇၵွၵ်းတဵၵ်းထီႉ လူဝ်ႇႁဵတ်းသင်ၶႃႈ။ လူဝ်ႇၵွၵ်းတဵၵ်းထီႉ ပေႃးတေႁဵတ်းၵၢၼ်ဝိပသ်သၼႃႇ ပေႃးတေႁဵတ်းၵၢၼ်သင်ၶႃႈ။ ၵၢၼ်ဝိပသ်သၼႃႇၼႆႉ တွင်းဝႆႉၶႃႈၼႃႇ။ ၵမ်းၼႆႉၼႆႉ ၽိူဝ်ႇႁဝ်းမႃးတူၺ်းၼႆႉ ၽြႃးပဵၼ်ၸဝ်ႈတႄႉၼႆႉ ႁဵတ်းၵၢၼ်ဝိပသ်သၼႃႇၵမ်ႇမထၢၼ်းၼႆႉၵႂႃႇၼႆႉ ငိူၼ်ႈငဝ်ႈမၼ်းၼႆႉၼႆႉ ႁဝ်းၶႃႈလႆႈတီႈၽြႃးပဵၼ်ၸဝ်ႈမႃးၶႃႈၼႃႇ ဢမ်ႇၸႂ်ႈၶႃႈ။ ၵမ်းၼႆႉ ၽိူဝ်ႇႁဝ်းမႃးတူၺ်းၵၢၼ်ဝိပသ်သၼႃႇတြႃးၼႆႉၼႆႉ ပဵၼ်ၵၢၼ်သင်ၼႆႉ ပဵၼ်ၵၢၼ်ၺၢၼ်ႇၼႆၶႃႈဢေႃႈ။ ၵၢၼ်သင်ၶႃႈ။ ၵၢၼ်ၺၢၼ်ႇၼေႃႈ။ ၵမ်းၼႆႉ ႁဝ်းတေႁဵတ်းၵၢၼ်ဝိပသ်သၼႃႇၼႆႉ လူဝ်ႇၵွၵ်းတဵၵ်းထီႉၼႆႉ သမ်ႉလူဝ်ႇဢဝ်ဢီႈသင်ၵွၵ်းၼႆႉ လူဝ်ႇဢဝ်ၺၢၼ်ႇႁႂ်ႈၵွၵ်းဢေႃႈ။ လူဝ်ႇဢဝ်ဢီႈသင်ႁႂ်ႈၵွၵ်း။ ဢဝ်ၺၢၼ်ႇႁႂ်ႈၵွၵ်းဢေႃႈ။ ၵမ်းၼႆႉ တဵၵ်းထီႉ တဵၵ်းထီႉ ဢၼ်ဝႃႈၼၼ်ႉၼႆႉ မၼ်းပဵၼ်ၵႂၢမ်းပႃႇလိၼၼ်ႉၶႃႈၼႃႇ ယေႃးၵီႇႁဝ်းၶဝ်။ တဵၵ်းထီႉၼႆႉတႄႉ ၽြႃးပဵၼ်ၸဝ်ႈမႃးၸႅၵ်ႇၽႄမဵဝ်းမၼ်းၼႆႉ မီး 62 ဢေႃႈ ၼေႃႈ။ မီးလၢႆဢၼ် 62 ဢေႃႈ။ ၸိူင်ႉၼင်ႇၺၢၼ်ႇႁဝ်းဢမ်ႇၶိုတ်း ႁဝ်းဢိုဢႃႉ ႁဝ်းထိုင်ထၢင်ႇၸိူဝ်းၼႆႉ ဢၼ်ႁဝ်းတေႁဵတ်းၵၢၼ်ဝိပသ်သၼႃႇတြႃးၼႆႉတႄႉ ပေႃးဝႃႈမႄႈသြႃႇဢွၼ်ႇမႃးလဵပ်ႈႁဵမ်တူၺ်းၼႆႉ ၶႃႈတႄႉ ၼႂ်းတဵၵ်းထီႉသၢမ်ဢၼ်ၼႆႉ ၶႃႈတေဢဝ်မႃးဢဝ်ၵုသူဝ်ႇႁေသပ်း ၼႂ်းတဵၵ်းထီႉ 62 ၼႆႉ ၶႃႈတေဢဝ်ၵုသူဝ်ႇႁေသပ်းလႅင်းပၼ်သၢမ်ဢၼ်ၶႃႈ ၼေႃႈ။ လၢႆဢၼ် သၢမ်ဢၼ်ၼေႃႈ တဵၵ်းထီႉၼႆႉၼေႃႈ ၶႃႈတေသပ်းလႅင်းပၼ်သၢမ်ဢၼ်ၼေႃႈ။ ဢၼ်ၼႆႉၼႆႉ ယေႃးၵီႇယေႃးၶဝ် တေဢမ်ႇလႆႈၸႂ်လဵၵ်ႉၶႃႈၶႃႈ။ ၵမ်ႈၽွင်ႈၼႆႉဝႃႈ ဢူဝ်း ႁဝ်းမေႃလိၵ်ႈမေႃလၢႆး ႁဝ်းတေၵႂႃႇႁဵတ်းၵၢၼ်တြႃးၼႆႉ တေၶႅမ်ႉလႅပ်ႈဝႃႈၼႆ ၵမ်ႈၽွင်ႈၼႆႉ ၸႂ်လဵၵ်ႉဢေႃႈ။ ပေႃးဝႃႈမႃးၺႃး ၸဝ်ႈသြႃႇသုၶမ်းလႄႈ မႄႈသြႃႇဢွၼ်ႇၶဝ် သွင်ၵေႃႉပီႈၼွင်ႉၼႆႉတႄႉ ဢၼ်ဢမ်ႇမေႃလိၵ်ႈၵေႃႈ တိုၼ်းတေလႆႈႁူႉတြႃးႁဵတ်းၼႆဢေႃႈ။ ႁဵတ်းၼႆၵေႃႈ ၶႃႈၵေႃႈ ပၼ်ၶေႃႈမၼ်ႈၵႅၼ်ႇႁဵတ်းၼႆၵႃႈၼေႃႈ။ ၵူၺ်းၵႃႈ ပေႃးၼႆပဵၼ်ယေႃးၵီႇယေႃးၶဝ် လူဝ်ႇထွမ်ႇလီလီ လူဝ်ႇထွမ်ႇၶႅမ်ႉၶႅမ်ႉ။ ပေႃးမႄႈသြႃႇႁဝ်းထၢမ်ၼႆၵေႃႈ ယေႃးၵီႇၶဝ်ၶိုၼ်းတွပ်ႇ ၼေႃႈ လူဝ်ႇတွင်းၵိုမ်းမိူဝ်းၼၼ်ႉၶႃႈၼႃႇ ဢမ်ႇၸႂ်ႈၶႃႈ။ ၵမ်းၼႆႉ ဢၼ်ၶႃႈလႆႈမႃးသွၼ်ပၼ်ၼႆႉၼႆႉ ယေႃးၵီႇယေႃးၶဝ်ဝႃႈၸွမ်းၶႃႈဢိတ်းၼိုင်ႈၶႃႈၼႃႇ။ မိတ်ႉသႃႇတိတ်ႉထိ၊ သမ်ႇမႃႇတိတ်ႉထိ၊ တၵ်ႉၵႃႇယတိတ်ႉထိ။ ၶႃႈလႆႈမႃးသွၼ်သၢမ်ဢၼ်ၼႆႉ။ ဢၼ်သၢမ်ဢၼ်ၼႆႉ ႁဝ်းႁူႉၸၵ်းႁေ ႁဝ်းလူဝ်ႇယိုင်ႈပႅတ်ႈဢၼ်လႂ် ႁဝ်းလူဝ်ႇဢဝ်ဢၼ်လႂ်ၼႆၶႃႈၼေႃႈ။ ဢၼ်ပဵၼ်မိတ်ႉသႃႇတိတ်ႉထိၼႆႉၼႆႉ ႁဝ်းလူဝ်ႇ တၢင်းႁူႉဢၼ်ၼႆႉၼႆႉ ႁဝ်းလူဝ်ႇဢဝ်ပိုတ်ႇပႅတ်ႈဢေႃႈ။ ႁဝ်းလူဝ်ႇ ၼေႃႈ လူဝ်ႇၵႂႃႇၵႃႈလႂ် သမ်ႇမႃႇတိတ်ႉထိၼႆၶႃႈဢေႃႈ။ တၵ်ႉၵႃႇယတိတ်ႉထိၼၼ်ႉၼႆႉ ႁဝ်းပဵၼ်ဢီႈသင်ၼႆၵေႃႈ မႄႈသြႃႇလႆႈသပ်းလႅင်းၼႆၶႃႈဢေႃႈ ယေႃးၵီႇယေႃးၶဝ်ၼေႃႈ။ ၵႅၼ်ႇလၵ်းဝႃႈ မၢႆၼိုင်ႈ ႁဝ်းႁဵတ်းၵၢၼ်ဝိပသ်သၼႃႇတြႃးၼႆႉ ႁဝ်းလူဝ်ႇၵွၵ်းတိတ်ႉထိၼႆၼၼ်ႉၶႃႈၼႆႉ။ ၵမ်းၼႆႉ တိတ်ႉထိ တိတ်ႉထိဢယုဝႃႇတ ၸိူဝ်းၼႆႉၼႆႉ ဢၼ်ႁဝ်းဢဝ်ၽိတ်းဢဝ်ၽိူၼ်မႃးၸိူဝ်းၼႆႉ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈၸိူဝ်းၼႆႉ ႁဝ်းသမ်ႉယုမ်ႇဝႃႈမၼ်းၸိုဝ်ႈၸႂ်ႈ မၼ်းဢမ်ႇမီးၵေႃႈ ႁဝ်းဝႃႈမီးၼႆ ႁဝ်းဢွၼ်ၵၼ်ယုမ်ႇၽိတ်းယုမ်ႇပိူင်ႈ ဢဝ်မၢၵ်ႇတႃႁေႁႃတူၺ်းၵေႃႈဢမ်ႇမီး ၵႂႃႇယိပ်းတူၺ်းၵေႃႈဢမ်ႇမီးၼႆ ႁဝ်းသမ်ႉဝႃႈမၼ်းမီး မီး ဢၼ်ၸိူဝ်းၼႆႉၼႆႉ ႁဝ်းဢဝ်ၽိတ်းၸိူဝ်းၼႆႉၼႆႉ ႁွင်ႉဝႃႈမိတ်ႉသႃႇတိတ်ႉထိၼႆၶႃႈဢေႃႈ။ ႁွင်ႉဝႃႈဢီႈသင် မိတ်ႉသႃႇတိတ်ႉထိၼႆၶႃႈဢေႃႈ။ ၵမ်းၼႆႉၼႆႉ ဢၼ်ဝႃႈ ဢေႃႈ ဢၼ်ၼႆႉမီး ဢၼ်ၼႆႉၼႆႉမီးဢေႃႈ ဢၼ်ၼႆႉပဵၼ်ပိၺ်ႇၺႃႇဢေႃႈ ဢၼ်ၼႆႉပဵၼ် ဝေႃးႁႃႇရမၼ်းတႄႉဢေႃႈ။ ဢၼ်ၼႆႉပဵၼ်ဢၼ်ၸိုဝ်ႈဢၼ်မၢၼ်ႇမႅၼ်ႈဢေႃႈ ၼႆ ပေႃးဝႃႈႁဝ်းသမ်ႉႁူႉၵႂႃႇၼႆ ဢၼ်ၼႆႉပိူၼ်ႈႁွင်ႉဝႃႈ သမ်ႇမႃႇတိတ်ႉထိၺၢၼ်ႇၼႆၶႃႈဢေႃႈ။ ႁွင်ႉဝႃႈဢီႈသင်ၶႃႈ။ မၼ်းမီးၵေႃႈ ဢေႃႈ ၸႂ်ႈတႄႉ မၼ်းမီး။ ဢေႃႈ ဢၼ်ၼႆႉ ပႅၵ်ႇပိူင်ႈဝႆႉ ၽိတ်းၽိူၼ်ဝႆႉ ဢၼ်ႁဝ်းဢဝ်ဢႃႇယုဝႃႇတမၢၼ်ႇမႅၼ်ႈၼႆႉ ႁဝ်းသမ်ႉထၢင်ႇဝႃႈ မၼ်းၸိုဝ်ႈၸႂ်ႈ ၽြႃးပဵၼ်ၸဝ်ႈႁေႃးမႃး ဢူဝ်း သမ်ႉမႅၼ်ႈၸွမ်း ဢၼ်ႁဝ်းသႂ်ႇၸႂ်ႁေ ႁူႉဝႆႉတွင်းဝႆႉၼႆႉ မၼ်းၸႂ်ႈလူင်ၼႆၼႆၵေႃႈ ႁဝ်းလူဝ်ႇဢဝ်ပိုတ်ႇပႅတ်ႈဢေႃႈ။ တၢင်းႁူႉႁဝ်းၼႆႉ လူဝ်ႇၵႂႃႇၸူး ဢၼ်ၽြႃးပဵၼ်ၸဝ်ႈႁေႃးမႃး ဢၼ်မၢၼ်ႇမႅၼ်ႈၼၼ်ႉၼႆႉ ႁဝ်းလူဝ်ႇၶဝ်ႈၸူးႁႂ်ႈၼႆၶႃႈဢေႃႈ။ ႁဝ်းလူဝ်ႇမီးၺၢၼ်ႇႁေ ပိုတ်ႇပႅတ်ႈ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈႁေလႄႈ ဢၼ်ၸိုဝ်ႈၸႂ်ႈၼႆႉ ႁဝ်းလူဝ်ႇမႃးသႂ်ႇၸႂ်ႁဝ်းၵေႃႈ ဢၼ်ႁဝ်းမႃးသႂ်ႇၸႂ်ၼႆႉ ႁွင်ႉဝႃႈ ယေႃးၼိသေႃးမၼတိၵႃႇလၼႆၶႃႈဢေႃႈ။ လွင်ႈဝႆႉဝၢင်းၸႂ် ဝႃႈၼႆၶႃႈ။ ၵႂၢမ်းပႃႇလိလႄႈၼေႃႈ ၽြႃးပဵၼ်ၸဝ်ႈတႄႉၼႆႉ မၼ်းၸဝ်ႈႁေႃးမႃးပႃႇလိလွၼ်ႉလွၼ်ႉၶႃႈဢေႃႈ။ မၼ်းၸဝ်ႈဢမ်ႇလၢတ်ႈၵႂၢမ်းတႆးၵႂၢမ်းမၢၼ်ႈ ဢၶႃႇမူႇသိူဝ်ႇဢီႇၵေႃႇၼႃႇ မၼ်းၸဝ်ႈလၢတ်ႈပႃႇလိဢေႃႈ။ ၶဝ်ပဵၼ်ၶိူဝ်းသႃႇၵီႇၼႆႉ ၶဝ်ၸႂ်ႉၵႂၢမ်းပႃႇလိဢေႃႈ။ ၵမ်းၼႆႉ ႁဝ်းပီႈၼွင်ႉတႆးတင်းသဵင်ႈၼႆႉ သမ်ႉဢွၼ်ၵၼ်ၶဝ်ႈမူႇၸုမ်းၽြႃးၼၼ်ႉၼႃႇ။ ႁဝ်းၶဝ်ႈမူႇၸုမ်းၽႂ်ၶႃႈ။ မူႇၸုမ်းၽြႃးဢေႃႈ။ ၵမ်းၼႆႉ ဢၼ်ၽြႃးပဵၼ်ၸဝ်ႈႁေႃးၼၼ်ႉ သမ်ႉပဵၼ်ပႃႇလိလၢႆလၢႆႁေလႄႈ ႁဝ်းသမ်ႉပဵၼ်တႆးၼႆလႄႈ ၸိူဝ်းဢၼ်ႁဝ်းပဵၼ်တႆးၼႆႉၵေႃႈ ႁဝ်းဢဝ်ဢၼ်ၽြႃးပဵၼ်ၸဝ်ႈႁေႃးၼႆႉ မႃးပိၼ်ႇၵႂၢမ်းတႆးႁဝ်းႁေလႄႈ ၸွႆႈသပ်းလႅင်းၼႄၵၼ် ၸွႆႈပၢၵ်ႈလွင်ႈပွင်ႇတၢင်းၼႄၵၼ် ၸွႆႈၸုင်ၸၼ်ၵၼ် ဢၼ်ဢမ်ႇၸိုဝ်ႈဢမ်ႇၸႂ်ႈၵေႃႈ ပိုတ်ႇပႅတ်ႈ ဢၼ်ၸိုဝ်ႈဢၼ်ၸႂ်ႈၼႆႉ ၶိုၼ်းမႃးသႂ်ႇၸႂ်ႁႂ်ႈၼႆၶႃႈဢေႃႈၼေႃႈ။ ၵမ်းၼႆႉ တြႃးၽြႃးပဵၼ်ၸဝ်ႈႁဝ်းၼႆႉသမ်ႉၼႆႉ မၼ်းၸဝ်ႈႁေႃးဝႃႈ ဢၼ်ၼႆႉပဵၼ်တၢင်းႁူႉၽိတ်းဢေႃႈ၊ ဢၼ်ၼႆႉပဵၼ်တၢင်းႁူႉမၢၼ်ႇမႅၼ်ႈဢေႃႈၼႆ မၼ်းဝႃႈႁဵတ်းၸိူင်ႉၼႆ ႁဝ်းသမ်ႉတေလႆႈ ဢေႃႈ ဢေႃႈ ၼႆ ငွၵ်းႁူဝ်ၸွမ်းတိၵ်းတိၵ်း ဢမ်ႇၸႂ်ႈဝႃႈၼႆ။ တြႃးၽြႃးပဵၼ်ၸဝ်ႈၼႆႉ မၼ်းလီႁၵ်ႉၼၼ်ႉၶႃႈၼႃႇ။ မၼ်းဝႃႈ ထွမ်ႇတူၺ်းႁေၵွၼ်ႇဝႃႈ တေလႆႈႁဵတ်းၶႃႈ။ ထွမ်ႇတူၺ်းႁေၵွၼ်ႇဝႃႈ တြႃးဢၼ်ႁေႃးၵႂႃႇၸိူဝ်းၼႆႉၼႆႉ မီးၼႂ်းတူဝ်သူမူတ်းမူတ်းဝႃႈ ၼေႃႈ။ ႁဝ်းဝႃႈၼႆႉပဵၼ်ၵႂၢမ်းၽြႃးပဵၼ်ၸဝ်ႈႁဝ်းဝႃႈဢေႃႈ။ ပေႃးႁဝ်းၼင်ႇၵၼ်ၶိုၼ်းလၢတ်ႈၼႄၵၼ်ၼႆႉ တြႃးဢၼ်ၽြႃးပဵၼ်ၸဝ်ႈႁေႃးမႃးၼႆႉ မီးၼႂ်းတူဝ်ႁဝ်းမူတ်းမူတ်း မီးၼႂ်းၸႂ်ႁဝ်းမူတ်းမူတ်း။ ႁဝ်းလူဝ်ႇၶိုၼ်းဢဝ်ၺၢၼ်ႇႁေ ၵူတ်းတူၺ်းယၵ်ႉတူၺ်းမၢၼ်ႇမႅၼ်ႈဢေႃႈ။ ၸိုဝ်ႈၸႂ်ႈဢေႃႈ ဢၼ်ၽြႃးပဵၼ်ၸဝ်ႈႁေႃးမႃးၼႆႉၼႆႉ ၸွင်ႇၵႆႉငွၵ်းႁူဝ်ႁင်းၽႂ်ႁင်းမၼ်းၼႆဝႃႈၼႆ ၼေႃႈ။ ၸွင်ႇပွင်ႇၶႃႈ။ ပေႃးဝႃႈၼႆ တေလႆႈငွၵ်းႁူဝ်တိၵ်းတိၵ်းၶႃႈ။ ငွၵ်း တေလႆႈထွမ်ႇႁေ ဢဝ်ၺၢၼ်ႇၼႆႉမႃးထတ်းဝႃႈ ဢဝ်ၺၢၼ်ႇဢွၵ်ႇမႃးၶႃႈဢေႃႈ။ ဢဝ်ဢီႈသင်ဢွၵ်ႇမႃး။ ဢဝ်ၺၢၼ်ႇဢွၵ်ႇႁေမႃးထတ်းဝႃႈ ပေႃးဝႃႈထတ်းယဝ်ႉ ၸိုဝ်ႈၸႂ်ႈၼႆ ၸွင်ႇၵႆႉႁပ်ႉၶၢမ်ႇတူဝ်ၸဝ်ႈၵဝ်ႇႁေ ဢေႃႈ ၸိုဝ်ႈၸႂ်ႈယဝ်ႉၼႆ ၸွင်ႇၵႆႉႁဵတ်းၸွမ်းဝႃႈ ယေႃးၵီႇယေႃးၶဝ်ဢိူၺ်းၼေႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်းဝႃႈ ႁဝ်းၼႆႉၼႆ ၵူႈၵေႃႉ ၵူႈၵေႃႉၼႆႉ ႁဝ်းၵိူတ်ႇတီႈဢွၵ်ႇတွင်ႉမႄႈမႃးၼႆႉ တၢင်းႁူႉတၢင်းႁၼ်ၼၼ်ႉၼႆႉ ႁဝ်းပဵၼ်မိၵ်ႉသႃႇတိတ်ႉထိဢေႃႈ။ ႁဝ်းပဵၼ်ဢီႈသင်ၶႃႈ။ မိၵ်ႉသႃႇတိတ်ႉထိ ႁူႉၽိတ်း မၢႆၽိတ်း တွင်းၽိတ်း သႂ်ႇၸႂ်ၽိတ်း ယုမ်ႇယမ်ၽိတ်း ႁဵတ်းၼႆ။ ဢၼ်ၼႆႉၼႆႉ ပိူၼ်ႈႁွင်ႉဝႃႈ မိၵ်ႉသႃႇတိတ်ႉထိဢေႃႈ။ ဢၼ်ဢမ်ႇမီးၼၼ်ႉ ႁဝ်းဢဝ်ႁဵတ်း မၼ်းဝႃႈမီးဢေႃႈ မီးဢေႃႈၼႆၵေႃႈ ႁဝ်းဢွၼ်ၵၼ်ယုမ်ႇဢေႃႈ။ သိုဝ်ႈၵႃႈမၼ်းမီးၼႃႇ မၼ်းမီးၵေႃႈ သမ်ႉႁဵတ်းဝႃႈမီးဢေႃႈ ၸႂ်ႈဢေႃႈၼႆ ဢွၼ်ၵၼ်ယုမ်ႇဢေႃႈ။ ဢၼ်ၼႆႉ ယုမ်ႇၽိတ်းယုမ်ႇၽိူၼ်ၼႆႉ ပိူၼ်ႈႁွင်ႉဝႃႈ မိၵ်ႉသႃႇတိတ်ႉထိၼႆၶႃႈဢေႃႈ။ ၵမ်းၼႆႉၼႆႉ ႁဝ်းမႃးၺႃးၽြႃးပဵၼ်ၸဝ်ႈယဝ်ႉ ႁဝ်းမႃးထွမ်ႇတြႃးယဝ်ႉၼႆ ၸိုင် ယေႃးၵီႇယေႃးၶဝ် မႄႈသြႃႇႁဝ်းၶဝ် ၸိူဝ်းၼႆႉတႄႉၵေႃႈ တေလႆႈၵႂႃႇ ဢီႈသင်လႃႇၼႆ တေလႆႈၵႂႃႇ သမ်ႇမႃႇတိတ်ႉထိၺၢၼ်ႇဢေႃႈ။ တေလႆႈၵႂႃႇဢီႈသင်ၶႃႈ။ ၵမ်းၼႆႉ ဢၼ်ၽြႃးပဵၼ်ၸဝ်ႈဝႃႈ သူယႃႇပေၼႅတ်ႈ သူထွမ်ႇတူၺ်းႁေၵွၼ်ႇၼႆၼေႃႈ။ ၵမ်းၼႆႉ ဢၼ်မႄႈသြႃႇၵေႃႈ ထွမ်ႇႁေ တွင်းမႃးၼႂ်းၸႂ် ဢေႃႈ ဢၼ်ၼႆႉတႄႉ ၶႃႈတႄႉ ၶႃႈပွင်ႇၸႂ်ၸိူင်ႉၼႆယဝ်ႉ။ ဢၼ်ၽြႃးပဵၼ်ၸဝ်ႈႁဝ်းဝႃႈမႃးၼႆႉတႄႉ ႁဝ်းလူဝ်ႇၶဝ်ႈၸူး သမ်ႇမႃႇတိတ်ႉထိၺၢၼ်ႇယဝ်ႉၼႆ ဢၼ်မႄႈသြႃႇဢွၼ်ပွင်ႇၸႂ်တႄႉၼႆ ၽိူဝ်ႇၽြႃးပဵၼ်ၸဝ်ႈႁေႃးၼႆ ႁဝ်းထွမ်ႇတူၺ်းၼႆၼႆႉ ၵူၼ်းႁဝ်းၼႆႉၼႆႉ မၼ်းယူႇၼႂ်းလေႃးၵီႇၼေႃႈ၊ ယူႇၼႂ်းလႂ်ၶႃႈ၊ လေႃးၵီႇဢေႃႈ။ ႁဝ်းယူႇၼႂ်းလေႃးၵီႇ ဢၼ်ၵၢၼ်လေႃးၵီႇ ဢၼ်ဝႃႈၼႆႉ မၼ်းပွင်ႇဝႃႈ ႁဝ်းႁဵတ်းၵၢၼ်ႁိူၼ်းၵၢၼ်ယေး ပေႃႈၸဝ်ႈႁိူၼ်းၶဝ်ၵေႃႈ လုၵ်ႉမႃးၼႆၵေႃႈ တႃႇတေလႆႈငိုၼ်းလႆႈသေႃ ႁဵတ်းၵၢၼ်ႁႃငိုၼ်း ၵႂႃႇၵႃႉတၢင်းၼိုင်ႈ ၶၢႆတၢင်း ၸိူဝ်းႁဵတ်းႁႆႈႁဵတ်းၼႃးၵေႃႈ ၵႂႃႇႁဵတ်းႁႆႈႁဵတ်းၼႃး ၸိူဝ်းၵႃႉၶၢႆၵေႃႈ ၵႂႃႇမၼ်ႈတႂ်ႈမိူင်းၼိူဝ်ၼႆႉ ၵႂႃႇႁဵတ်းၵၢၼ် ဢၼ်ႁႃလႆႈငိုၼ်းတွင်းမႃးႁေ မႃးလူႇမႃးတၢၼ်း မႃးလဵင်ႉလုၵ်ႈႁဝ်းမေးႁဝ်း ဢၼ်ၼႆႉပဵၼ်ၵၢၼ်လေႃးၵီႇၼေႃႈ။ ဢၼ်ၼႆႉပဵၼ်ၵၢၼ်ႁၢင်ႈၶႃႈ ၵၢၼ်လေႃးၵီႇဢေႃႈ။ ၵမ်းၼႆႉ မႄႈယိင်းႁဝ်းတင်းသဵင်ႈၼႆႉၵေႃႈ တေႃႈလဵဝ်တႄႉၵေႃႈ ၵႃႈပၢၼ်လႅၵ်ႈလၢႆႈမႃး ဢၼ်တင်းတႄႉပဵၼ်ၵူၼ်းၸၢႆးႁႃလဵင်ႉမႄႈယိင်းဢေႃႈ။ တေႃႈလဵဝ်ၼႆႉ ၵူၼ်းၸၢႆး ပေႃးၶဝ်တေဢဝ်မေးၼႆႉ ၶဝ်တူၺ်းၵႂႃႇလူင်းၸွမ်း မေႃႁႃငိုၼ်းၼႃႇ ႁဵတ်းၼႆၵေႃႈလူင်းၼေႃႈ။ ပေႃးၶဝ်တေၽိတ်းၸႂ်ၵၼ်မႃး မႄႈယိင်းႁဝ်းဢႃႈ ပေႃးၵၢၼ်လေႃးၵီႇၵူႈပွၵ်ႈၼႆႉတႄႉ လူဝ်ႇႁဵတ်းၵၢၼ်ၼႃႈႁေႃတေႃႁိူၼ်းၼေႃႈ ဢၼ် ၶိင်းလူင်ႁဝ်းႁႃလႆႈမႃး လူဝ်ႇဢွမ်ဢီႈပႅင်း ႁုင်လဵင်ႉလုၵ်ႈႁဝ်းလၢင်းႁဝ်း သၵ်းၶူဝ်းလွႆးၶူဝ်းတႃၶမ်းတႃၼႂ်းႁုင် မိူင်းလႅင်းယဝ်ႉၶိုၼ်း ႁဵတ်း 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 ဢၼ်ၼႆႉၼႆႉ တႃႇလုၵ်ႈႁဝ်းမိူၼ်ပိူၼ်ႈ တႃႇၶိင်းလူင်ႁဝ်းၼေႃႈ တေယူႇလီၵိၼ်ဝၢၼ် ႁႂ်ႈလႆႈတူၺ်းပၼ်ၵူႈၸိူဝ်ႉၵူႈလွင်ႈ ဢၼ်ႁဝ်းႁုင်သုၵ်းတူမ်ႈၽုၺ်ႇယူႇၼႂ်းႁိူၼ်းၼႂ်းယေး ၸိူင်ႉၼႆၼႆႉ ၼႆႉႁွင်ႉဝႃႈၵၢၼ်လေႃးၵီႇ။ ႁွင်ႉဝႃႈဢီႈသင် ၵၢၼ်လေႃးၵီႇ။ ၵမ်းၼႆႉ ႁဝ်းသမ်ႉၽၢတ်ႇႁိူၼ်းၽၢတ်ႇယေးမႃးယဝ်ႉ ႁဝ်းသမ်ႉမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉၼႆႉ ပဵၼ်ၵၢၼ်လေႃးၵုတ်ႉတရႃႇ ၵၢၼ်ႁၢင်ႈၶႃႈ လေႃးၵုတ်ႉတရႃႇ ယေႃးၵီႇယေႃးၶဝ် မွတ်ႇၸႅတ်ႈၵၼ်ၼေႃႈ။ ဢၼ်တင်ႈတႄႇႁဵတ်းၵၢၼ်လေႃးၵီႇ ၸွင်ႇၸႂ်ႈ။ တေႃႈလဵဝ်မႃးတီႈဝတ်ႉမိူင်းၶူင်းႁဝ်းၼႆႉ မႃးႁဵတ်းၵၢၼ်လေႃးၵုတ်ႉတရႃႇၼေႃႈ ႁဵတ်းၵၢၼ်လေႃးၵုတ်ႉတရႃႇ ၸွင်ႇၸႂ်ႈၶႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈဝႃႈ ဢၼ်ႁဝ်းယူႇၼႂ်းလေႃးၵီႇၼၼ်ႉတႄႉ ၵူၼ်းႁဝ်းတင်းသဵင်ႈၼႆႉ လူဝ်ႇယူႇၸွမ်းပိင်ႇၺႃႇဝေႃးႁႃႇရ။ လူဝ်ႇယူႇၸွမ်းဢီႈသင် ပိင်ႇၺႃႇဝေႃးႁႃႇရ။ ပိင်ႇၺႃႇ ဢၼ်ဝႃႈၼၼ်ႉတႄႉၼႆႉ ပဵၼ်ဢၼ်တၢင်ႇၸိုဝ်ႈဢေႃႈ။ ဢၼ်တၢင်ႇၸိုဝ်ႈမဵဝ်းၼႆႉ တၢင်ႇၸိုဝ်ႈမဵဝ်းၼႆႉၼႆႉ ပိူၼ်ႈႁွင်ႉဝႃႈပိင်ႇၺႃႇဢေႃႈ။ ၸွင်ႇၸႂ်ႈၶႃႈ။ ဢၼ်ၼႆႉပဵၼ်ပိင်ႇၺႃႇ။ ပေႃးႁဝ်းမႃးယူႇၼႂ်းလေႃးၵုတ်ႉတရႃႇၼႆႉၼႆႉ ႁဝ်းသမ်ႉလူဝ်ႇႁူႉၸၵ်း ၺၢၼ်ႇသၸ်ႉၸႃႇဢေႃႈ။ ႁဝ်းလူဝ်ႇမီးၺၢၼ်ႇသၸ်ႉၸႃႇဢေႃႈ။ ႁဝ်းလူဝ်ႇမီးဢီႈသင် ၺၢၼ်ႇသၸ်ႉၸႃႇၼႆႉ ႁူႉၸၵ်းဢၼ်မၢၼ်ႇမႅၼ်ႈ ဢၼ်ၸိုဝ်ႈၸႂ်ႈမၼ်း ၸိူင်ႉၼႆၼႆၶႃႈဢေႃႈ။ ယေႃးၵီႇယေႃးၶဝ်ၼေႃႈ ၼႆႉပိူၼ်ႈႁွင်ႉဝႃႈ သမႃႇတိထိၺၢၼ်ႇၼႆၶႃႈၼႆႉ။ ႁွင်ႉဝႃႈဢီႈသင် သမႃႇတိထိၺၢၼ်ႇ ဢၼ်ဝႃႈၼႆႉ တၢင်းႁူႉမၢၼ်ႇမႅၼ်ႈၼႆႉ ႁဝ်းမႃးႁႃၼႂ်းပၢင်တြႃးၼႆႉ ႁဝ်းမႃးၵိူတ်ႇဢွၵ်ႇပၼ်ၵၼ်ၼႂ်းပၢင်တြႃးၼႆႉဢေႃႈ။ ယေႃးၵီႇယေႃးၶဝ် ယူႇတီႈႁိူၼ်းတီႈယေးၼႆႉ မၼ်းမီးလႆႈၶႃႈ သမႃႇတိထိၺၢၼ်ႇ ဢၼ်ဝႃႈၼႆႉ။ ပေႃးမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉ သမႃႇတိထိၺၢၼ်ႇ ဢၼ်ဝႃႈၼႆႉၼႆႉ မၼ်းမေႃၵိူတ်ႇဢွၵ်ႇမႃးလႆႈၼႆၶႃႈၼေႃႈ။ တေႃႈလဵဝ်ၼႆႉၼႆႉ မိူဝ်ႈၼႆႉ မႄႈသြႃႇတေမႃးၵိူတ်ႇဢွၵ်ႇပၼ် ယေႃးၵီႇပေႃႈမႄႈႁဝ်းၶဝ် သမႃႇတိထိၺၢၼ်ႇၼႆၶႃႈဢေႃႈ။ ဢၼ်ၼႆႉပွင်ႇဝႃႈ တၢင်းႁူႉမၢၼ်ႇမႅၼ်ႈၼႆၶႃႈၼႆႉၼေႃႈ။ ပေႃးဝႃႈတၢင်းႁူႉမၢၼ်ႇမႅၼ်ႈၼႆႉ တၢင်းႁူႉဢၼ်ၼႆႉၼႆႉ ၽီထဵင်ၵေႃႈဢမ်ႇလႆႈ ၵူၼ်းထဵင်ၵေႃႈဢမ်ႇလႆႈဝႃႈ။ ယေႃးၵီႇယေႃးၶဝ် ယႃႇပေလပ်းတႃၶႃႈၼေႃႈ တေၼွၼ်းလပ်းဢေႃႈ။ ၼႆႉမႄႈသြႃႇမေႃတၵ်ႉၶိုၼ်းၼႆႉ ယႃႇပေလပ်းတႃၶႃႈၼႃႈ။ မၼ်းပဵၼ်တြႃးလမ်ႇလွင်ႈဢေႃႈ။ မၢင်ၵေႃႉၼႆႉ ထွမ်ႇတြႃးၼႆႉ သမ်ႉၶႂ်ႈထွမ်ႇတြႃး ဢပုမ်ႇဝႃႈ ဢလွင်းဝႃႈ ႁဵတ်းၼႆၼၼ်ႉၼႆႉ။ မႄႈသြႃႇၶဝ်ႁဵတ်းၵၢၼ်ဝိပသ်သၼႃႇၼႆႉ သမ်ႉပေႃးၵျိူၵ်ႈဢဝ်ၸိူင်ႉၼၼ် သမ်ႉၵျိူၵ်ႈဢၼ်ပိူၼ်ႈတေႁေႃးပၼ်ၼႂ်းၶၼ်ႇထႃႇၼႆႉ ႁဵတ်းၼႆၶႃႈဢေႃႈ။ ယေႃးၵီႇၶဝ်ၵျိူၵ်ႈဢၼ်လႂ် ၵျိူၵ်ႈသၸ်ႉၸႃႇ ၵျိူၵ်ႈဢပုမ်ႇဢႃႈ။ မၢင်ၵေႃႉၵေႃႈထွမ်ႇတြႃးၼႆႉ ႁဵတ်းဝႃႈတြႃးလီထွမ်ႇ လီထွမ်ႇဢႃႈ။ ၶႃႈဝႃႈလီထွမ်ႇႁိုဝ် လႆႈၶူဝ်ဝႃႈ လႆႈၶူဝ် မိူဝ်ႈၼႆႉတြႃးၼႆႉ ႁဵတ်းဝႃႈတြႃးလႆႈၶူဝ် သမ်ႉမႃးၶႅၼ်ႇႁေၼႆဝႃႈၼေႃႈ။ မႄႈသြႃႇၶဝ်တႄႉ သမ်ႉပေႃးၵျိူၵ်ႈဢဝ်ၸိူင်ႉၼၼ် ၶႂ်ႈၵျိူၵ်ႈဢၼ်ပဵၼ် ဢၼ်ႁေႃးမႃးၼႂ်းၶၼ်ႇထႃႇ ဢၼ်ပဵၼ်သမႃႇတိထိၺၢၼ်ႇၼႆႉ ၼႆၶႃႈၼေႃႈ။ တႄႉလႄႈ တြႃးသၸ်ႉၸႃႇၼႆႉၼႆႉ မၼ်းၶဝ်ႈႁူယၢပ်ႇဢေႃႈ။ ပေႃးၽႂ်ႁဝ်းၼွၼ်းၵေႃႈ မႄႈသြႃႇတေယွၼ်းပုၵ်းဢိတ်းၼႃႇ။ ၵႄႈလႄႈ မႄႈသြႃႇဝႃႈ ယႃႇပေလပ်းတႃတူၺ်းၼႃႈၶႃႈ ဢီးၼူၶႃႈ ႁၢင်ႈလီပေႃးလႆႈၼႃႇ ယေႃးၵီႇယေႃးၶဝ် လႆႈႁၼ်တူဝ်လိပ်းမၼ်းၼေႃႈ။ ၸႂ်ႈမႄႈ ၸႂ်ႈမႄႈ ႁဝ်းမႃးၵႃႈၼႆႉၼႆႉ ႁဝ်းတေမႃးၵိူတ်ႇဢွၵ်ႇသမႃႇတိထိၺၢၼ်ႇၶႃႈ။ တေမႃးၵိူတ်ႇဢွၵ်ႇဢီႈသင် ၺၢၼ်ႇဢီႈသင် သမႃႇတိထိၺၢၼ်ႇၼေႃႈ။ ၵေႃႈမႄႈ သမႃႇတိထိၺၢၼ်ႇ ဢၼ်ဝႃႈၼႆႉၼႆႉ ႁဝ်းၵေႃႈႁူႉဝႃႈ ႁဝ်းၵေႃႈယုမ်ႇယမ်ဢဝ်ၼႆႉ ဢေႃႈ ဢၼ်ၼႆႉမၢၼ်ႇမႅၼ်ႈတႄႉဢေႃႈ တၢင်းႁူႉဢၼ်ၼႆႉ ၽြႃးပဵၼ်ၸဝ်ႈႁေႃးမႃး ၽီမႃးထဵင်ၵေႃႈဢမ်ႇလႆႈ ၵူၼ်းမႃးထဵင်ၵေႃႈဢမ်ႇလႆႈ။ ၵေႃႈမႄႈ တေပဵၼ်ဢၼ်လႂ်ၼႆ မႄႈသြႃႇႁဝ်း မႄႈသြႃႇဢွၼ်ႇ တေမႃးဢဝ်ၵုသူဝ်ႇႁေ သပ်းလႅင်း ယေႃးၵီႇယေႃးၶဝ်ၼေႃႈ။ ၵေႃႈမႄႈ ၽြႃးပဵၼ်ၸဝ်ႈဝႃႈ ဢေႃႈ ႁဝ်းၼႆႉၵိူတ်ႇပဵၼ်ၵူၼ်း မုၼ်းပဵၼ်ႁၢင်ႈမႃးယဝ်ႉ ဢွၼ်ၵၼ်မီးၺၢၼ်ႇ ၺၢၼ်ႇႁဝ်းၼႆႉ သမ်ႉၵႂႃႇၶဝ်ႈသမႃႇတိထိၺၢၼ်ႇ သမ်ႉၵႂႃႇၶဝ်ႈမိတ်ႉသႃႇတိထိၺၢၼ်ႇ။ မိတ်ႉသႃႇတိထိၺၢၼ်ႇ ဢၼ်ဝႃႈၼႆႉ ဢၼ်ဢမ်ႇမီးၵေႃႈ ဢဝ်ႁဵတ်းမီး၊ ဢၼ်ဢမ်ႇၸႂ်ႈၵေႃႈ ဢဝ်ႁဵတ်းၸႂ်ႈ၊ ဢၼ်ဢမ်ႇၸႂ်ႈၵေႃႈ သမ်ႉယုမ်ႇႁေၵေႃႈ ၼႂ်းၸႂ်ၵေႃႈ မၢတ်ႈမၢႆတွင်းၵိုမ်းႁေလႄႈ ဢလူဝ်း ယုမ်ႇတႄႉတႄႉဝႃႈဝႃႈၼေႃႈ။ ၵေႃႈမႄႈ ၽြႃးပဵၼ်ၸဝ်ႈၼႆႉ ၽိူဝ်ႇလႆႈသပဵၼ်ႇၺုတၺၢၼ်ႇႁေလႄႈ မၼ်းၸဝ်ႈမႃးတူၺ်းၼႆႉၼႆႉ ၵူၼ်းႁဝ်းတင်းမူတ်းတင်းသဵင်ႈ ဢၼ်ဢဝ်ဢယုဝႃႇတၽိတ်းၼႆႉၼႆႉ ဢၼ်ဢမ်ႇမီးၼႆႉ ဢဝ်ႁဵတ်းမီးဝႃႈ။ ၽြႃးပဵၼ်ၸဝ်ႈႁႃတူၺ်းၼႂ်းလေႃးၵီႇ လေႃးၵီႇၼႆႉ ပိူၼ်ႈယူႇၸွမ်းၸိုဝ်ႈသဵင် ပိၺ်ႇၺႃႇဝေႃးႁႃႇရ ၼႂ်းလေႃးၵီႇၵေႃႈဢမ်ႇမီး ၼႂ်းလေႃးၵုတ်ႉတရႃႇၵေႃႈ ၽြႃးပဵၼ်ၸဝ်ႈဢဝ်ၺၢၼ်ႇႁႂ်ႈမႃးတူၺ်းၵေႃႈဢမ်ႇမီး။ ဢၼ်ဢမ်ႇမီးၼႆႉ ႁဝ်းသမ်ႉဢဝ်ႁဵတ်းမီးႁေ ဢွၼ်ၵၼ်ယုမ်ႇၵူႈၵေႃႉဝႃႈ။ တြႃးဢၼ်ၼႆႉ သမ်ႉမီးတီႈတူဝ်ယေႃးၵီႇႁဝ်းၶဝ် ႁဝ်းႁႃးၵူႈၵေႃႉၵူႈၵေႃႉၼႆႉ ဢၼ်ဢမ်ႇမီးၼႆႉ သမ်ႉပဵၼ်ဢီႈသင်လႃႇ။ ၽြႃးပဵၼ်ၸဝ်ႈႁႃတူၺ်းၼႆႉၼႆႉ မၼ်းၸဝ်ႈလႆႈသပဵၼ်ႇၺုတၺၢၼ်ႇ ၶမ်းႁဵင်တူၺ်းၼႆႉၼႆႉ ဢၼ်ဢမ်ႇမီးၼႆႉ ပဵၼ်ဢီႈသင်လႃႇၼႆႉ ၵဝ်ဝႃႈ။ ၵဝ်ဢၼ်ဝႃႈၼႆႉ မီးဝႃႈ ၼေႃႈ။ ဢၼ်ဢမ်ႇမီးၼႆႉ ပဵၼ်ဢီႈသင်ၶႃႈၵေႃႈ ၵဝ်ဝႃႈ။ ၽြႃးပဵၼ်ၸဝ်ႈၼႆႉၼႆႉ မၼ်းၸဝ်ႈတူၺ်းၼႂ်းလေႃးၵီႇၼႆႉ ၵဝ်ဢၼ်ဝႃႈၼႆႉၵေႃႈ ဢမ်ႇၸၢင်ႈယိပ်းလႄႈ ၵမ်လႄႈႁေဢိတ်းဝႃႈ၊ ႁႃၵေႃႈဢမ်ႇႁၼ် မီးၵေႃႈဢမ်ႇမီးဝႃႈ။ ၵူၺ်းၵႃႈ ၵူၼ်းဢၼ်ႁဝ်းၸိူဝ်းၼႆႉ ယူႇၼႂ်းလေႃးၵီႇၼႆႉ မိူဝ်ႈႁဝ်းပႆႇၺႃးတြႃးၽြႃးပဵၼ်ၸဝ်ႈၼႆႉ ႁဝ်းသမ်ႉဝႃႈ ၵဝ်မီးဢေႃႈ ႁဝ်းသမ်ႉဝႃႈၼႆ ဢမ်ႇၸႂ်ႈၶႃႈၼေႃႈ။ ပေႃးဝႃႈၵဝ်ၼႆ ႁဝ်းၵူဝ်မၼ်းၶႅမ်ႉပႆဝႃႈ ၵဝ်ၵေႃႈႁဵတ်းၼႆဢေႃႈ ဢမ်ႇၸႂ်ႈၶႃႈ။ ပႆၶိုၼ်းမႃးတူပ်းၼႆဢေႃႈ။ ၽြႃးပဵၼ်ၸဝ်ႈဝႃႈ ၼႂ်းလေႃးၵီႇၼႆႉၼႆႉ မႃးတူၺ်းၼႆႉၼႆႉ ပိင်ႇၺႃႇဝေႃးႁႃႇရဝႃႇၼႆႉၼႆႉ ပိူၼ်ႈတၢင်ႇၸိုဝ်ႈမၼ်းဝႆႉ ၵူႈမဵဝ်းၵူႈမဵဝ်းၼႆႉ။ ဢၼ်ၼႆႉၼႆႉ ပိူၼ်ႈတၢင်ႇၸိုဝ်ႈမၼ်းဝႃႈ မွၵ်ႇၼႆၶႃႈ ဢၼ်ၼႆႉ တၢင်ႇၸိုဝ်ႈဝႃႈႁင် သမ်ႉပႆမွၵ်ႇႁႅင်ႈႁေၵႂႃႇၼၼ်ႉၼႆႉၼေႃႈ။ ၼႆႉပဵၼ်မွၵ်ႇ ၼႆႉပဵၼ်ၵွၵ်းၼမ်ႉ ၸွင်ႇၸႂ်ႈၶႃႈ။ ဢုပမႃႇတီႈတႄႉ ယေႃးၵီႇယေႃးၶဝ် ႁဝ်းဢဝ်ပိင်ႇၺႃႇဝေႃးႁႃႇရ ႁႂ်ႈႁူႉၸၵ်းၵၼ်ဝႆႉၵူႈၵေႃႉႁေလႄႈ ပေႃးယေႃးၵီႇၶဝ်ဝႃႈ မႄႈသၢဝ်ဢိူၺ်း ဢဝ်ၵွၵ်းၼမ်ႉၼႄလူးၼႆ ၶႃႈၵေႃႈယုၵ်ႉၼႄ ၸွင်ႇၸႂ်ႈ။ ဢၼ်ၼႆႉၼႆႉ မၼ်းၸိုဝ်ႈဢွၼ်ႇမၼ်းၼႆႉ ႁင်းမၼ်းႁေၵေႃႈ မၼ်းၵိုၵ်းၵၼ်ဝႆႉၵႃႈ။ ဢဝ်မွၵ်ႇၼႄလႄႈၼႆ ၶႃႈၵေႃႈယုၵ်ႉၼႄ။ ဢမ်ႇၶႂ်ႈတူၺ်းမွၵ်ႇႁႅင်ႈ ဢဝ်မွၵ်ႇယမ်းမႃးလႄႈ ၶႃႈၵေႃႈပိတ်းၼႄ ၸွင်ႇၸႂ်ႈ။ ၵမ်းၼႆႉ ယေႃးၵီႇၶဝ်သမ်ႉဝႃႈႁင်းမႄႈသၢဝ်လႄႈ မႄႈသၢဝ်ဢိူၺ်း ဢဝ်ၵဝ်ၼႄႁဝ်းလူးၼႆ ၶႃႈတေၵႂႃႇဢဝ်ၵႃႈလႂ်လႃႇ။ ၸွင်ႇမီး။ မီးၼႃႇ။ ဢမ်ႇမီးၼႆ ႁဝ်းသမ်ႉဝႃႈ မီးဢေႃႈ မီးဢေႃႈၼႆ ႁဝ်းဢမ်ႇယုမ်ႇတႄႉတႄႉႁႃႉၼႆ။ ယုမ်ႇမႃး ဢမ်ႇယုမ်ႇ၊ ႁဝ်းဢွၼ်ၵၼ်ယုမ်ႇမႃး ၸွင်ႇၸႂ်ႈ။ ပေႃးၼႆ တေႃႇယေႃးၵီႇယေႃးၶဝ်တင်းသဵင်ႈ တေမႃးၶဝ်ႈၵၢၼ်ဝိပသ်သၼႃႇတြႃး ၵႂႃႇထၢမ်ၵၼ် တႆးၵေႃႉၵၼ် ၵႂႃႇထၢမ်ၵၼ်ဝႃႈ ၸဝ်ႈသုၶမ်းတေမႃးၽုၺ်ႇပၢင်တြႃးမိူင်းၽူင်းဝႃႈ ၸွင်ႇမႂ်းတေၵႂႃႇ၊ ၵဝ်ၵေႃႈတေၵႂႃႇဢေႃႈၼႆ။ ႁဝ်းဝႃႈ ၵဝ်ၵေႃႈတေၵႂႃႇၼႆ မိုဝ်းႁဝ်းၼၼ်ႉ သမ်ႉၵႂႃႇတူပ်းၵႃႈလႂ် တူပ်းဢူၵ်းႁဝ်းၼေႃႈ။ ၵဝ်ၵေႃႈတေၵႂႃႇဢေႃႈ။ ပေႃးၼႆ ၵဝ်ဢၼ်ဝႃႈၼႆႉ ပဵၼ်ဢၼ်ၼႆႉဢႃႈ ၸွင်ႇၸႂ်ႈ။ ၽြႃးပဵၼ်ၸဝ်ႈသမ်ႉဝႃႈၼႃႇ ၸိူဝ်းၼႆႉၼႆႉ ပိင်ႇၺႃႇဝေႃးႁႃႇရၼႆႉ ပိူၼ်ႈမီးမူတ်းဢေႃႈ။ ၵူၺ်းၵႃႈ ႁဝ်းႁဵတ်းၵၢၼ်ဝိပသ်သၼႃႇၼႆႉ ႁဝ်းလူဝ်ႇမွတ်ႇပႅတ်ႈပိင်ႇၺႃႇၼႆႉ ၶဝ်ႈမႃးၸူးပရမတ်ႉသၸ်ႉၸႃႇၼႆႉ ၶဝ်ႈမႃးၸူးဢီႈသင် ပရမတ်ႉသၸ်ႉၸႃႇ။ ပရမတ်ႉသၸ်ႉၸႃႇၼႆႉ ဢၼ်ဝႃႈၼႆႉ မၼ်းပဵၼ်ဢၼ်မၢၼ်ႇမႅၼ်ႈၼႃႇၼေႃႈ။ ၵေႃႈမႆႈ ပေႃးဝႃႈမႃးတူၺ်းဢႃႈ ႁဝ်းသင်ၵေႃႈဝႃႈ မီးၶႃႈဝႃႈ ၵဝ်ၶႃႈၵေႃႈတေၵႂႃႇ ႁဝ်းဝႃႈၼႆ။ ၽြႃးပဵၼ်ၸဝ်ႈဝႃႈ လုၵ်ႈယိင်းဢိူၺ်း ဢၼ်မႃးတူပ်းၼႄၼၼ်ႉ ပိူၼ်ႈႁွင်ႉဝႃႈ ဢူၵ်းဢိူဝ်ႈ။ ၸွင်ႇၸႂ်ႈ။ ပေႃးဢဝ်ပိင်ႇၺႃႇဝႃႈ ပိူၼ်ႈဝႃႈ ဢူၵ်းဢိူဝ်ႈ။ ပေႃးၼႆ ၵဝ်ၼႆႉ မီးၵႃႈလႂ်လႃႇ။ ဢမ်ႇမီး။ ႁဝ်းသမ်ႉဢဝ်ႁဵတ်းမီးမိူဝ်ႈလႃႇ။ ၵဝ်တေၵႂႃႇဢိူဝ်ႈ ၵဝ်တေၸွမ်းဢိူဝ်ႈ ႁဝ်းဝႃႈ ၵဝ်ၼႆႉ မၼ်းမီးယူႇတိၵ်းတိၵ်းဢိူဝ်ႈၼႆ။ ဢမ်ႇၸႂ်ႈဢႃႈ။ ယေႃးၵီႇယေႃးၶဝ်ဝႃႈ ႁဝ်းမၢႆတွင်းၼႆႉ ၽိတ်းႁႃႉ ဢမ်ႇၽိတ်း။ ၵွပ်ႈသင်လႄႈၽိတ်း။ ၵွပ်ႈမၼ်းမီးဢေႃႈ။ ၸွင်ႇၸႂ်ႈ။ ပေႃးမၼ်းမီးဢေႃႈ ၼႆႉပဵၼ် ပိူၼ်ႈႁွင်ႉဝႃႈ ထၢတ်ႈပူၼႆဢေႃႈၼႆ။ ၸွင်ႇၸႂ်ႈၶႃႈ တဝ်ႈထၢတ်ႈၼႆဢေႃႈ။ ဢဝ်မႃးၼႄလႄႈၼႆ ဢဝ်ၵဝ်မႃးၼႄလႄႈၼႆ ၶႃႈၵေႃႈဢမ်ႇၸၢင်ႈဢဝ်ၵႃႈလႂ်။ ၶႃႈၸူးမႃးၶဝ်ႈၸႂ်တြႃးၼႆႉၵႃႈၼႆၶႃႈၼႆ။ ယေႃးၵီႇယေႃးၶဝ်ၶႂ်ႈၵေႃႈ ၽြႃးပဵၼ်ၸဝ်ႈဝႃႈ ႁိုဝ် ႁႃတူၺ်းၼႂ်းလေႃးၵီႇၵေႃႈ ၵဝ်ဢမ်ႇမီးလူင်ၼႆ။ ၽြႃးပဵၼ်ၸဝ်ႈ ၸဝ်ႈၶိုၼ်းဢဝ်ၺၢၼ်ႇၼႆႉ သေႃႉႁႃတူၺ်းၼႂ်းလေႃးၵုတ်ႉတရႃႇ ဢၼ်ဝႃႈမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉ မၼ်းဢမ်ႇမီး ၵဝ်ၵေႃႈဢမ်ႇမီး။ ၽြႃးပဵၼ်ၸဝ်ႈဝႃႈ ပေႃးမွတ်ႇပႅတ်ႈ ၸိူဝ်းၼႆႉ ပေႃးမွတ်ႇၸိုဝ်ႈၶဝ်ပႅတ်ႈမူတ်း ၼႆႉၵေႃႈပဵၼ်ၵွၵ်းၼမ်ႉ မွတ်ႇၸိုဝ်ႈမၼ်းပႅတ်ႈ ၼႆႉၵေႃႈပဵၼ်မွၵ်ႇ မွတ်ႇၸိုဝ်ႈမၼ်းပႅတ်ႈၼႆ။ ပေႃးၽြႃးပဵၼ်ၸဝ်ႈဢဝ်ၺၢၼ်ႇႁေတူၺ်းတႄႉတႄႉ သမ်ႇမႃႇတိတ်ႉထိၺၢၼ်ႇ ဢၼ်မၢၼ်ႇမႅၼ်ႈ ၽီထဵင်ၵေႃႈဢမ်ႇလႆႈ ၵူၼ်းထဵင်ၵေႃႈဢမ်ႇလႆႈ တူၺ်းတႄႉတႄႉၼႆႉ မီးသွင်မဵဝ်းဝႆႉၶႃႈဝႃႈၼႆ။ မီးလၢႆမဵဝ်းၶႃႈ။ ဢၼ်ၼႆႉပဵၼ်ဢီႈသင်လႃႇၼႆ တူဝ်လႄႈၸႂ်ၵူၺ်းဝႃႈၼႆ။ မီးတူဝ်လႄႈၸႂ်ၵူၺ်းဝႃႈ ၽြႃးပဵၼ်ၸဝ်ႈႁေႃးမႃးၼႆႉ မီးလၢႆမဵဝ်း မီးသွင်မဵဝ်းဝႆႉ။ ဢၼ်ႁဝ်းသမ်ႉတၢင်ႇၸိုဝ်ႈလႄႈ မီးၼမ်ၼၼ်ႉၶႃႈၼႃႇ ၸွင်ႇၸႂ်ႈ။ ဢၼ်သူလူဝ်ႇႁူႉၼႆႉ မၼ်းမီးတူဝ်လႄႈၸႂ်ဝႆႉ။ မွၵ်ႇၸိူဝ်းၼႆႉၼႆၵေႃႈ ပေႃးဝႃႈႁဝ်းမွတ်ႇပႅတ်ႈၸိုဝ်ႈမၼ်း ၽၢႆႇၼႆႉပႅတ်ႈ ၽၢႆႇလေႃးၵီႇၼႆႉတႄႉ ပိူၼ်ႈႁွင်ႉဝႃႈမွၵ်ႇ။ ပေႃးႁဝ်းယူႇၸွမ်းၵုင်ႁိူၼ်းၵုင်ယေးလေႃးၵီႇတႄႉ ႁဝ်းလူဝ်ႇယူႇၸွမ်းပိင်ႇၺႃႇ။ ပေႃးဝႃႈမွၵ်ႇၼႆၵေႃႈ တေလႆႈဢဝ်မွၵ်ႇၼႆႉ ဢၼ်ၼႆႉမႃးပၼ်။ ပေႃးဝႃႈၵွၵ်းၼမ်ႉၼႆၵေႃႈ တေလႆႈဢဝ်ၼႆႉမႃးပၼ်။ ၵမ်းၼႆႉ ပေႃးဝႃႈႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးယဝ်ႉၼႆ ၽြႃးပဵၼ်ၸဝ်ႈဝႃႈ ၵဝ်ၵေႃႈဢမ်ႇမီး မႂ်းၵေႃႈဢမ်ႇမီး ၶိင်းၵေႃႈဢမ်ႇမီး ၼၢႆးၵေႃႈဢမ်ႇမီး ယိင်းၵေႃႈဢမ်ႇမီး ၸၢႆးၵေႃႈဢမ်ႇမီး မၼ်းမီးသွင်ဢၼ်ဝႆႉ။ ဢၼ်ၼႆႉပဵၼ်တူဝ်လႄႈၸႂ်ဝႆႉဢေႃႈ။ ပဵၼ်ဢီႈသင်လႄႈဢီႈသင်ၶႃႈ။ တူဝ်လႄႈၸႂ်ဝႆႉ။ ပေႃးဝႃႈပဵၼ်တူဝ် ထွမ်ႇလီလီၶႃႈၼႃႈ။ ပေႃးဝႃႈၶဝ်ႈၸိုဝ်ႈဝႃႈပဵၼ်တူဝ် ၶူဝ်းၶွင်ဢၼ်ၼႆႉ ပေႃးဝႃႈမၼ်းၶဝ်ႈၸိုဝ်ႈဝႃႈပဵၼ်တူဝ် မၼ်းတေယိပ်းလႆႈ မၼ်းတေႁဵတ်းသင် ယိပ်းၵေႃႈလႆႈ။ ပေႃးဝႃႈမိပ်ႇတူၺ်း တေမီးသၽေႃးဢူၼ်ႈ သၽေႃးၵႅၼ်ႇဝႃႈၼႆ။ ပေႃးဝႃႈပဵၼ်တူဝ်ၼႆႉၼေႃႈ ပေႃးဝႃႈပဵၼ်တူဝ်ၼႆႉ ယိပ်းလႆႈႁႃႉ ဢမ်ႇယိပ်းလႆႈ။ ယိပ်းလႆႈဢႃႈ။ ပေႃးဝႃႈမိပ်ႇတူၺ်း တေမီးသၽေႃးသင်ၶႃႈ။ သၽေႃးဢူၼ်ႈႁေ သၽေႃးၵႅၼ်ႇႁေ။ ပေႃးဝႃႈၵႂႃႇတိူဝ်ႉတူၺ်း ပေႃးဢမ်ႇမီးဢၼ်ၵတ်းၵေႃႈ မီးဢၼ်ဢုၼ်ႇ၊ ပေႃးဢမ်ႇမီးဢၼ်ဢုၼ်ႇၵေႃႈ မီးဢၼ်လိူတ်ႇ၊ ပေႃးဢမ်ႇမီးဢၼ်လိူတ်ႇၵေႃႈ မီးဢၼ်မႆႈ၊ ပေႃးဢမ်ႇမီးဢၼ်မႆႈၵေႃႈ မီးဢၼ်ၵတ်းငၢမ်းငၢမ်း ၵတ်းဢိတ်းဢိတ်း ဢုၼ်ႇဢုၼ်ႇမႆႈမႆႈ ၵတ်းၵတ်း။ လၵ်ႉၶၼႃႇမၼ်းတေပဵၼ်ၸိူင်ႉၼႆ။ ပေႃးဝႃႈၸိူင်ႉၼႆၼႆၼႆႉ မၼ်းၶဝ်ႈၸုမ်းတူဝ်ဝႃႈ ႁဝ်းမွတ်ႇပႅတ်ႈၸိုဝ်ႈမၼ်းၼႃႇၼေႃႈ။ ပေႃးမွတ်ႇပႅတ်ႈၸိုဝ်ႈၼႆ ၸိူဝ်းၼႆႉ ၶူဝ်းၶွင်ၸိူဝ်းၼႆႉ ၶႂ်ႈပဵၼ်ဢီႈသင်ၵေႃႈပႆႇယဝ်ႉ ပေႃးယိပ်းလႆႈ ၵမ်လႆႈ မိပ်ႇတူၺ်းမီးသၽေႃးဢူၼ်ႈ သၽေႃးၵႅၼ်ႇ၊ တိူဝ်ႉတူၺ်းမီးဢၼ်ဢုၼ်ႇဢၼ်ၵတ်းၼႆ ဢၼ်ၼႆႉႁွင်ႉဝႃႈတူဝ်။ ႁွင်ႉဝႃႈဢီႈသင်။ သႂ်ႇဢၼ်ၼႆႉ ႁဝ်းတၢင်ႇၸိုဝ်ႈမၼ်းပဵၼ်ဢီႈသင်။ မွၵ်ႇ။ ၼႆႉပဵၼ်တၢင်းလေႃးၵီႇ ၸွင်ႇၸႂ်ႈ။ ပေႃးဝႃႈမွၵ်ႇၼႆတႄႉ ယေႃးၵီႇၶဝ်လူဝ်ႇလႆႈဢဝ်ၼႆႉမႃး၊ ၼႆႉပဵၼ်တၢင်းလေႃးၵီႇ။ ၵမ်းၼႆႉ ပေႃးဝႃႈလေႃးၵုတ်ႉတရႃႇ ဢၼ်ၽြႃးပဵၼ်ၸဝ်ႈဝႃႈ မီးသွင်ဢၼ်ၵူၺ်းၼႆ ႁဝ်းယူႇဢဝ်ၺၢၼ်ႇသမႃႇတိတ်ႉထိ ႁႂ်ႈတူၺ်းတႄႉတႄႉ။ ၽြႃးပဵၼ်ၸဝ်ႈဝႃႈ မီးတူဝ်လႄႈၸႂ်ၵူၺ်း ဝႃႈၼႆၶႃႈဢေႃႈ။ မီးဢီႈသင်။ တူဝ်လႄႈၸႂ်ၵူၺ်း။ ပေႃးၼႆ မွၵ်ႇၼႆႉ ယိပ်းလႆႈႁႃႉ ဢမ်ႇယိပ်းလႆႈ။ ယိပ်းလႆႈဢေႃႈ။ ပေႃးၼႆ မၼ်းၶဝ်ႈၸုမ်းၸႂ်ႁႃႉ ၶဝ်ႈၸုမ်းတူဝ်။ ၶဝ်ႈၸုမ်းတူဝ်ဢေႃႈ ၸွင်ႇၸႂ်ႈ။ ၶဝ်ႈၸုမ်းတူဝ်။ ႁဝ်းမိပ်ႇတူၺ်း ပဵၼ်ႁိုဝ်ဝႆႉ။ ဢူၼ်ႈၼႃႇ ၵႄႇၼႃႇ။ ႁေး တမ်ႈၶႂ်ႈလၢတ်ႈတေႃႇပိူၼ်ႈဝႃႈ ဢူၼ်ႈၼႃႇ ၵႄႇၼႃႇ။ ဢူၼ်ႈၼေႃႈ။ ၵႃႈၼႆႉလႃႇ ၵႄႇၼေႃႈ ၼေႃႈ။ ႁဝ်းဢဝ် ႁဝ်းဢမ်ႇၸႃႉၼမ်ႉလိူတ်ႇဝႆႉလႄႈ ႁဝ်းယိပ်းတူၺ်း ၵတ်းယဵၼ်ယဵၼ်ဢွၼ်ႇ ၼေႃႈ။ သိုင်ႁဝ်းဢဝ်ၵႂႃႇၸႃႉသႂ်ႇၼမ်ႉလိူတ်ႇ ႁႂ်ႈမႃးယိပ်းတူၺ်းၵေႃႈ မၼ်းတေလိူတ်ႇ ၼေႃႈ ၸွင်ႇပွင်ႇ။ ၵေႃႈၼႆ မွၵ်ႇၼႆႉ ပေႃးႁဝ်းမွတ်ႇၸိုဝ်ႈမၼ်းပႅတ်ႈ မၼ်းမီးသွင်ဢၼ်ၵူၺ်း ၸုမ်းတူဝ်လႄႈၸုမ်းၸႂ်ၼႆႉ မွၵ်ႇၼႆႉၶဝ်ႈၼႂ်းၸုမ်းလႂ်။ ၸုမ်းတူဝ်။ ၸုမ်းလႂ်ၶႃႈ။ ၸုမ်းတူဝ် ၸွင်ႇၸႂ်ႈၶႃႈ။ မွၵ်ႇၼႆႉမၼ်းၶဝ်ႈၼႂ်းၸုမ်းတူဝ် ၼေႃႈ။ ၵွၵ်းၵႅဝ်ႈၼႆႉလႃႇ ၶဝ်ႈၼႂ်းၸုမ်းလႂ်။ တူဝ်။ ၵွပ်ႈပိူဝ်ႈႁဝ်းယိပ်းလႆႈ ၼေႃႈ ႁဝ်းသႂ်ႇၼမ်ႉၵတ်းဝႆႉလႄႈ မၼ်းၵတ်း ႁဝ်းမိပ်ႇတူၺ်းၵေႃႈ မၼ်းၵႅၼ်ႇ ဢၼ်ၼႆႉပဵၼ်တူဝ်။ ၵမ်းၼႆႉ တီႈႁဝ်းၼႆႉၼႃႇ ၵေႃႈမိူဝ်ႈၵူႈပွၵ်ႈၼႆႉ ႁဝ်းဝႃႈၼႆႉပဵၼ်ၵဝ် ႁဝ်းဝႃႈၼႆႉပဵၼ်ၵဝ်။ ၽြႃးပဵၼ်ၸဝ်ႈဝႃႈ မၼ်းၸႂ်ႈ မီးတူဝ်လႄႈၸႂ်ၵူၺ်းၼႆ။ ၵမ်းၼႆႉ ဢၼ်ၼႆႉ ပေႃးဝႃႈဢဝ်လေႃးၵီႇဝႃႈ ပိူၼ်ႈတၢင်ႇၸိုဝ်ႈမၼ်းဝႃႈႁိုဝ်။ ၼႃႈၽၢၵ်ႇ။ ဢၼ်ၼႆႉ ပိူၼ်ႈတၢင်ႇၸိုဝ်ႈမၼ်းဝႃႈႁိုဝ်။ ၶူၼ်ႁူဝ်။ ဢၼ်ၼႆႉၶႃႈလႃႇ ၽိဝ်ၼင်။ ဢၼ်ၼႆႉၶႃႈလႃႇ။ ဢၼ်ၼႆႉၶႃႈလႃႇ။ ဢၼ်ၼႆႉၶႃႈလႃႇ ၶေႃး။ ဢၼ်ၼႆႉ ဢူၵ်း။ ၸွင်ႇၸႂ်ႈ။ ၵႃႈၸိၵ်းႁူဝ်ပၢႆတိၼ်ၼႆႉ မၼ်းမီးၸိုဝ်ႈမၼ်းမူတ်းဢႃႈ။ ၸွင်ႇၸႂ်ႈၶႃႈ။ ၼႆႉပဵၼ်ပိင်ႇၺႃႇ။ ၵူၺ်းၵႃႈ ယိပ်းလႆႈႁႃႉ ဢမ်ႇယိပ်းလႆႈ။ ယိပ်းလႆႈဢေႃႈ။ ပေႃးၼႆ ၼႃႈၽၢၵ်ႇၼႆႉ ႁဝ်းမွတ်ႇပႅတ်ႈၸိုဝ်ႈမၼ်း မၼ်းၶဝ်ႈၼႂ်းၸုမ်းလႂ်။ ၸုမ်းတူဝ်ဢေႃႈ။ ၶဝ်ႈၼႂ်းၸုမ်းလႂ်ၶႃႈ။ ၸွင်ႇပွင်ႇ ၸွင်ႇပွင်ႇ ပွင်ႇတႄႉတႄႉဝႃႈ။ ပေႃးၼႆၵေႃႈ ဢၼ်ၼႆႉ ႁဝ်းတၢင်ႇၸိုဝ်ႈမၼ်းပဵၼ်ၶူႈၼင်ဢေႃႈ။ ၵူၺ်းၵႃႈ ပေႃးႁဝ်းမွတ်ႇပႅတ်ႈၸိုဝ်ႈမၼ်းယဝ်ႉၼႆ မၼ်းယိပ်းလႆႈၼႆႉ ပဵၼ်ဢီႈသင်။ ပဵၼ်တူဝ်။ ပေႃးၼႆ တူဝ်ဢၼ်ဝႃႈၼႆႉၼႆႉ ယေႃးၵီႇၶဝ်ႁူႉဢႃႈ ၸွင်ႇႁူႉ။ ဢၼ်ၼႆႉၼႆႉ ဢၼ်တင်ႈပုၵ်းသုၵ်းယူႇၼႆႉၼႆႉ ပိူၼ်ႈႁွင်ႉဝႃႈ ၵျွင်း။ ၸွင်ႇၸႂ်ႈၶႃႈ။ ၵႂႃႇယိပ်းတူၺ်းလူး ယိပ်းလႆႈဢႃႈ ယိပ်းလႆႈ ယိပ်းလႆႈဢေႃႈ။ ပေႃးၼႆ ယိပ်းလႆႈၼႆ မၼ်းၶဝ်ႈၼႂ်းၸုမ်းတူဝ်။ တူဝ်ၼႆႉၼႆႉ ၶဝ်ဢမ်ႇမေႃႁူႉသင်ဝႃႈ ယေႃးၵီႇယဝ်ႉၶဝ်။ ၵူၺ်းၵႃႈ ၼႂ်းတူဝ်ၼႆႉၵေႃႈ လူႉလႅဝ် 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 လူႉလႅဝ်ၼႆႉ ၸူဝ်ႈၽႅပ်ႉတႃၼႆႉဝႆႉ ဢၼ်လူႉလႅဝ်လႅၼ်လၢႆႈယူႇၼႆႉၼႆႉ ၵုတ်ႉတေပွင်း 5000 ဝႃႈ ၼေႃႈ။ ၵျွင်းသႃလႃး ၵဝ်ႈႁွင်ႈႁဝ်းၼႆႉ မိူဝ်ႈတႄႇၸႃႉႁဵတ်းယဝ်ႉ ပဵၼ်ၵျွင်းမႂ်ႇႁႃႉ ၵျွင်းၵဝ်ႇ။ ၵျွင်းမႂ်ႇ။ တေႃႈလဵဝ်လႆႈမႃး 10 ပီ 20 ပီ ပဵၼ်ၵျွင်းၵဝ်ႇႁႃႉ ၵျွင်းမႂ်ႇ။ ၵျွင်းၵဝ်ႇ။ ၵွပ်ႈပိူဝ်ႈႁဵတ်းသင်လႃႇၼႆ မၼ်းမီးၸႂ်ၵေႃႈ မၼ်းလူႉလႅဝ်ၵွႆၽီ လူႉလႅဝ်ၵွႆၽီ လႅၵ်ႈလၢႆႈလႄႈ မၼ်းၵဝ်ႇၵႂႃႇၶႃႈ။ ၼႆႉပဵၼ်သၽေႃးတူဝ်ပဵၼ်ၼၼ်ႉၶႃႈဢေႃႈ။ ၸွင်ႇပွင်ႇ။ တေႃႈလဵဝ်ၼႂ်းတူဝ်ႁဝ်းၼႆႉၵေႃႈ မၼ်းလူႉလႅဝ်လႅၵ်ႈလၢႆႈဢေႃႈ။ တူဝ်ႁဝ်းၵေႃႈ ဢမ်ႇမၼ်ႈဢမ်ႇၵိုမ်း။ ၸဝ်ႈသြႃႇသုၶမ်းႁဝ်းၵေႃႈ လႆႈႁေႃးပၼ်ယူႇၶႃႈၼေႃႈ။ ၵမ်းၼႆႉ တူဝ်ၼႆႉတႄႉ သၽေႃးတူဝ်ၼႆႉတႄႉ ပဵၼ်ၸိူင်ႉႁိုဝ်ၼႆ ယေႃးၵီႇၶဝ်ဝႃႈၸွမ်းဢိတ်းၼႃႇ။ သၽေႃးတူဝ်ဢၼ်ဝႃႈၼႆႉ မၼ်းမေႃပဵၼ် မၼ်းမေႃလူႉ မၼ်းဢမ်ႇႁူႉ။ ဝႃႈတူၺ်းၶႃႈလူး။ ထႅင်ႈၵမ်းၼိုင်ႈၶႃႈ။ သၽေႃးတူဝ်ဢၼ်ဝႃႈၼႆႉ မၼ်းမေႃပဵၼ် မၼ်းမေႃလူႉ မၼ်းဢမ်ႇႁူႉ။ ၵမ်းၼႆႉ တေႃႈလဵဝ် ၸွင်ႇယေႃးၵီႇယဝ်ႉ ၶဝ်မီးႁႃႉတူဝ်။ ပႃးမႃးဝႃႈတူဝ်သူ ပေႃးဢမ်ႇပႃးၵေႃႈ တေၽဵတ်ႇဝႆႉၼေႃႈ။ ပႃးမႃးယူႇတူဝ်ၼေႃႈ ပေႃးၼႆ တေႃႈလဵဝ် တူဝ်ယေႃးၵီႇယဝ်ႉၶဝ်ၼႆႉ မၼ်းႁဵတ်းသင်ဝႆႉလႃႇ။ မၼ်းၼင်ႈတုၵ်ႉသုၵ်ႉဝႆႉဢေႃႈ။ မၼ်းႁဵတ်းသင်။ မၼ်းၼင်ႈတုၵ်ႉသုၵ်ႉဝႆႉ။ ဢၼ်ၼႆႉၼႆႉ ႁဝ်းဢဝ်ၺၢၼ်ႇႁႂ်ႈတူၺ်းဢၼ်ၼႆႉ။ ႁဝ်းဢဝ်ဢီႈသင်ႁႂ်ႈတူၺ်း၊ ဢဝ်ၺၢၼ်ႇႁႂ်ႈတူၺ်းဢႃႈ။ ပေႃးဝႃႈတူၺ်းတူဝ်တေႃႈလဵဝ် ယေႃးၵီႇၶဝ် တူဝ်ယေႃးၵီႇၶဝ် ႁဵတ်းသင်ဝႆႉ၊ မၼ်းၼင်ႈတုၵ်ႉသုၵ်ႉဝႆႉဢေႃႈ။ ၸွင်ႇၸႂ်ႈၶႃႈႁိုဝ်။ တူဝ်ၼႆႉ မၼ်းသမ်ႉမေႃႁူႉ။ ၵူၺ်းၵႃႈ တေႃႈလဵဝ်ၼႆႉၼႆႉ သမ်ႉပဵၼ်မႄႈသြႃႇဢွၼ်ႇဢေႃႈ၊ ပီႈၼၢင်းၸဝ်ႈသုၶမ်းဢေႃႈ၊ လုၵ်ႈယိင်းၸဝ်ႈမၢဝ်းလူင် ပႃႈၶမ်းသႂ်ဢေႃႈ။ ဢူဝ်း မၼ်းမႃးလၢတ်ႈတြႃးပၼ်ႁဝ်းၼႆၼႆႉ ပေႃးၼႆ ယေႃးၵီႇယေႃးၶဝ် သမ်ႉႁူႉႁႃႉ ဢမ်ႇႁူႉ။ ဢေႃႈ ၵူႈပွၵ်ႈၼႆႉ ၸွင်ႇမႃးႁူႉၸၵ်း ပီႈၼၢင်းၸဝ်ႈသုၶမ်းၼႆ ယေႃးၵီႇယေႃးၶဝ်ဝႃႈ ၵဝ်ႁူႉဢိူဝ်ႈ ၼႆၶႃႈဢေႃႈ။ ၸွင်ႇၸႂ်ႈ၊ ၸွင်ႇဝႃႈႁိုဝ်၊ ဝႃႈႁႃႉ ဢမ်ႇဝႃႈ။ ယေႃးၵီႇမိူင်းၽူင်းၼႆႉ ဢမ်ႇၵဵဝ်ႇၵၢမ်ႇလီ လူဝ်ႇႁိုတ်းၶဝ်တႄႉတႄႉ ဢေႃႈ ၼႆၼေႃႈ။ ၼႆႉပဵၼ်ပီႈၼၢင်းၸဝ်ႈသုၶမ်းဢေႃႈ ၸွင်ႇမႂ်းႁူႉၼႆ ၵူႈပွၵ်ႈ ယေႃးၵီႇၶဝ်ဝႃႈႁိုဝ်၊ ၵဝ်ႁူႉဢိူဝ်ႈ ဝႃႈၼႆၶႃႈဢေႃႈ။ ၸွင်ႇၸႂ်ႈ၊ ၵဝ်ႁူႉၸၵ်းမၼ်းဢိူဝ်ႈ ပႆႇဝႃႈၼႆႁႂ်ႈၵွၼ်ႇၶႃႈဢေႃႈ။ ၸွင်ႇၸႂ်ႈ၊ ႁဝ်းပႆႇမႃးတီႉၵၼ်ၼႆႁႂ်ႈၼႃႇ။ ၵမ်းၼႆႉ မႄႈသြႃႇသပ်းလႅင်းၼႄယဝ်ႉ ၵဝ်ဢၼ်ဝႃႈၼၼ်ႉ မိူဝ်ႈၵႆႈ ႁဝ်းၼႄၵၼ် ၸွင်ႇမၼ်းမီး မီး။ ပေႃးၼႆ တေႃႈလဵဝ်ၼႆႉ ပဵၼ်ပီႈၼၢင်းၸဝ်ႈသုၶမ်းဢိူဝ်ႈၼႆ ၸွင်ႇယေႃးၵီႇယေႃးၶဝ်သမ်ႉႁူႉ။ ဢၼ်ႁူႉၼႆႉ သမ်ႉပဵၼ်ၽႂ်ၼႆ ပဵၼ်ၸႂ်ဝႃႈ ပဵၼ်ၽႂ်ၶႃႈ။ ၽြႃးပဵၼ်ၸဝ်ႈဝႃႈ မီးတူဝ်လႄႈၸႂ်သွင်မဵဝ်းၵူၺ်းဝႃႈ ယေႃးၵီႇယေႃးၶဝ် ၵဝ်ဢၼ်ဝႃႈၼႆႉ မီးဝႃႈ။ ႁဝ်းၼႆႉ သမ်ႉဢၼ်ဢမ်ႇမီးၼႆႉ ႁဝ်းသမ်ႉဢဝ်ႁဵတ်းမီးမႃးတိၵ်းတိၵ်းဢေႃႈ။ ၸွင်ႇၸႂ်ႈၶႃႈ။ ၵႃႈလၵ်းၶႃႈဝႃႈ ၽြႃးပဵၼ်ၸဝ်ႈဝႃႈ တြႃးဢၼ်ၵဝ်တေႁေႃးပၼ်သူၵႂႃႇၼႆႉ ယႃႇပေၵိုင်ႉၵၢင်ႉယုမ်ႇ၊ သူဢဝ်ၺၢၼ်ႇသူႁႃတူၺ်းႁေ ပေႃးဝႃႈ ဢေႃႈ ၵဝ်ၼႆႉ ၶႃႈႁႃဢမ်ႇႁၼ်ၶႃႈ ဢမ်ႇမီးတႄႉၶႃႈၼႆ ၸွင်ႇၵႆႉယုမ်ႇဝႃႈ။ ပေႃးယေႃးၵီႇယေႃးၶဝ်ဝႃႈ မႄႈသြႃႇ ႁဝ်းပႆႇၽွမ်ႉၼႆ ႁဝ်းၵေႃႈလႃႈလီႈပိူၼ်ႈဝႃႈ ႁဝ်းဢမ်ႇမီးၵေႃႈ ႁဝ်းၵေႃႈဝႃႈဢမ်ႇမီးၵူၺ်း။ ၶမ်ႈၸူင်မႃးၼႆႉ ႁဝ်းတေၵႂႃႇပၢင်းတေႇဝတႃႇမႃးထဵင်မႄႈသြႃႇၼႆၵေႃႈ ပၢင်းမႃးထဵင်လႆႈယူႇၶႃႈ။ တေႇဝတႃႇမႃးထဵင်ၶႃႈၵေႃႈဢမ်ႇပေႉ။ ၵွပ်ႈသင်ၼႆ ၵႂၢမ်းဢၼ်ၼႆႉ ဢမ်ႇၸႂ်ႈၵႂၢမ်းၶႃႈ၊ မၼ်းပဵၼ်ၵႂၢမ်းၽြႃးပဵၼ်ၸဝ်ႈလၢတ်ႈ။ ၶႃႈၶိုၼ်းတေႃႇတႆႇမႃးၶႆႈၼႄ မႄႈႁဝ်းၶဝ် ပေႃႈႁဝ်းၶဝ်၊ မႄႈႁဝ်းၶဝ် ပေႃႈႁဝ်းၶဝ်ၵေႃႈ လူဝ်ႇဢဝ်ၺၢၼ်ႇဢွၵ်ႇမႃးထတ်းတူၺ်းႁေ ဢေႃႈ ၸႂ်ႈတႄႉၼေႃႈ၊ ၵဝ်ဢၼ်ဝႃႈၼႆႉ ဢမ်ႇမီးတႄႉၼေႃႈ ၼႆဢေႃႈ။ ပေႃးမၼ်းၸိူဝ်းၼႆ ၸွင်ႇၵႆႉဢိူဝ်ႈဝႃႈ၊ ယႃႇပေဢိူဝ်ႈငၢႆႈဝႃႈ။ ပေႃးဢိူဝ်ႈငၢႆႈ သမ်ႉပဵၼ်ဢၢႆႈငိူဝ်ႈ ၶဝ်ဝႃႈၼႆ။ ဝႃႈပဵၼ်ၸဝ်ႈ ဢမ်ႇၶႂ်ႈပဵၼ်ဢၢႆႈငိူဝ်ႈၼၼ်ႉၶႃႈၵၼ်ၼေႃႈ။ ၵေႃႈမႆႈ ပေႃႈၶဝ်ၸိူဝ်းၼႆႉ ဢဝ်ၺၢၼ်ႇဢွၵ်ႇမႃးႁႃတူၺ်း ၸွင်ႇမၼ်းမီးႁႃႉၵဝ် မီးဝႃႈ ႁပ်ႉဢဝ်ၼေႃႈ။ မႄႈယေႃးၵီႇၶဝ်လႃႇ ႁပ်ႉဢဝ်ဝႃႈ ႁပ်ႉဢဝ်ၼေႃႈ။ ၸွင်ႇမၼ်းမီးႁႃႉၵဝ်။ ပေႃးဝႃႈမီးၼႆ ယေႃးၵီႇၶဝ် လူဝ်ႇၸီႉၼႄမႄႈသြႃႇဝႃႈ လူဝ်ႇယိပ်းမႃးၼႄမႄႈသြႃႇဝႃႈ ဢၼ်ၼႆႉဢဝ်ပိူၼ်ႈဝႃႈၵဝ် ဢၼ်ဝႃႈၼၼ်ႉဝႃႈၼေႃႈ။ ၵေႃႈမႆႈ ပေႃးၼႆ ဢၼ်တေႃႈလဵဝ်ၼႆႉၼႆႉ ၵဝ်ဢမ်ႇမီး မီးတူဝ်လႄႈၸႂ်ၼႆႉ တူဝ်ဢၼ်ဝႃႈၼႆႉသမ်ႉ မၼ်းမေႃပဵၼ်မေႃလူႉ မၼ်းသမ်ႉဢမ်ႇႁူႉဢႃႈ။ တေႃႈလဵဝ်ၼႆႉ ႁဝ်းဢုပ်ႇၵၼ်တြႃးၼႆႉ သမ်ႉႁူႉယူႇဢႃႈ။ ဢၼ်ႁူႉၼႆႉ သမ်ႉပဵၼ်ၽႂ်ၼႆႉ ပဵၼ်ၸႂ်ဢႃႈ။ ဢၼ်ႁူႉၼႆႉ ပဵၼ်ၽႂ်ၶႃႈ။ ၵမ်းၼႆႉၼႆႉ ၽြႃးပဵၼ်ၸဝ်ႈတႄႉ ၸဝ်ႈလၢတ်ႈပႃႇလိၶႃႈလႄႈၼေႃႈ။ မၼ်းၸဝ်ႈလၢတ်ႈဢီႈသင်၊ မၼ်းၸဝ်ႈလၢတ်ႈပႃႇလိဢေႃႈ။ ဢၼ်မေႃႁူႉၼႆႉ ပဵၼ်ၸႂ်၊ ၸႂ်ဢၼ်မေႃႁူႉၼႆႉ ပိူၼ်ႈသမ်ႉႁွင်ႉဝႃႈ ဝိၺၢၼ်ႇၼၶၼ်ႇထႃႇဝႃႈ။ ဝႃႈဢီႈသင်ၶႃႈ၊ ဝိၺၢၼ်ႇၼၶၼ်ႇထႃႇ။ မိူဝ်ႈၵႆႈတူဝ်ၼႆႉ ပိူၼ်ႈသမ်ႉႁွင်ႉဝႃႈ ရူႇပၶၼ်ႇထႃႇဝႃႈ။ တူဝ်ၼႆႉ ပိူၼ်ႈဝႃႈႁိုဝ်၊ ရူႇပၶၼ်ႇထႃႇ။ ၸႂ်ဢၼ်မေႃႁူႉၼႆႉ သမ်ႉႁွင်ႉဝႃႈ ဝိၺၢၼ်ႇၼၶၼ်ႇထႃႇ။ ပေႃးဝႃႈ ဝိၺၢၼ်ႇၼၶၼ်ႇထႃႇၼႆႉ မၼ်းပဵၼ်ၸႂ်ဢေႃႈ။ ၸႂ်ၼႆႉ ၵမ်းၼႆႉ ၽြႃးပဵၼ်ၸဝ်ႈဝႃႈ ႁေႃးဝႃႈ မီးတူဝ်လႄႈၸႂ်ၼႆႉ တူဝ်ၼႆႉတႄႉ ၶဝ်ပဵၼ်မီးၸုမ်းလဵဝ်ဝႆႉ၊ မၼ်းမီးတႆးၵေႃႉတႆးသေႇႁင်၊ မၼ်းပဵၼ်တူဝ်ႁေ မၼ်းမေႃပဵၼ်ႁေ မေႃလူႉႁေ မၼ်းဢမ်ႇႁူႉႁေ ယေႃးၵီႇၶဝ် လူဝ်ႇတွင်းဝႆႉၸိူင်ႉၼႆဢႃႈ။ ပေႃးဝႃႈၸႂ်ၼႆႉ ပေႃးဝႃႈမီးၸႂ်ဝႃႈ တေႃႈလဵဝ်ၼႆႉ ယေႃးၵီႇၶဝ် ပဵၼ်ၵူၼ်းလိပ်းႁႃႉ ၵူၼ်းတၢႆ ယွၼ်းထၢမ်ဢိတ်းၼိုင်ႈ။ ၵူၼ်းလိပ်း။ ၸွင်ႇသူၸဝ်ႈပႃးၸႂ်မႃး။ ဢေႃႈ ပႃးၸႂ်။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်းၼႆႉ ႁေႃးယဝ်ႉ လွင်ႈၸႂ်ၼႆႉ မီးတီႈသူၸဝ်ႈဝႆႉၶႃႈ။ သူၸဝ်ႈဢဝ်ၺၢၼ်ႇၼႆႉ ဢေႃႈ ၸႂ်ႈတႄႉၼေႃႈ ၸႂ်ႈတႄႉၼေႃႈၼႆ ပေႃးၸိူဝ်းၼႆ ၸွင်ႇလႆႈဢိူဝ်ႈၼႃႇ ယေႃးၵီႇယေႃးၶဝ်ၼေႃႈ။ ၵမ်းၼႆႉၼႆႉ ၼႆႉပဵၼ်ၼၢင်းသႂ်သႂ်သႅၼ်ဢိူဝ်ႈၼႆ ၸွင်ႇယေႃးၵီႇယေႃးၶဝ်ႁူႉ။ ပိူၼ်ႈတၢင်ႇၸိုဝ်ႈမၼ်းဝႆႉ ပဵၼ်ၼၢင်းသႂ်သႂ်သႅၼ်ဢိူဝ်ႈၼႆ ၸွင်ႇႁူႉ။ ပေႃးၼႆ ၵွပ်ႈသင်လႄႈ ယေႃးၵီႇၶဝ်ႁူႉ။ ၵွပ်ႈသူမီးသင် မီးၸႂ်ဢေႃႈ ၸွင်ႇၸႂ်ႈ။ ပေႃးၼႆ ဢၼ်ႁူႉၸၵ်းၼၢင်းသႂ်သႂ်သႅၼ်ၼႆႉ ပဵၼ်ၵဝ်ႁူႉႁႃႉ ပဵၼ်ၸႂ်ႁူႉႁႃႉ။ ၵူႈပွၵ်ႈပႆႇလႆႈထွမ်ႇတြႃးၸိူင်ႉၼႆ သမ်ႉဝႃႈပဵၼ်ၽႂ်ႁူႉလႃႇ။ ၵဝ်ႁူႉ ၼႆ တီႈၼၼ်ႉၶႃႈ ၸွင်ႇၸႂ်ႈ။ ၼႆႉ ဢၵျွင်းဝႃႈ ဢၼ်မေႃႁူႉၼႆႉ ပဵၼ်ၽႂ် ပဵၼ်ၸႂ်ဢေႃႈ။ ၽြႃးပဵၼ်ၸဝ်ႈဝႃႈ မီးတူဝ်လႄႈၸႂ်ၵူၺ်းဝႃႈ ယေႃးၵီႇယေႃးၶဝ် ထွမ်ႇလီလီၼေႃႈ။ ၵမ်းၼႆႉ တူဝ်ၼႆႉ ပိူၼ်ႈႁွင်ႉဝႃႈ ရူႇပၶၼ်ႇထႃႇ၊ ၸႂ်ၼႆႉ ႁွင်ႉဝႃႈ ဝိၺၢၼ်ႇၼၶၼ်ႇထႃႇ ၼႆၶႃႈ။ ၵမ်းၼႆႉ ၸႂ်ဢၼ်မီးတီႈယေႃးၵီႇယေႃးၶဝ်ၼၼ်ႉ ယေႃးၵီႇယေႃးၶဝ် ၶိုၼ်းဢဝ်ၺၢၼ်ႇႁေ တူၺ်းမၼ်းၼႃႇ။ ဢၼ်မႄႈသြႃႇလၢတ်ႈၼႆႉ ၸွင်ႇၸိုဝ်ႈဢမ်ႇၸိုဝ်ႈၼႆၶႃႈ။ ဢၼ်ၶႃႈလၢတ်ႈၵေႃႈ ဢမ်ႇၸႂ်ႈတြႃးၶႃႈ၊ ပဵၼ်တြႃးၽြႃးပဵၼ်ၸဝ်ႈၶႃႈ တေႃႉမႃးၶႆႈၼႄၼေႃႈ။ ၵမ်းၼႆႉ ပေႃးဝႃႈမီးၸႂ်ၼႆ ၸႂ်ၼၼ်ႉ သမ်ႉမေႃႁႅင်းထႅင်ႈၼႆ မၼ်းမေႃသေႃႇသေႃႇ သူၼ်းသူၼ်း ၶိုင်သၢင်ႈႁၢင်ႈပွင်ၵူႈလၢႆးလၢႆးဝႃႈ။ ၸႂ်ၼႆႉ မၼ်းမေႃသေႃႇဝႃႈ၊ မၼ်းမေႃႁႅင်း သေႃႇ ႁဵတ်းမဵဝ်းၼႆႉလႄႈ ႁဵတ်းမဵဝ်းၼႆႉလႄႈ သူၼ်း မေႃႁႅင်းၶႃႈၵေႃႈ သူၼ်းႁႄႉ သူၼ်းသေႃႇသေႃႇ သူၼ်းသူၼ်းၼႃႇ မေႃၶိုင်ၵူႈလၢႆးလၢႆးဝႃႈ ၸႂ်ၼၼ်ႉၼႃႇ။ ယေႃးၵီႇၶဝ် ဢဝ်ၺၢၼ်ႇတူၺ်း ၸွင်ႇမၼ်း လၢတ်ႈၸွင်ႇၶိုင်ၸိူင်ႉမႄႈသြႃႇ၊ မႄႈသြႃႇၵေႃႈ ၶိုၼ်းဢဝ်ၺၢၼ်ႇၼႆႉ ၶိုၼ်းတူၺ်း ၸႂ်မႄႈသြႃႇၵေႃႈ မၼ်းၶိုင်ၸိူင်ႉႁိုဝ်ၼႆ ၵူႈပွၵ်ႈၼႆႉ မေႃတူၺ်း ၵုမ်ႇၵႃႈဝႃႈ ပဵၼ်ၵဝ်တိၵ်းတိၵ်းၼၼ်ႉၶႃႈၼႄႇ ၼေႃႈ။ ၵမ်းၼႆႉၼႆႉ ယေႃးၵီႇႁဝ်းၶဝ် ငိၼ်းၶၢဝ်ႇဝႃႈ ပိူၼ်ႈတေပိုတ်ႇၽုၺ်ႇပၢင်တြႃး တီႈမိူင်းၽူင်းဢႃႈ၊ ၸဝ်ႈသြႃႇတွၵ်ႇတႃႇ ၸဝ်ႈၶူးသိုဝ်ႈၶမ်း တေမႃးပိုတ်ႇၽုၺ်ႇပၢင်တြႃးဝႃႈၼႆ ၼႂ်းၸႂ်ယေႃးၵီႇႁဝ်းၶဝ်ၼၼ်ႉၼႆႉ ၸွင်ႇမၼ်းသူၼ်းၼႃႇ၊ တေၵႂႃႇၶဝ်ႈတြႃးၵွၼ်ႇၵဝ်ၼႆ ၸွင်ႇသူၼ်း။ ဢေႃႈ သူၼ်းၼႃႇၼေႃႈ၊ သူၼ်းယဝ်ႉႁေၵေႃႈ ၼင်ႈႁေ သူၼ်းၼႃႇ ၵႂႃႇၶဝ်ႈၵၢၼ်တြႃးၵွၼ်ႇၵႃႈၼႆ။ ပေႃးသူၼ်းၼႆၼႆယဝ်ႉၼႆ မၼ်းယဝ်ႉ ၸႂ်ၼၼ်ႉၼႆ သမ်ႉၶိုၼ်းၼႆလႄႈ ၵဝ်တေလုၵ်ႉၵႂႃႇႁိူၼ်းပႃႈလႃႈ ပႃႈဢၢမ်ႇ ပႃႈၶမ်း ပႃႈသူၺ်ႇ ပႃႈဢၼ်ၼၼ်ႉၶဝ်ၵွၼ်ႇ လွင်ႈၸႂ် ပႃႈလီၶဝ်ၸိူဝ်းၼႆႉႁေၵွၼ်ႇၼေႃႈ၊ ၶိင်းဢွင်ႇ ၶိင်းၵၢင်ႉ ၶိင်းၶမ်း ၶိင်းလႃႉၵွၼ်ႇ ၼႆ ၸႂ်ၼၼ်ႉၼႆႉ မၼ်းသူၼ်းၼႃႇ လွင်ႈၸႂ် လုၵ်ႉဢိူၺ်း လုၵ်ႉဢိူၺ်း မၼ်းသူၼ်းတူဝ် လုၵ်ႉဢိူၺ်း လုၵ်ႉဢိူၺ်း ၵႂႃႇၸူဝ်းလႄႈ ၶိင်းလၢႆးၶမ်း ၶိင်းဢွင်ႇ ၸွင်ႇမၼ်းတေၶဝ်ႈပၢင်တြႃး ၼႆ ၵမ်းၼႆႉ ပေႃးႁဵတ်းၼၼ်ၼႃႇ ၼႆၵေႃႈ ဢၼ်ယိင်းၵေႃႈ ၸႂ်ၼႆႉၵေႃႈ သူၼ်းမၼ်းၼႃႇ လၢတ်ႈလႄႈ လၢတ်ႈလႄႈ ၶဝ်ႈ ၶဝ်ႈ ၼႆၼႃႇ ၸွင်ႇၸႂ်ႈ ၼႆႉ လၢတ်ႈၸႂ်ယေႃးၵီႇယေႃးၶဝ်ၼႆႉ ၸွင်ႇၸႂ်ႈ တေၶဝ်ႈၵွၼ်ႇၼႆ ၸႂ်ၼႆႉ မၼ်းမေႃသူၼ်းၼေႃႈ မေႃသူၼ်းၼႃႇ ၵမ်းၼႆႉသူၼ်းၼႃႇ ၵမ်းၼႆႉ တၢင်းပုၼ်ႉၵေႃႈတေၶဝ်ႈ တၢင်းၼႆႉၵေႃႈတေၶဝ်ႈ ၼႆ မၼ်းယဝ်ႉလူး မၼ်းၵေႃႈၶိုင် ၵမ်းၼႆႉ မၼ်းၶိုင်ဝႃႈ ဢူဝ်း ပေႃးၵႂႃႇၼင်ႈတြႃး ပိူၼ်ႈဝႃႈၼင်ႈတြႃးၼႆႉ မၼ်းၸဵပ်းၼႆဝႃႈ ၶဝ်ၵေႃႈသိုဝ်ႉဝႆႉၸဵၼ်လႅင်ၵေႃႈ ဢမ်ႇၽွမ်ႉ ၵေႃႈတေၵႂႃႇဢဝ်ၵွပ်ႇၵွၼ်ႇ ၶိုင်ဢႃႈ ၶိုင်ဢႃႈၼေႃႈ။ ပေႃးၵႂႃႇတူၺ်းၵွပ်ႇၼႆ သမ်ႉၵိူဝ်မႃး ၵႂႃႇႁႃသိုဝ်ႉၼႂ်းၵၢတ်ႇမႄႈသၢႆၵွၼ်ႇၵႃႈ ၵႂႃႇတႃႈလွၵ်ႉၵၢတ်ႇဝၢၼ်ႈၵွင်းၵွၼ်ႇၵႃႈ ၼႆ ၸႂ်ၼႆႉမၼ်းၶိုင်ဢႃႈ။ ၵူႈပွၵ်ႈႁဝ်းဝႃႈပဵၼ်ၽႂ်ၶိုင် ၵဝ် ၸွင်ႇၸႂ်ႈ ႁဝ်းပႆႇႁူႉၼၼ်ႉၼႃႇ ၽိူဝ်ႇတေႃႈလဵဝ်ႁဝ်းႁူႉဢႃႈၼႃႇ ၸွင်ႇဝႃႈၸႂ်ၼႆႉ မၼ်းသေႃႇသေႃႇသူၼ်းသူၼ်းၶိုင် ၵူႈလၢႆးလၢႆးဝႃႈ ၽြႃးပဵၼ်ၸဝ်ႈဝႃႈ ၼေႃႈ မၼ်းႁဵတ်းၵၢၼ်မၼ်းတင်းဝၼ်းၼေႃႈ တိုၼ်းပဵၼ်ၵၢၼ်ၸႂ်ၼႆႉ သေႃႇသေႃႇသူၼ်းသူၼ်းၶိုင် ၵူႈလၢႆးၵူႈလၢႆးဢေႃႈ။ ၵမ်းၼႆႉ တေႃႈယေႃးၵီႇၶဝ် ပေႃးမႃးၼင်ႈတြႃးယဝ်ႉ ၸႂ်ၼႆႉၵေႃႈ မၼ်းတိုၵ်ႉႁဵတ်းၵၢၼ်မၼ်းတိၵ်းတိၵ်း။ မၼ်းႁဵတ်းဝႃႈၸိူင်ႉႁိုဝ် ပေႃးၼင်ႈတြႃးႁဝ်း မိူဝ်ႈၵႆႈတႄႉ မႄႈသြႃႇဢွၼ်ႇၼႆႉ မႃးသွၼ်ပၼ် ပိုၼ်ႉထၢၼ် လႄႈ ႁဵတ်းသမထ လႄႈ မီးတူဝ်ၼိမ် ၸႂ်ၼိမ်မႃး ၵေႃႈလႆႈပတ်ႉႁႂ်ႈၵွၼ်ႇၵႃႈ ႁႂ်ႈမၼ်းၼိမ် ႁႂ်ႈၼႆမိူဝ်ႈလႃႈ ၸႂ်ယေႃးၵီႇယေႃးၶဝ် သေႃႇသေႃႇသူၼ်းသူၼ်းၶိုင်ၼႃႇ။ ၵမ်းၼႆႉ ၽိူဝ်ႇယေႃးၵီႇယေႃးၶဝ်ၼင်ႈမႃးယဝ်ႉ ၼႆႉမႄႈသြႃႇတူၺ်းၸႂ်မႄႈသြႃႇႁႂ်ႈဝႃႈမႄႈ ၶိုဝ်းမႄႈသြႃႇႁဵတ်းယေႃးၵီႇၼေႃႈ။ ၸႂ်ၼႆႉ မၼ်းၵေႃႈၶိုၼ်ႈမႃးယူႇ မၼ်းၵေႃႈသူၼ်းၼၼ်ႉၼႃႇ မၼ်းပႆႇယုၵ်ႉၵမ်းလဵဝ်လူး မိုဝ်းၼႆႉ ၸွင်ႇၸႂ်ႈ မၼ်းသူၼ်းၼႃႇ။ ဢလူဝ်း ဢဝ်ၽႃႈ ဢဝ်မွၼ်ဢိတ်းၼႆႉ ဢဝ်သိူဝ်ႈၼၼ်ႉမွၼ်ဢိတ်း လိုၼ်းသုတ်းမၼ်း ဢလူဝ်း ၶိမ်းဢဝ် ၶိမ်းၵဝ်တႄႉ ၵဝ်ငိၼ်းသဵင်မၼ်းဢေႃႈ မၼ်းဢဝ် ၽႃႈၸဵတ်ႉတႄႉ သိူဝ်ႈၵေႃႈ မုၼ်းမွၼ်ဢႃႈ ၵဝ်သမ်ႉပႃးႁၢင်ႈမႃးလႄႈၼႆ ၸႂ်ၼႆႉ မၼ်းလၢတ်ႈၵႂၢမ်းၼေႃႈ ၸွင်ႇၸႂ်ႈ မၼ်းသမ်ႉၶိုၼ်းမႃးၼႆႉ မိုဝ်း မႃးမေႃၵိၼ်ၵွပ်ႇၼၼ်ႉၼႆႉ ယဵတ်ႇလႃႈ မၼ်းၼင်ႇၼၼ်ၸႃႉ။ ၵမ်းၼႆႉ ပေႃးဝႃႈၸႂ်ၼႆႉၵေႃႈ သူၼ်းဢဝ် ႁဝ်းတူဝ်ႁဝ်းဝႃႈ မိုဝ်းၵေႃႈၵိၼ် မႆႈၵိၼ်ၼႆႉ ယဵတ်ႇသႂ်ႇဢဝ် ၵမ်းၼႆႉ ႁႄႈလူဝ်း ၵမ်းၼႆႉ ၸွင်ႇၵႆႉသၢၵ်ႈသႃႇ ၸွင်ႇၸႂ်ႈ။ ၵမ်းၼႆႉ ႁဵတ်းၼၼ်ယဝ်ႉၼႆ ၸႂ်ၼႆႉ မၼ်းႁဵတ်းၵၢၼ်မၼ်း တင်းဝၼ်းတင်းဝၼ်း ၵၢၼ်မၼ်းၼႆႉ ပဵၼ်ၵၢၼ်ဢၼ်သေႃႇသေႃႇသူၼ်းသူၼ်းၼၼ်ႉၼႃႇ။ တေႃႈယေႃးၵီႇၶဝ် ပေႃးတေမႃးၼင်ႈတြႃးၵၢင်ဝၼ်းၼေႃႈ ပိူၼ်ႈမႆႈၼႆႉ ပိူၼ်ႈပေႃးလူဝ်ႇထွတ်ႇသိူဝ်ႈ တင်ႈတႄႇမိူဝ်ႈယေႃးၵီႇၵႂႃႇၵိၼ်ၶဝ်ႈၼႆႉ တင်းထွတ်ႇသိူဝ်ႈမူတ်း။ သမ်ႉပေႃးဢွၵ်ႇမႃးတေၼင်ႈတြႃးယဝ်ႉၼႆႉ သမ်ႉၶိုၼ်းၶဝ်ႈၵႂႃႇတီႈၼွၼ်းမၼ်းၼႆႉ ၵႂႃႇႁဵတ်းလႃႇၼႆႉ ဢၵျွင်းဝႃႈ ၸႂ်ၼၼ်ႉ မၼ်းသူၼ်းဝႃႈ မိူဝ်ႈၵႆႈမႃးဢဝ်ၵွပ်ႇၼႆႉ ၵိၼ်ၵိၼ်ၼႆႉ ယဵတ်ႇပၼ်မၼ်း မၼ်းသၢၵ်ႈသၢၵ်ႈ တေႃႈလဵဝ် ဢဝ်သိူဝ်ႈသွၼ်ႉမႃးၶိုၼ်ႈမိူဝ်းလႄႈ မႃးမွၼ်လႄႈ သူၶူဝ်ယဝ်ႉလႃႇ မၢၼ်ႇၼႄလႃႇ။ ၸွင်ႇၸႂ်ႈ ပဵၼ်ၽႂ်သူၼ်း ၽြႃးပဵၼ်ၸဝ်ႈႁေႃးမႃးၼႆႉ ဢူဝ်း ၽြႃးပိူၼ်ႈၼႆႉ မေႃႁေႃး ၽြႃးႁဝ်းၼႆႉလႄႈ ဢူဝ်း လၢတ်ႈဢၼ်မၢၼ်ႇမႅၼ်ႈ ၼႆႉပဵၼ်သၸ်ႉၸႃႇၼႃႇ ယေႃးၵီႇယေႃးၶဝ်ဝႃႈ ၸွင်ႇၸႂ်ႈ ၸႂ်ၼႆႉ သေႃႇသေႃႇသူၼ်းသူၼ်း ၶိုင်သၢင်ႈႁၢင်ႈပွင်ဝႃႈၼႆႉ ယေႃးၵီႇယေႃးၶဝ်ၶႂ်ႈဝႃႈ တေႃႈယေႃးၵီႇယဝ်ႉၼႆႉ မိူဝ်ႈၵႆႈမႄႈသၢႆ ဢူဝ်း ႁဝ်းပဵၼ်မႄႈယိင်း ထုင်ႉပၢႆးသၢႆႁၢင်ႈလီၵႄႈၼေႃႈ ၸႂ်မႆႈသူၼ်းဢဝ်လႄႈ ဢဝ်လူမႄႈသၢႆလႄႈ ဢဝ်လူမႄႈသၢႆလႄႈ ၼႆၼၼ်ႉၼႃႇၼေႃႈ။ မၼ်းပဵၼ်ၸႂ်ၼႆႉ မေႃသူၼ်းဢဝ် ၸႂ်ၼႆႉ မေႃႁဵတ်းသင် ဢၼ်ၼႆႉၼႆႉ ပႃႇလိႁွင်ႉဝႃႈ သင်ႇၶႃႇရၶၼ်ႇထႃႇၶႃႈဝႃႈ။ ႁွင်ႉဝႃႈသင်ၶႃႈ သင်ႇၶႃႇရၶၼ်ႇထႃႇၼႆၶႃႈဢေႃႈၼေႃႈ။ ၵမ်းၼႆႉၼႆႉ ၽြႃးပဵၼ်ၸဝ်ႈဝႃႈ ဢၼ်မီးယူႇတႄႉတႄႉၼႆႉ မီးၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင်ဝႆႉ ဝႃႈၼႆၶႃႈၼႆႉ။ ပေႃးဝႃႈႁူႉၵႅပ်ႈၵႅပ်ႈတႄႉ ပဵၼ်တူဝ်လႄႈၸႂ် ပေႃးဝႃႈၵၢင်ၵၢင်တႄႉ ပဵၼ်ၶၼ်ႇထႃႇႁႃႈႁူဝ်ၼႆဢေႃႈ။ မိူဝ်ႈၵႆႈမႄႈသြႃႇႁေႃးၵႂႃႇၼႆႉ ရူႇပၶၼ်ႇထႃႇပဵၼ်တူဝ် ၸွင်ႇၸႂ်ႈၶႃႈ။ ဝိၺၢၼ်ႇၼၶၼ်ႇထႃႇပဵၼ်ၸႂ် ၸႂ်ၼႆႉမေႃႁဵတ်းသင် မေႃႁူႉ မေႃႁူႉ မေႃႁဵတ်းသင် မေႃႁူႉ။ ထႅင်ႈဢၼ်ၼႆႉပဵၼ်သင်ႇၶႃႇရၶၼ်ႇထႃႇၼႆႉ မေႃသေႃႇ မေႃသူၼ်း မေႃၶိုင်သၢင်ႈႁၢင်ႈပွင်ၵူႈလၢႆးလၢႆးၼၼ်ႉၼႃႇ ယေႃးၵီႇယေႃးၶဝ်ဝႃႈၼေႃႈ။ တေႃႈယေႃးၵီႇမႃးၵေႃႉၼႆႉ မႃးၼႂ်းပၢင်တြႃးၵိၼ်ၶဝ်ႈၽၵ်းဢလႃး မၼ်းပေႃးပဵင်းၸႂ် ၼႂ်းၸႂ်ၼၼ်ႉသမ်ႉ သူၼ်းဢွၵ်ႇမႃး ဢလူဝ်း ပဵၼ်ႁႂ်ႈၵိၼ်ၽၵ်းၸေႃးၼေႃႈ။ ပေႃးမေႃၽႅဝ်ႁိူၼ်းၵႃႈ ၸင်ႇၵွႆႈၸေႃးပၼ်တင်းမေႃႈ မၼ်းၶႅမ်ႉၶႅမ်ႉၼႆႉ တင်းသူၼ်းၵွၼ်ႇ ၸႂ်ၼႆႉ ၸွင်ႇၸႂ်ႈ။ ၵေႃႈၼႆ ဢၼ်မေႃသေႃႇမေႃသူၼ်းၼႆႉ ပဵၼ်ၵဝ်ႁႃႉ ပဵၼ်ၸႂ်ႁႃႉ။ ယေႃးၵီႇယေႃးၶဝ် ၵူႈပွၵ်ႈၸွင်ႇႁူႉ မႃးၶဝ်ႈပၢင်တြႃးၸွင်ႇၵွႆႈႁူႉ ၼႆႉႁွင်ႉဝႃႈ သမႃႇတိတ်ႉထိၺၢၼ်ႇၼႆၶႃႈၼႆႉ။ ၸွင်ႇဝႃႈ တူဝ်ၼႆႉမၼ်းမေႃႁဵတ်းၼႆ ၸႂ်ၼႆႉမၼ်းမေႃႁဵတ်းၼႆ ၵမ်းၼႆႉၼႆႉ ၸႂ်ဢၼ်မေႃသေႃႇ သေႃႇသူၼ်းသူၼ်းၼႆႉ ႁွင်ႉဝႃႈ သင်ႇၶႃႇရၶၼ်ႇထႃႇ ႁွင်ႉဝႃႈဢီႈသင်ၶႃႈ သင်ႇၶႃႇရၶၼ်ႇထႃႇ။ ဢၼ်မေႃႁူႉၼၼ်ႉ ႁွင်ႉဝႃႈ ဝိၺၢၼ်ႇၼၶၼ်ႇထႃႇၼႆၼေႃႈ။ ပေႃးၼႆ တြႃးၼႆႉ ဢမ်ႇမီးတီႈတူဝ်ၽႂ်ၸႂ်မၼ်းၼႃႇ မီးၼေႃႈ ႁေႃးပၼ်မီးတီႈႁဝ်းမူတ်းမူတ်းၶႃႈ ၸွင်ႇၸႂ်ႈ။ ဢၼ်ၼႆႉၼႆႉ ၵူႈပွၵ်ႈၼႆႉ ႁဝ်းဢမ်ႇမီးၺၢၼ်ႇၼႃႇ ႁဝ်းဢမ်ႇမေႃႁူႉၸၵ်းမၼ်းၼႃႇ ႁဝ်းၵေႃႈၵုမ်ႇဝႃႈ ၵဝ် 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 ၼႆ တိၵ်းတိၵ်းၼၼ်ႉၶႃႈၼႆႉ ၼေႃႈ။ ၵမ်းၼႆႉ ၸႂ်ၼႆႉၼႆႉ သမ်ႉမေႃႁဵတ်းသင်ထႅင်ႈၼႆ ပေႃးမီးၸႂ်တီႈၽႂ်တီႈမၼ်းၼၼ်ႉ ပေႃးမီးၸႂ် ၸႂ်ၼႆႉမေႃတွင်းဝႃႈ ၸႂ်ၼႆႉမေႃႁဵတ်းသင် မေႃတွင်းဝႃႈ တွင်းဝႆႉ ဢၼ်ၼႆႉ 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 တွင်းဝႆႉ မၼ်းတွင်းၸႃႉၼၼ်ႉဝႃႈ ၸႂ်ၼႆႉမၼ်းမေႃတွင်းၼၼ်ႉၼႃႇ။ ၵမ်းၼႆႉၼႆႉ ပူၼ်ႉမႃးလၢႆသိပ်းပီၵေႃႈ ၵေႃႈယၢပ်ႇပေႃးၶိုၼ်းၵႂႃႇတူၵ်းတူၵ်း မၼ်းမေႃတွင်းဝႃႈ ၸႂ်ၼႆႉ ၼေႃႈ။ ၵမ်းၼႆႉ ယေႃးၵီႇယေႃးၶဝ် တြႃးမႄႈသြႃႇတႄႉ ၵႂႃႇႁေႃးၵူႈတီႈ ႁႂ်ႈပိူၼ်ႈပွင်ႇၼၼ်ႉၼႃႇ။ တႄႉလႄႈ ယေႃးၵီႇယေႃးၶဝ် ဢသၢၵ်ႈမီး 50၊ 60၊ 30 ၼေႃႈ 50၊ 70 မီးဢႃႈ။ ၼႂ်းၼႆႉ ဢၼ်လႆႈယူႇၵျွင်းမၢၼ်ႈ မိူဝ်ႈႁဝ်းၵေႃႈလဵၵ်ႉ လႆႈယူႇၵျွင်းမၢၼ်ႈ ၸွင်ႇမီး ပေႃးမီးယုၵ်ႉမိုဝ်း ပေႃးလႆႈယူႇလႄႈ ဢမ်ႇလႆႈယူႇၼႆ ဢမ်ႇယုၵ်ႉၼႆ ယႃႇပေႁႂ်ႈလႆႈတြႃး ၵိၼ်ပၼ်ႁႂ်ႈၵွၼ်ႇၵႃႈ ၵမ်းၼႆႉဢႃႈ။ ၸႂ်ႈဢႃႈ ၸႂ်ႈဢႃႈ ဝႃႈၼႆ ၵမ်းၼႆႉ မႃးတူၺ်းယူႇၵႄႈ။ ၵမ်းၼႆႉ တေႃႈလဵဝ် ဢသၢၵ်ႈႁဝ်းလႆႈ 50 ၵူႈၵေႃႉယဝ်ႉ ၸွင်ႇၸႂ်ႈၶႃႈ။ ၵမ်းၼႆႉ မႄႈသြႃႇတေတႄႇၸႃႉႁေႃး ပေႃးဝႃႈ ယေႃးၵီႇၶဝ် ၶိုၼ်းတွင်းမိူဝ်ႈ 5 ၶူပ်ႇၼၼ်ႉ ပေႃးတွင်းၵေႃႈ ဝႃႈၸွမ်းမႄႈသြႃႇၼႃႇ၊ ပေႃးတွင်း ၸွင်ႇၵွႆႈဝႃႈ၊ ပေႃးဢမ်ႇတွင်းၵေႃႈ ယႃႇပေဝႃႈၼေႃႈ။ ပေႃးဢၼ်လႆႈယူႇၵျွင်းၸိူဝ်းၼၼ်ႉၼႃႇ မႄႈသြႃႇတေႁေႃး ၵမ်းၼႆႉ ပေႃးသူတွင်းၵေႃႈ ဝႃႈၸွမ်းၼေႃႈ။ ပေႃးသူမီးၸႂ် ၸႂ်ၼႆႉ မၼ်းမေႃတွင်း ဢၼ်ႁဝ်းၶၢမ်ႈပူၼ်ႉမႃးဝႃႈ ၵ ၸီႇ ၶ ၶူၺ်း ၵ ငႄႇ ၵ ၸီႇ င ႁူဝ်တွင်းႁူဝ်လႃႇၼႆႉ ၸွင်ႇၸႂ်ႈ။ မၢင်ထႅင်ႈဢိတ်းၵႄႈ မၢင်ထႅင်ႈၶိုၼ်ႈထႅင်ႈ ၸွင်ႇတေတွင်း ၺ ဢ ၶႃ လ ၵႃႇ ၵႃႇ ႁဝ်းတွင်းႁူဝ်လႂ် ပေႃးၼႆၼေႃႈ။ ဢၼ်ၼႆႉၼႆႉ မီးၸႂ်ဝႃႈ မီးၸႂ်လႄႈ မေႃတွင်းဝႆႉမူတ်းမူတ်းဝႃႈ ၸွင်ႇၸႂ်ႈၵဝ်တွင်း။ ၵူႈပွၵ်ႈတႄႉ ပေႃးႁဝ်းဢုပ်ႇၵၼ်ၼႆ ႁဝ်းတေဝႃႈ မိူဝ်ႈႁဝ်းယူႇၵျွင်း ႁဝ်းလႆႈသွၼ်ၵႃႉၵိၵႃႉၶူၺ်း ၸွင်ႇမႃးတွင်းၵဝ်တွင်း။ မႃးႁဝ်းဝႃႈၸွမ်းၵၼ်ၼႆ ၵဝ်ၵေႃႈဝႃႈ မႂ်းၵေႃႈဝႃႈ ႁဵတ်းဝႃႈၼႆလႄႈ တင်ႈတႄႇဢၼ်တွင်းၼႆႉ ဢမ်ႇၸႂ်ႈၵဝ် ပဵၼ်ၸႂ်ဝႃႈ မီးၸႂ်လႄႈ မေႃတွင်းဝႃႈ ပွင်ႇႁဝ်းဝႃႈ။ ဢၼ်ၼႆႉ ႁဝ်းမႃးသပ်းလႅင်းၵၼ်ၼေႃႈ။ ဢၼ်ၼၼ်ႉ ဢဝ်ၽိတ်းဢဝ်ၽိူဝ် ႁဝ်းၵေႃႈဝႃႈပဵၼ်ၵဝ် ၵဝ်ၼႆႉ မီးႁဵတ်းဢိတ်းဢႃႈ။ ဢၼ်မေႃတွင်းၼႆႉ ပဵၼ်ၸႂ်ဢေႃႈ။ ပဵၼ်ဢီႈသင်ၶႃႈ။ ပဵၼ်ၸႂ်ဢေႃႈ ၸွင်ႇပွင်ႇ။ ဢၼ်ၼႆႉ ပဵၼ်ႁွင်ႉဝႃႈ သိင်ႇၺၶၼ်ႇထႃႇၼႆဝႃႈ။ ၵႄႈလၵ်းၵႂၢမ်းတႆးႁဝ်းဝႃႈ သိင်ႇၺႃႇမၢတ်ႈမၢႆတွင်း ၼႆၼၼ်ႉၶႃႈၼႃႇၼေႃႈ။ ဢၼ်မႄႈသြႃႇသင်ႇသွၼ်ယေႃးၵီႇႁဝ်းၶဝ် ယေႃးၵီႇၶဝ်ဢိူၺ်း ယႃႇပေဢုပ်ႇၵၼ်ၶႃႈ ယႃႇပေလၢတ်ႈတေႃႇၵၼ် ၼႂ်းပၢင်တြႃးၼႆႉ ပေႃးတေလၢတ်ႈယဝ်ႉၼႆၵေႃႈ တွင်း ဢူဝ်း မႄႈသြႃႇႁၢမ်ႈသီးဝႆႉ ယႃႇပေလၢတ်ႈတေႃႇၵၼ်ဝႃႈ တွင်းႁႂ်ႈၵိုတ်းၵၼ်ၼၼ်ႉၶႃႈၼႃႇၼေႃႈ။ မၢင်ၵေႃႉတႄႉ တွင်းဢႃႈ ဢမ်ႇတွင်းဢႃႈ ႁူႉ ပိူၼ်ႈဝႃႈ ယႃႇပေဢုပ်ႇၵၼ်ၼႆၵေႃႈ ဢုပ်ႇတိၵ်းတိၵ်းဢိူဝ်ႈ။ ၼၼ်ႉၵေႃႈ မီးၸႂ်ၶႂ်ႈမႃးယႃႉပၢင်တြႃး ၸဝ်ႈသြႃႇသုၶမၵေႃႈ ဢမ်ႇႁူႉၶႃႈဝႃႈၼႆၼႆႉ။ ပေႃးပၢင်တြႃးဢၼ်ဝႃႈၼၼ်ႉၼႆႉ ပိူၼ်ႈယူႇတဵတ်ႈတဵတ်ႈယဵၼ်ယဵၼ် ပိူၼ်ႈဢမ်ႇပေႃးလၢတ်ႈတေႃႇၵၼ်ၶႃႈဢေႃႈ။ ပိူၼ်ႈဢမ်ႇပၼ်လၢတ်ႈတေႃႇၵၼ်ၼေႃႈ။ ထူဝ်းရသပ်းၸိူဝ်းၼႆႉ ပိူၼ်ႈသိမ်းဢေႃႈ။ ပေႃးႁဵတ်းၼၼ်သမ်ႉ ၵူဝ်ယေႃးၵီႇၶဝ်မႃးႁေ ႁႃးၵေႃႈ ၵႃႈၼႆႉ ၶျေႃႉဝႆႉၵေႃႈၼႆ ၶႂ်ႈမၢင်ၵႄႈလႄႈၼႆ ယေႃးၵီႇယေႃးၶဝ်ၶႂ်ႈဝႃႈ ပဵၼ်လႆႈလၢတ်ႈတေႃႇၵၼ် ပေႃးလၢတ်ႈတေႃႇၵၼ်ၼႆ ၸိုဝ်ႈယေႃးၵီႇၶဝ်တႄႉ ဢမ်ႇလူႉၼႃႇ၊ ၸိုဝ်ႈၸဝ်ႈသြႃႇသုၶမ်းလူႉဢိူဝ်ႈ။ ၶႃႈသမ်ႉပဵၼ်ပီႈၼၢင်းမၼ်း ၶႃႈသမ်ႉဢဵတ်းလူၼွင်ႉၸၢႆးၶႃႈၵဝ်ႇဢိူဝ်ႈ။ 20 ပီပၢႆၼႆႉ ၵၼ်ႉၵၼ်ၼႄတြႃးၵူႈမိူင်းမိူင်းႁဝ်းၼႆႉၵႂႃႇ ၵူႈမိူင်းမိူင်းၼႆႉ ၽႂ်ၵေႃႈဝႃႈ ပၢင်တြႃးႁဝ်းၵေႃႈၶႅမ်ႉ ပိူၼ်ႈၵေႃႈမႃးၶဝ်ႈႁူဝ် ၽိူဝ်ႇမႃးမိူင်းၽူင်းၼႆႉ သမ်ႉယႃႉၸိုဝ်ႈသဵင်ဢဝ် ဢုပ်ႇၵႃႈတီႈ ပၢင်တြႃးၸဝ်ႈသုၶမ်းၶႅမ်ႉ ပိူၼ်ႈဝႃႈၼႆ။ ၶႃႈသမ်ႉဢဵတ်းလူၼွင်ႉၸၢႆးၶႃႈၵဝ်ႇဢိူဝ်ႈ။ ယေႃးၵီႇၶဝ်ၵေႃႈ ဢဵတ်းလူၸွႆႈၶႃႈဢိတ်းၼႃႇ၊ ယႃႇပေဢုပ်ႇၵၼ် ယႃႇပေလၢတ်ႈတေႃႇၵၼ် ယဵၼ်ၶႃႈ ယဵၼ်ၶႃႈ။ ၼႆႉမၼ်းပဵၼ်ဢၼ်ၸၼ်ႉသုင်ဢႃႈၼႃႇ။ ႁဝ်းပေႃးၽၢတ်ႇႁိူၼ်းၽၢတ်ႇယေးမႃး ၶၢဝ်းတၢင်း 10 ဝၼ်းဢေႃႈၶႃႈလႄႈ ၸွင်ႇၸႂ်ႈၶႃႈဢိူဝ်ႈ။ ဢၼ်ၶႃႈဝႃႈ ယႃႇပေလၢတ်ႈတေႃႇၵၼ်ၼႆႉ ယွၼ်ႉပိူဝ်ႈလႄႈ ၶႃႈႁၢမ်ႈသီးၼႆႉ ဢၼ်ယေႃးၵီႇၶဝ်လၢတ်ႈတေႃႇၵၼ်ၼႆႉ မၼ်းယႃႉသမႃႇထိယေႃးၵီႇယေႃးၶဝ်လူးဢိူဝ်ႈ။ ၽီဢမ်ႇလီဢမ်ႇငၢမ်းၼႆႉ တေသူၼ်းတႄႉတႄႉလၢတ်ႈ ယႃႇပေဢဝ်ပၵ်းပိူင်မၢႆမီႈၶဝ်ၼႆႉ။ ပေႃးယေႃးၵီႇၶဝ်လၢတ်ႈၼႆ သမ်ႉသၢင်ႈယေႃးၵီႇၶဝ်ႁႂ်ႈၼႆဢေႃႈ။ မႄႈသြႃႇတႄႉ သမ်ႉႁၵ်ႉႁွမ်ၵူႈၵေႃႉႁေ ၵၼ်ႉၶီလိင်ႇပႅတ်ႇလူင်းမႃး ၸွမ်းၸဝ်ႈႁေႃးသၢမ်ပုၵ်ႉ တေပေႃးယဝ်ႉပဵၼ်လၢႆပုၵ်ႉၵေႃႈ ဢမ်ႇႁူႉၼၼ်ႉၼႃႇ ယေႃးၵီႇၶဝ်ဢႃႈၼေႃႈ။ ၶႂ်ႈႁႂ်ႈယေႃးၵီႇၶဝ်ပွင်ႇၸႂ်ၼႆၶႃႈဢေႃႈ။ ဢၼ်ယေႃးၵီႇၶဝ်ဢုပ်ႇၵၼ်ၼႆႉ မၼ်းယႃႉသမႃႇထိဢေႃႈ။ ၸွင်ႇတွင်း ပေႃးဝႃႈတွင်းဢဝ်ၼႆ ၸႂ်ၼႆႉတွင်းဢဝ်ၼႆ လူဝ်ႇႁဵတ်းၸွမ်းၶႃႈၼေႃႈ ၵမ်းၼႆႉၼေႃႈ။ ၵမ်းၼႆႉၼႆ ၸိူဝ်းၼႆႉၼႆ ဢၼ်မေႃတွင်းၼႆႉ ဢမ်ႇၸႂ်ႈၵဝ်ဝႃႈ ပဵၼ်ၸႂ်ဝႃႈ ပဵၼ်ၽႂ်ၶႃႈ။ ပေႃးၼႆ ၸႂ်ၼႆႉမေႃတွင်း ၸွင်ႇၸႂ်ႈၶႃႈ။ ၵမ်းၼႆႉ ၸႂ်ၼႆႉၼႆ ပေႃးဝႃႈမီးယဝ်ႉၼႆ ၸႂ်ၼႆႉၼႆ သမ်ႉမေႃႁဵတ်းသင်ထႅင်ႈၼႆ မေႃၶေႃးၶူမ်ဝႃႈ မေႃၸႂ်လမ်ဝႃႈ မေႃဢွၵ်ႇတေႃးသဝႃႈ မေႃၸႂ်လဵၵ်ႉဝႃႈ မေႃဝူၼ်ႉဝႃႈ မေႃၸႂ်ထိုင်ဢၼ်ၼႆႉ မေႃၸႂ်ထိုင်ဢၼ်ၼႆႉ မေႃဝူၼ်ႉဝႃႈ မေႃၶႂ်ႈႁႆႈဝႃႈ မေႃၶႂ်ႈၶူဝ်ဝႃႈ မေႃၸူမ်းဝႃႈ ၸႂ်ၼႆႉမၼ်းမေႃယိၼ်းၸူမ်းဝႃႈ ယိၼ်းၶေႃးၶူမ်ဝႃႈ ယိၼ်းၶႂ်ႈႁႆႈဝႃႈ ယိၼ်းၸႂ်လမ် ယိၼ်းလီၸင်းၵေႃႉၼႆႉ ယိၼ်းၵေႃႉၼႆႉႁၵ်ႉ ပေႃးဢမ်ႇဢိမ်ႇလႆႈဝႃႈ ယိၼ်းၵေႃႉၼႆႉဢမ်ႇၶႂ်ႈႁၼ်ၼႃႈမၼ်းဝႃႈ ၸႂ်ၼႆႉၼႆ ပေႃးမီးၼႆ မၼ်းမေႃမီးဝေႇတၼႃႇၸိူင်ႉၼႆဝႃႈ ၼေႃႈ။ ၸွင်ႇပွင်ႇ ၵူႈပွၵ်ႈတႄႉ ႁဝ်းၵေႃႈမႃးၵဝ်ၶႂ်ႈႁႆႈယဝ်ႉ ပဵၼ်ႁင်းၵေႃႈဢမ်ႇႁူႉၼႆ တင်ႈတႄႇဢၼ်ၶႂ်ႈႁႆႈၼႆႉ ပဵၼ်ၵဝ်ဢႃႈ ပဵၼ်ၸႂ်ဢႃႈ ပဵၼ်ၸႂ်ဢေႃႈ။ ဢလူဝ်း မၼ်းၼႆႉ တေႃးသၵေႃႈဢွၵ်ႇၼႆ ႁဝ်းၵေႃႈဝႃႈပဵၼ်တေႃးသၵဝ် ၸွင်ႇၸႂ်ႈ။ တင်ႈတႄႇတေႃးသၼႆႉ မၼ်းဢွၵ်ႇတီႈၵဝ်ဢႃႈ ဢွၵ်ႇတီႈၸႂ် ဢွၵ်ႇတီႈၸႂ်ဢေႃႈ။ ၵမ်းၼႆႉ ႁဝ်းလူဝ်ႇႁူႉဢၼ်မၢၼ်ႇမႅၼ်ႈမၼ်းၼေႃႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သမႃႇတိထိၺၢၼ်ႇၼႆၶႃႈၼႆႉ။ ပေႃးဝႃႈမီးၸႂ် မေႃယိၼ်းၶေႃးၶူမ် မေႃယိၼ်းၶႂ်ႈႁႆႈ မေႃယိၼ်းၸူမ်း မေႃယိၼ်းၶီ လီၸင်းၵေႃႉၼႆႉ ၶႂ်ႈမၢင်ၵေႃႉၼႆႉ တၢႆဢမ်ႇၶႂ်ႈႁၼ်ၼႃႈၵေႃႉၼႆႉ ပေႃးမၼ်းမႃးတၢင်းၼႆႉ ၵဝ်ၵႂႃႇတၢင်းၼႆႉၼႆ ပဵၼ်ၸႂ်ႁဝ်းဢွၼ်ႁဵတ်းမူတ်းမူတ်းၶႃႈဢေႃႈ။ မၼ်းမီးၵဝ်ၶႃႈ ၸွင်ႇပွင်ႇ။ ဢၼ်ၼႆႉ ပေႃးဝႃႈႁဝ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉ ႁဝ်းတေလႆႈၵႂႃႇၸွမ်းသမႃႇတိထိၺၢၼ်ႇဝႃႈ တေလႆႈၵႂႃႇၸွမ်းဢီႈသင်ၶႃႈ။ ၺၢၼ်ႇၼႆႉၼႆႉ ပဵၼ်ဢၼ်ႁူႉမၢၼ်ႇမႅၼ်ႈၶႃႈၼေႃႈ။ ဢၼ်ၼႆႉ ပေႃးဝႃႈမႃးႁဵတ်းၵၢၼ်တြႃးယဝ်ႉၼႆႉ တေလႆႈၸႂ်ႉတိုဝ်းဢၼ်ၼႆႉဢေႃႈ။ ဢမ်ႇမီးၵဝ် မီးမႂ်း မီးၶိင်းၼၢႆးယိင်းၸၢႆး မီးတူဝ်လႄႈၸႂ်ၼႆၶႃႈ။ ၼႆႉပေႃးမႃးႁဵတ်းၵၢၼ်ဝိပသ်သၼႃႇတြႃးယဝ်ႉၼႆႉ တေလႆႈၵွၵ်းတိတ်ႉထိဢၼ်ဝႃႈၼၼ်ႉၼႆႉ ဢၼ်ဢမ်ႇၸိုဝ်ႈဢမ်ႇၸႂ်ႈ ဢၼ်ဢဝ်ၽိတ်းမႃးၸိူဝ်းၼၼ်ႉ ပိုတ်ႇပႅတ်ႈ ဢဝ်ဢၼ်ၸိုဝ်ႈဢၼ်ၸႂ်ႈၼႆႉ သႂ်ႇၸႂ် ယေႃးၼိသေႃးမၼတိၵႃႇရ လွင်ႈဝႆႉဝၢင်းၸႂ်မၢၼ်ႇမႅၼ်ႈၼႆၶႃႈဢေႃႈ ၸွင်ႇပွင်ႇ။ ဢၼ်ၼႆႉၼႆႉ ပေႃးႁဵတ်းၵၢၼ်တြႃး တေလႆႈၸႂ်ႉဢၼ်ၼႆႉဢေႃႈ ၸွင်ႇပွင်ႇၶႃႈ။ ၵမ်းၼႆႉ ပေႃးဝႃႈမိူဝ်းၼႂ်းလေႃးၵီႇတႄႉ ၸဝ်ႈသြႃႇသုၶမႁေႃးတႃႇသေႇၼၼ်ႉ ပေႃးမိူဝ်းၼႂ်းလေႃးၵီႇ သမ်ႉတေၶိုၼ်းလႆႈၸႂ်ႉၸွမ်းပိင်ႇၺႃႇပေႃးႁႃရ ႁဝ်းၵႂႃႇလၢတ်ႈတေႃႇပိူၼ်ႈၵေႃႈၼႆႉ ၽြႃးပဵၼ်ၸဝ်ႈဝႃႈတႄႉ ၸဝ်ႈဝႃႈၸိူင်ႉႁိုဝ် ဢၼ်ၵႂႃႇလႆႈသပ်ႉပိၺ်ႇၺုတၺၢၼ်ႇၶမ်းႁေလႄႈ မႃးပွၵ်ႈပၢၵ်ႈလွင်ႈပွင်ႇတၢင်း ႁႂ်ႈသူပေႃးမီးသမႃႇတိထိၺၢၼ်ႇၼႆႉ သူလူဝ်ႇလႆႈမီးၺၢၼ်ႇၼႆႉ ဢွၵ်ႇမႃးၺႃးသြႃႇသမႃးလီသပ်းလႅင်းၼႆႉ ဢေႃႈ ဢၼ်ၼႆႉပဵၼ်ဢၼ်ၼႆႉ ဢၼ်ၼႆႉပဵၼ်ၼႆႉ ၼႆႉပဵၼ်တူဝ် ၼႆႉပဵၼ်ၸႂ် ၼႆႉပဵၼ်ၶဝ်ႈၼႂ်းၸုမ်းတူဝ် ၼႆႉၶဝ်ႈၼႂ်းၸုမ်းၸႂ် ဢမ်ႇမီးၵဝ်မီးမႂ်းႁင် ဢေႃႈ ပဵၼ်တူဝ်လႄႈၸႂ်ၵူၺ်းၼႆႉ ယေႃးၵီႇၶဝ်လူဝ်ႇႁႃသြႃႇလီလီႁေ ႁႂ်ႈမၼ်းပွင်ႇႁေ တွင်းၵိုမ်းတႃႇသုၼ်ႇတူဝ်ၸဝ်ႈၵဝ်ႇဢႃႈ ၼေႃႈ ၸွင်ႇပွင်ႇ။ ၵမ်းၼႆႉ ပေႃးဝႃႈၵႂႃႇၼႂ်းလေႃးၵီႇၼႆႉတႄႉ ၵွပ်ႈပိူဝ်ႈဝႃႈ သူၸပ်းယၢမ်ႈၵၼ်မႃး တဵမ်ၽြႃး တဵမ်မိူဝ်ႈၽြႃးပဵၼ်ၸဝ်ႈ ပႆႇပွင်ႇပေႃႇမႃးၼႆလႄႈ ယၢမ်ႈၸႂ်ႉဝႃႈၵဝ်ဝႃႈမႂ်းဝႃႈ ပွင်ႇၵၼ်ယဝ်ႉၼႆ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈ ယႃႉပႅတ်ႈဝႃႈ ၸွင်ႇယႃႉ ယႃႉပႅတ်ႈဝႃႈ။ တွၼ်ႈမၼ်းၸဝ်ႈႁေႃးတြႃးၵေႃႈ မၼ်းၸဝ်ႈၵေႃႈ တင်းဝႃႈယူႇ ၸဝ်ႈသႃႇရိပုတ်ႉတရႃႇဢိူၺ်း ဢႅင်ႈၵဝ်ၼႆႉ မၼ်းၶိုၼ်ႈၼႄႇ ၵဝ်တေၵႂႃႇလိုဝ်ႈၼႃႇ ၵၼ်ႇတၵုတိ တိုၵ်ႉၵမ်းၼိုင်ႈ ၸဝ်ႈၶိုၼ်းသိုပ်ႇႁေႃးလႄႈၼႆ မၼ်းၸဝ်ႈၵေႃႈၸႂ်ႉယူႇဝႃႈ ဢၼ်လၢတ်ႈတေႃႇၵၼ်ၵဝ်မႂ်း ဢၼ်ဝႃႈၼႆႉ မၼ်းလႆႈၸပ်းယၢမ်ႈႁႂ်ႈပွင်ႇၸႂ်ၵၼ်ယဝ်ႉ မၼ်းယႃႉဝႃႈ။ ၵူၺ်းၵႃႈ တူဝ်ၽႂ်ၸႂ်မၼ်းမႃးၺႃးသႃႇသၼႃႇၼႆႉ ႁႂ်ႈမီးၺၢၼ်ႇ သမႃႇတိထိၺၢၼ်ႇဝႃႈ ၸွင်ႇပွင်ႇ။ ပေႃးဢမ်ႇလၢတ်ႈၼႄလီလီ ၸိူင်ႉၼႆ သမ်ႉပွင်ႇၵမ်းမႂ်ႇ။ ယေႃးၵီႇၶဝ် သမ်ႉၶႂ်ႈမီး သမႃႇတိတ်ႉထိၺၢၼ်ႇၼၼ်ႉ ၵမ်းမႃး ဢွၵ်ႇပၢင်တြႃးမိူဝ်းႁေ ၸိူင်ႉဢၼ်ၸဝ်ႈသြႃႇသုၶမ်းႁဝ်းဝႃႈ ၶိင်းၵေႃႈမႃးထွမ်ႇႁေ မၼ်းဝႃႈ ၶိုၼ်းဢဝ်ၺၢၼ်ႇႁေထတ်းတူၺ်း ဢမ်ႇမီးၵဝ်မႂ်းၶိင်းၼၢႆး ယိင်းၸၢႆးတႄႉၼႆႉ မီးတူဝ်လႄႈၸႂ်ဝႆႉ ဢလူဝ်း ၵဝ်ၼႆႉ ပဵၼ်မိၵ်ႉသႃႇတိတ်ႉထိမႃးႁိုင်ဢေႃႈ။ ၵဝ်လူဝ်ႇပဵၼ်သမႃႇတိတ်ႉထိၺၢၼ်ႇ ၸပ်းတူဝ်ၽႃၶိင်းၵဝ်ဝႆႉ ၵမ်းမႂ်ႇ မီးၵဝ်မီးမႂ်း ဢၼ်ဝႃႈၼႃႇ ၵမ်းမႂ်ႇ။ ၽိူဝ်ႇၼၼ်ယဝ်ႉႁေၵေႃႈ ပၢင်တြႃးၵေႃႈယဝ်ႉ မႃးထွမ်ႇတြႃးႁေ မိူဝ်းၵႂႃႇၵၢင်ၶမ်ႈ မိူဝ်းတွႆႇၽၵ်းတူ ဢၼ်ဝႃႈၶႃႈၼႃႇ တွၵ်ႇတွၵ်ႇတွၵ်ႇ မႄႈဝႃႈပဵၼ်ၽႂ် မၼ်းဢဝ်ဝႃႈၵဝ်ၼႆ မၼ်းၵေႃႈ ဢေႃႈ မီးၵဝ် ဝႃႈၼႆဝႃႈ ၶိုၼ်းမႄႈပႃးသူၼ်းၼႆ မီးတူဝ်ၸႂ် ဝႃႈၼႆဝႃႈ မႄႈဝႃႈတူဝ်ၸႂ်ဢီႈသင် ၵေႃႈဢမ်ႇႁူႉၵေႃႈ ယုၵ်ႉၼၢမ်ႇ ႁႂ်ႈဝႃႈၼေႃႈ ယုၵ်ႉၼၢမ်ႇဢီႈသင် တူဝ်ၸႂ် မၼ်းဝႃႈၼႆၶႃႈ ဝႃႈၼႆ ယေႃးၵီႇယေႃးၶဝ် ပဵၼ်ၵေႃႈၼေႃႈ ၼႆၼၼ်ႉၼၼ်ႉၼႆ မႄႈၵေႃႈ ၸူဝ်ႈဝႃႈ ႁႂ်ႈၶႃၽီ ၶိင်းၼၼ်ႉ တွၼ်ႈထွမ်ႇတြႃး ပေႃးၵႂႃႇထွမ်ႇတြႃးမႃးႁူဝ်ၼႆႉ ႁဵတ်းမႃးဝႃႈ ယုၵ်ႉၼၢမ်ႇတူဝ်ၸႂ်ၼႆႉ ပႃႉမႄႈၵေႃႈ လမ်ႇၽုၺ်ႇၽၵ်းတူပၼ် သမ်ႉမႃးၼႆဝႃႈၵေႃႈမႆႈ မၼ်းၵေႃႈၵႃႈၼၼ်ႉၵေႃႈ ဢဝ်တြႃးသႂ်ႇၸႂ်မၼ်းဝႃႈၵေႃႈမႆႈ သမ်ႉဝႃႈႁင်းမႄႈဝႃႈ ယုၵ်ႉၼၢမ်ႇၼႂ်းႁိူၼ်း သူယူႇၼႂ်းႁိူၼ်းလႄႈ ၽႃဢုၵ်ႇႁိူၼ်းၵေႃႈႁႄႉဝႆႉ ၽႃႈမႆၵေႃႈသူႁူမ်ႇဝႆႉ သိူဝ်ႈၵေႃႈသူၼိုင်ႈဝႆႉၼႆႉ ဝႃႈယေႃးၵေႃႈဢမ်ႇထွင်ႇထူဝ်းဝႃႈ တေၸေႃးထၢတ်ႈၵေႃႈၽဵင်ႇၵၼ် ဝႃႈ ယုၵ်ႉၼၢမ်ႇဢၼ်ယူႇတၢင်းၼွၵ်ႈႁိူၼ်းၼႆႉ ဝႃႈယေႃးၵေႃႈထွင်ႇဝႃႈ လူမ်းပဝ်ႇၼၼ်ႉၶႃႈၵႃႈၼေႃႈ မၼ်းၶႂ်ႈလၢတ်ႈၼႃႇ လူမ်းၼႆႉမၼ်းႁဵတ်းဝႃႈ ဢဝ်ပႃႇလိႁေမၢင်တေႃႇမေးၼၼ်ႉၶႃႈၼႃႇ ဝႃႈယေႃးၵေႃႈထွင်ႇထူဝ်း ထၢတ်ႈတေၸေႃးၵေႃႈၵတ်းၶဵဝ်ႈ ပေႃးလေႃႇၵၼ် ၵၵ်းၵၵ်းၵၵ်းလႄႈ ၼႆဝႃႈၼေႃႈ ၽီၽၵ်းတူလႄႈ ၼႆဝႃႈ မႄႈဝႃႈၽုၺ်ႇ ႁဝ်းဢမ်ႇႁူႉ ႁဝ်းဢမ်ႇႁူႉၸၵ်းယုမ်ႇၼၢမ်ႇ ႁဝ်းဢမ်ႇႁူႉၸၵ်းတူဝ်ၸႂ် ဢေႃႈ မၼ်းၶိုၼ်းထွမ်ႇ ထွမ်ႇ မၼ်းၶိုၼ်းပွင်ႇမႃးဝႃႈၵေႃႈမႄႈ ဢေႃႈ ၵဝ်ၵေႃႈလိုမ်းၵႂႃႇတႄႉမႃး သြႃႇပျႃႉတြႃးႁေႃးဝႃႈ တၢင်းႁူႉၺၢၼ်ႇသမႃႇတိတ်ႉထိၼႆႉ မၼ်းလူဝ်ႇၶဝ်ႈၽၵ်းတူၼိပ်ႉပၢၼ်ႇ လူဝ်ႇၶဝ်ႈၵႃႈလႂ် ၽၵ်းတူၼိပ်ႉပၢၼ်ႇ တၢင်းႁူႉၼႆႉ ပေႃးလႆႈၶဝ်ႈၽၵ်းတူၼိပ်ႉပၢၼ်ႇ လူဝ်ႇႁူႉဝႃႈမီးတူဝ်လႄႈၸႂ် ၸွင်ႇၸႂ်ႈ ပေႃးၵႂႃႇဝႃႈဢဝ်တူဝ်ၸႂ်ၵႂႃႇၼႆ မၼ်းၶဝ်ႈၽၵ်းတူႁိူၼ်းလႆႈ မၼ်းၸူးမေးလႆႈ မၼ်းၸူးႁူဝ်ၵေႃႈမႆႈ မၼ်းၸွင်ႇၵႂႃႇဝႃႈ ထၢမ်ၼႆ ထၢမ်ထႅင်ႈၵမ်းၼႆၵေႃႈမႆႈၼႆ မႄႈၸွင်ႇလႆႈထၢမ်ဝႃႈ ပဵၼ်ၽႂ် ပဵၼ်ၽူဝ်သူ ပဵၼ်ၽူဝ်သူ ပဵၼ်ၵဝ်ၼႆ မႄႈၸွင်ႇလႆႈၽုၺ်ႇၽၵ်းတူဢႃႈၼေႃႈ။ ၵမ်းမႃးယေႃးၵီႇပေႃႈၶဝ်ဝႃႈ ဢူဝ်း တြႃးၸိူင်ႉၼႆၼႆႉ ယုၵ်ႉၼၢမ်ႇၶၼ်ႇထႃႇၼႆႉ ယိၼ်းဢိူဝ်ႈ ၶၼ်ႇထႃႇႁႃႈႁူဝ် တူဝ်ၸႂ်တင်းသွင် ပေႃးဢမ်ႇပႆႇမႃးၺႃး မႄႈသြႃႇဢွၼ်ႇၼႆႉ လၢတ်ႈပၼ်ၸႅင်ႈၸႅင်ႈလႅင်းလႅင်းၼႆႉ ပွင်ႇၸႂ်တႄႉ ၵမ်းမႆႈတႄႉ လူဝ်ႇၵႂႃႇမိူင်းၼိပ်ႉပၢၼ်ႇၼႆႉ လူဝ်ႇဢဝ်ယုၵ်ႉၼၢမ်ႇႁေၵႂႃႇၼႆႉ ၵမ်းမႆႈ ယေႃးၵီႇယေႃးၶဝ်သမ်ႉမိူဝ်းၵေႃႈ ပေႃးၵႂႃႇဝႃႈၵဝ်ၼႆတႄႉ လႆႈၶဝ်ႈႁိူၼ်းၼေႃႈ။ ပေႃးၵႂႃႇဝႃႈယုၵ်ႉၼၢမ်ႇၼႆတႄႉ မႄႈၽုၺ်ႇၽၵ်းတူပၼ် ၶႃႈၵေႃႈ ၶဝ်လႆႈမႃးယူႇမိူင်းၽူင်းၼႆႉ တေႃႇၸူဝ်ႈ ၵႂၢမ်းၼႂ်းလေႃးၵီႇၵေႃႈ တေလႆႈၸႂ်ႉၼႂ်းလေႃးၵီႇ ၸွင်ႇၽြႃးပဵၼ်ၸဝ်ႈႁဝ်းယႃႉ ယႃႉၶႃႈ။ ၵွပ်ႈပိူဝ်ႈႁဝ်းလႆႈပွင်ႇၵၼ်ယဝ်ႉၼႆ ႁဝ်းၵေႃႈလူဝ်ႇလႆႈလၢတ်ႈတေႃႇၵၼ် ၵဝ်မႂ်းႁဵတ်းၼႆယူႇၶႃႈ။ ၵူၺ်းၵႃႈ ပေႃးႁဝ်းမႃးၽႃႇဝၼႃႇတြႃးၼႆတႄႉ ႁဝ်းလူဝ်ႇႁူႉထိုင်ဝႃႈ ဢေႃႈ ၼႆႉပဵၼ်ပိင်ႇၺႃႇဝႁႃႇရၸိူဝ်းၼႆႉ ႁဝ်းပၢၵ်ႈပဵၼ်မႃးမူတ်း ႁဝ်းၶဝ်ႈၸူးသမႃႇတိတ်ႉထိၺၢၼ်ႇ ပဵၼ်တူဝ်လႄႈၸႂ်ၵူၺ်း ၵဝ်ဢမ်ႇမီးၼႆၼၼ်ႉၶႃႈဢေႃႈ။ ၸွင်ႇပွင်ႇၶႃႈ။ တႄႉဢၼ်ၼႆႉႁွင်ႉဝႃႈ တြႃးၵွၵ်းတိတ်ႉထိၼႆၶႃႈၼႆႉ တြႃးႁၼ်ၶႃႈဢေႃႈ။ တြႃးၵွၵ်းတိတ်ႉထိ ပေႃးၼႆ မႄႈသြႃႇသမ်ႉပေမႃးသွၼ် ပေႃးတႄႉၼႆလႃႇ ဢၼ်ၼႆႉမၼ်းလမ်ႇလွင်ႈႁႃႉၼႆ လမ်ႇလွင်ႈဢေႃႈ။ ယေႃးၵီႇယေႃးၶဝ် လမ်ႇလွင်ႈဝႃႈ လမ်ႇလွင်ႈဢေႃႈၶႃႈ။ ဢၼ်ၼႆႉမၼ်းၵေႃႈလမ်ႇလွင်ႈၼႆ ၶႃႈႁူႉတီႈလႂ်ၼႆ ၽြႃးပဵၼ်ၸဝ်ႈႁေႃးဝႃႈ ၵူၼ်းတၢႆ 100,000 ဢမ်ႇၽႅဝ်သုၵတိၼိုင်ႈၵေႃႉၶႃႈဝႃႈ။ သုၵတိၼႆႉ ပဵၼ်မိူင်းၵူၼ်းလႄႈမိူင်းၽီဢေႃႈ။ ၵူၼ်းတၢႆ 100,000 ဢမ်ႇၶိုၼ်းပဵၼ်ၵူၼ်းၼိုင်ႈၵေႃႉဝႃႈ။ ၵူၼ်းတၢႆ 100,000 ဢမ်ႇၵႂႃႇမိူင်းၽီၼိုင်ႈၵေႃႉ ယေႃးၵီႇယေႃးၶဝ်ၶႂ်ႈဝႃႈ။ ဢၼ်ၼႆႉ ၽိူဝ်ႇမႄႈသြႃႇမႃးတဵၼ်းၸႃးတဵၼ်း တၢင်းမႄႈသြႃႇပႆႇပွင်ႇၼႆႉ မႄႈသြႃႇတိုၵ်ႉဢုပ်ႇၼႄမႃးတူဝ်တႆးၵေႃႉၶႃႈ လုၵ်ႈၼွင်ႉတပႄးၶႃႈ ပဵၼ်မၢၼ်ႈ မၼ်းႁူႉၵႂၢမ်းတႆးဢီး မႃးၶဝ်ႈတြႃးႁဝ်း မၼ်းၵေႃႈတိုၼ်းၵဵပ်းတြႃးႁဝ်း ပီႈၼွင်ႉတႄႉမႃးလႄႈ ၶႃႈၸင်ႇဝႃႈ ဢေႃႈ ဢၼ်တၢင်းၼႆႉ ၶၢမ်ႇပွင်ႇၸႂ်ၶႃႈ တႄႉဝႃႈ ပုတ်ႉထၽႃႇသႃႇၼႆႉ ပေႃးႁဝ်းႁဵတ်းတႃႇၼႁေ ႁဝ်းလူႇႁေ ႁဝ်းတၢၼ်းႁေ ႁဝ်းမီးသီႇလႁေ တၢႆႁဝ်းတေၵႂႃႇမိူင်းၽီဢဝ်ၼႆ ၶႃႈၼႆႉ ထၢင်ႇဝႃႈၸိူင်ႉၼၼ်ဢေႃႈ။ ၽိူဝ်ႇၵႂႃႇမႃးထွမ်ႇတြႃးၽြႃးပဵၼ်ၸဝ်ႈၼႆႉ ၽြႃးပဵၼ်ၸဝ်ႈသမ်ႉဝႃႈ ၵူၼ်းတၢႆ 100,000 ဢမ်ႇၽႅဝ်သုၵတိၼိုင်ႈၵေႃႉ ႁူဝ်ႉ ၽိူဝ်ႇၵႂႃႇထွမ်ႇတူၺ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၶႃႈၼႆႉသမ်ႉၶဝ်ႈၸႂ်ၼႆႉ ပေႃးဝႃႈပိူၼ်ႈလူႇပိူၼ်ႈတၢၼ်းၼႆ ၶႃႈၵေႃႈၸူပ်းၼႆ ၶႃႈၵေႃႈမၢႆဝႆႉၼႂ်းၸႂ် ဢူဝ်း ၵေႃႉၼႆႉမိူဝ်ႈလူႇၸိူင်ႉၼႆ ၵေႃႉၼႆႉမိူဝ်ႈလူႇၸိူင်ႉၼႆ သႃႇထု ပေႃးဢမ်ႇတၼ်း ၶိုၼ်းလမ်းတူၺ်းလမ်းတူၺ်းၼႃႈ တၢင်းလူႇတၢင်းတၢၼ်းၼႆႉၼႆႉ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ဢၼ်လူႇယႂ်ႇႁႄႉပိူၼ်ႈ တေႃႇထိုင်တေႃႈလဵဝ်ၼႆႉ ၵေႃႉၼိုင်ႈၵေႃႈဢမ်ႇပႆႇၶိုတ်းမၼ်း ယေႃးၵီႇယေႃးၶဝ် ၼႆႉပဵၼ်ၽႂ်ၼႆ ၼၢင်းမႃႇလိၵႃႇၼၼ်ႉၼႃႇၼေႃႈ။ ၼႆႉမႄႈသြႃႇၵေႃႈႁေႃးတႃႇသေႇ ယေႃးၵီႇၵဝ်ႇၸိူဝ်းၼႆႉလႄႈ တွင်းႁူဝ်ၵေႃႈ ၼၢင်းမႃႇလိၵႃႇၼႆႉ လူႇၼႆႉလႄႈ ဝၼ်းလဵဝ်ၵူၺ်းၼႆႉ ၵဵမ်ႈ ၵဵမ်း 14 ၵုၵ်ႉတေႇဝႃႈ 140 လၢၼ်ႉၼေႃႈ။ ယဝ်ႉၵေႃႈ ၶဝ်ပဵၼ်ငိုၼ်းထႆးၵေႃႈၼေႃႈ 140 လၢၼ်ႉၼႃႇ ႁဝ်းၼႆႉ လူလႆႈလႄႈ ၸွင်ႇလူလႆႈဢႃႈ။ လူလႆႈ။ ႁဝ်းၼႆႉ ပေႃးတေလူ တင်းသၼ်ႇတိၼ်းတိၼ်းၵွၼ်ႇ။ တႆးႁဝ်းၼႆႉ ၶႅၼ်းပဵၼ်ႁိုဝ် ၵႃႈဝၵ်ႉမႃး ႁႃလႆႈဝၵ်ႉမႃး မၢင် 1000 မီး မၢင် 500 မီး မၢင် 100 မီး မၢင် 20 မီးၼႆႉ ၸၵ်းဢဝ်ၼိုင်ႈသၢဝ်းလူဝႆႉလႄႈ ၸႂ်ႈၶႃႈ။ မၢင် 1000 ၼႆႉ ၶိုၼ်းယဵတ်ႇသႂ်ႇထူင်ဝႆႉၼႆဢႃႈ။ ႁဝ်းၸိူဝ်းၼႆႉ လႆႈၵႆႉပဵၼ်ၼင်ႇၵူႈၵေႃႉ ႁဵၼ်းပိူၼ်ႈလဝ်ႈႁဝ်းယဝ်ႉ ၸွင်ႇၸႂ်ႈၶႃႈ။ ၼၢင်းမႃႇလိၵႃႇၼႆႉ လူၼႆႉ 14 ၵုၵ်ႉတေႇ ယေႃးၵီႇယေႃးၵဝ်ႇ သမ်ႉပႆလူၺႃး ၽြႃးပဵၼ်ၸဝ်ႈတႄႉတႄႉ ၼေႃႈ။ ႁဝ်းၼႆႉ ၺႃးႁုၼ်ႇႁၢင်ႈသၢင်ႇထူးဝႆႉလႄႈ ၸႂ်ႈၶႃႈ။ တေႃႈယေႃးၵီႇယေႃးၵဝ်ႇ မိူဝ်ႈၵႆႈၼႆႉ ႁဝ်းၵေႃႈလႆႈဢဝ်ၶဝ်ႈ ဢၼ်ပဵၼ်မႃးၸၢၵ်ႇၵႃႉႁဝ်းႁေ ယွၼ်းသူးၼိပ်ႉပၢၼ်ႇႁေ လူတၢၼ်းၽြႃးပဵၼ်ၸဝ်ႈ။ ၵမ်းၼႆႉ ၼၢင်းမႃႇလိၵႃႇ ႁေႃၶမ်းလူင်ၼႆႉ ၼၢင်းႁေႃၶမ်းလူင်ၼႆႉ လူ မုၼ်ၸဝ်ႈ သမ်ႉၸႂ်ႈမုၼ်ၸဝ်ႈယူဝ်းယူဝ်း သမ်ႉပဵၼ်ရႁၢၼ်းတႃႇလွတ်ႈလွတ်ႈ 500 လူးၼႆႉ ႁေႃၼႆႉ ၵမ်းၼႆႉ ႁူဝ် ၼၢင်းမႃႇလိၵႃႇၼၼ်ႉတၢႆ ယေႃးၵီႇယေႃးၵဝ်ႇ လူယႂ်ႇတၢႆလူင် တႄႉၼႆႉတၢႆၼႆႉ ႁဝ်းတေဝႃႈ တေၵႂႃႇၵႃႈလႂ်ၼၼ်ႉ တင်းလုင်းၶႅပ်းၵေႃႈ ၼႃႇႁိုဝ်ၵေႃႈ ၵႂႃႇမိူင်းၽီၵႃႈ ႁဝ်းတေဝႃႈၼႆၵႃႈ ၸွင်ႇၸႂ်ႈ။ ယႃႇပေဝႃႈ ၼၢင်းမႃႇလိၵႃႇလႃႈ ၼႂ်းပီႈၼွင်ႉႁဝ်းၼိုင်ႈၵေႃႉ ၶႂ်ႈပဵၼ်ၶီႈလဝ်ႈၵေႃႈယဝ်ႉ ၶီႈယႃႈၵေႃႈယဝ်ႉ တေႃႈမၼ်းတၢႆတႄႉ ၼႂ်းၸႂ်ႁဝ်း ဢမ်ႇၶႂ်ႈႁႂ်ႈၵႂႃႇငရၢႆးၼႆ တႄႉၵေႃႈဝႃႈ မၼ်းၵိၼ်လဝ်ႈၵေႃႈလႆႈ မၼ်းမေႃလူမေႃတၢၼ်း မၼ်းမီးၸႂ်လီ ႁဝ်းႁဵတ်းဝႃႈၼႆလႄႈ ဢမ်ႇၸႂ်ႈၶႃႈ။ တေႃႈၼၢင်းမႃႇလိၵႃႇၼႆႉ လူၺႃးၽြႃးၼႆႉမေႃ တၢႆ ၽူဝ်ၶုၼ်ႁေႃၶမ်းၵေႃႈ သမ်ႉထၢင်ႇဝႃႈ မေးၵဝ်တႄႉ ႁိုဝ်ၵေႃႈ ၽႅဝ်တီႈမိူင်းၽီဢႃႈ မိူင်းၽီႁူၵ်းၶူင်းၼႆႉ မေးၵဝ်ၼႆႉ ၵႂႃႇယူႇၶူင်းလႂ်ၵေႃႈ ဢမ်ႇႁူႉ။ ပေႃးၽြႃးပဵၼ်ၸဝ်ႈမႃး ၵဝ်တေထၢမ်ၵွၼ်ႇၼႆၶႃႈဝႃႈၼႆ။ ၽြႃးပဵၼ်ၸဝ်ႈသမ်ႉႁူႉဝႃႈ ၶုၼ်ႁေႃၶမ်းၼႆႉ တေထၢမ် ၽြႃးပဵၼ်ၸဝ်ႈ ဢၼ်ဝႃႈၼႆႉ သမ်ႉဢမ်ႇၸႂ်ႈမဵဝ်းပုၵ်ႉၵူဝ်ႇဢၼ်လႅၼ် သုၵတေႃး ၶဝ်ၸဝ်ႈသမ်ႉလၢတ်ႈ ဢၼ်မၢၼ်ႇမႅၼ်ႈလွၼ်ႉလွၼ်ႉၼၼ်ႉၼႃႇ။ ပေႃးၽြႃးပဵၼ်ၸဝ်ႈဝႃႈ ၶုၼ်ႁေႃၶမ်းဢိူၺ်း ၼၢင်းမႃႇလိၵႃႇ ၵႂႃႇငရၢႆးဢိူဝ်ႈၼႆ ၶုၼ်ႁေႃၶမ်းသမ်ႉတေၽိတ်းၸႂ်ဢႃႈ။ ယေႃးၵီႇယေႃးၵဝ်ႇ ၶုၼ်ႁေႃၶမ်းသမ်ႉတေဝႃႈ ႁူဝ် ပေႃးၼႆ ပုတ်ႉထၽႃႇသႃႇ သူၼႆႉႁႅင်းလႃႇၼႆ လူပေႃးတၼ်းမေးၵဝ်ၼႆႉ တိုၵ်ႉဝႃႈၵႂႃႇငရၢႆး လူယၢင်ႇဢႃႈ ၵမ်းမႃးသမ်ႉသွႆႈတွႆႇမွင်းဢေႈ တူင်ႇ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  ယႃႇပေလူဢႃႈ မေးၵဝ်ၼႆႉ လူယႂ်ႇတၼ်းလူင် ပေႃးတၼ်းၼႆႉ ၵူၼ်းမိူင်းသႃႇဝတ်ႉထိတင်းမူတ်းဢိူဝ်ႈ ယႃႇပေလူဢႃႈ ယႃႇပေလူဢႃႈ တူၺ်းလူး မေးၵဝ်ၼႆႉ လူတၼ်းၼႆႉၼႆႉ တၢႆႁေၵႂႃႇငရၢႆးဝႃႈၼႆ ပိူၼ်ႈသမ်ႉတေဢမ်ႇလူဢႃႈ ၸွင်ႇၸႂ်ႈ ပိူၼ်ႈသမ်ႉတေထွမ်ႇၵႂၢမ်းၶုၼ်ႁေႃၶမ်းၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈ မၼ်းၸဝ်ႈပဵၼ်ၽြႃးမႃး မၼ်းပႆႇၸၢင်ႈႁေႃးမူတ်းမူတ်းၶႃႈလႄႈ တြႃး 84000 ၼႆႉ ယေႃးၵီႇယေႃးၶဝ်ဢိူဝ်ႈ ပေႃးမၼ်းတုမ်ႉတိူဝ်ႉမႃး ၸင်ႇလႆႈႁေႃးပၼ် ႁေႃးပၼ်ၵၼ်ၸိူင်ႉၼႆဢိူဝ်ႈ။ ၽႂ်ၵေႃႈမႆႈ ၽြႃးပဵၼ်ၸဝ်ႈၵေႃႈ ဢမ်ႇၶၢမ်ႇထူပ်းၶုၼ်ႁေႃၶမ်း။ ပေႃးဝႃႈထူပ်းယဝ်ႉၼႆ ၶုၼ်ႁေႃၶမ်း ၽြႃးပဵၼ်ၸဝ်ႈဢဝ်ဢိတ်ႉထိပတ်ႉတၼ်းၶူၺ်ႉ ဢိုတ်းဝႆႉမႃးႁူဝ်ၸႂ်ၶုၼ်ႁေႃၶမ်း ႁႂ်ႈမၼ်းလိုမ်းထၢမ်။ ပေႃးၽြႃးပဵၼ်ၸဝ်ႈၽၢၼ်ၵႂႃႇ ႁူဝ်ၵေႃႈပေႃးလိုမ်းထၢမ်ဢဝ်ၼႆ ႁိုင်ၵႃႈႁိုဝ်ၼႆ ၶၢဝ်းတၢင်းမိူင်းၵူၼ်းႁဝ်း 7 ဝၼ်းဝႃႈ ယေႃးၵီႇယေႃးၶဝ် လၢႆဝၼ်းၶႃႈ 7 ဝၼ်းၼေႃႈ။ ၵေႃႈႁဝ်းၼႆႉ ၵွပ်ႈပိူဝ်ႈၼၢင်းမႃႇလိၵႃႇ ၵႂႃႇငရၢႆးၼႆႉ ၵႂႃႇၵႃႈလႂ် ၵႂႃႇငရၢႆးဢိူဝ်ႈ။ ၵေႃႈမႃး ယေႃးၵီႇယေႃးၶဝ် ဢမ်ႇတူၵ်းၸႂ်ဢႃႈ။ ႁဝ်းလူဝ်ႇၶိုၼ်းသွၼ်တူဝ်ႁဝ်းၼႃႇ။ တၢင်းလူႁဝ်းၼႃႇ ဢမ်ႇတၼ်းၼၢင်းမႃႇလိၵႃႇ ႁဝ်းသမ်ႉၶႂ်ႈၽႅဝ်မိူင်းၽီ မိူင်းတေႇဝပုတ်ႉတေႇဝတႃး။ ဢူဝ်ႈ ၼၢင်းမႃႇလိၵႃႇ သမ်ႉလူယႂ်ႇတၢင်းလူင် သမ်ႉၵႂႃႇငရၢႆးၼႆ ၵွပ်ႈသင်ၼႆ မႄႈသႃႇၸူး မႃးၶဝ်ႈၸႂ်ၵၼ်ၼႆဢေႃႈ။ ယေႃးၵီႇယေႃးၶဝ် ၼေႃႈ ပေႃးမႃးၶဝ်ႈၸႂ်ၵၼ်ၼႆဢေႃႈၼႆ ဢၵျွင်းဝႃႈ ၼၢင်းမႃႇလိၵႃႇၼႆႉ မၼ်းဢမ်ႇလႆႈသမႃႇတိတ်ႉထိၺၢၼ်ႇႁေဢိတ်းၼႆ။ သမႃႇတိတ်ႉထိၺၢၼ်ႇၼႆႉ မၼ်းလႆႈတီႈၵူၼ်းၸိူင်ႉႁိုဝ်ၼႆ ၵူၼ်းဢၼ်မႃးႁဵတ်းၵၢၼ်ဝိပသ်သၼႃႇတြႃးၼႆႉဝႆႉၶႃႈဢေႃႈ။ ယေႃးၵီႇယေႃးၶဝ် ၸွင်ႇပွင်ႇ ၼႆ မၼ်းမႃးႁဵတ်းၵၢၼ်ဝိပသ်သၼႃႇတြႃးၼႃႇ တေဝႃႈၵူဝ်ၸဵပ်း ၵူဝ်ၵူၼ်ႉ ၵူဝ်ၶိုၼ်ႈၼႆယဝ်ႉ။ သထေးၸိူဝ်းၼႆႉ ၶဝ်ႁဵတ်းဝူင်ႈၶဝ်ဢီးလူတူဝ်ၶဝ်ၼႆႉ ယေႃးၵီႇယေႃးၶဝ် ၶႂ်ႈၵေႃႈ ၸႂ်ႈဢႃႈ ၶဝ်ၵႂႃႇဝႃႈတူဝ်ၶဝ်ၼၼ်ႉပဵၼ်ၵဝ်ၼႆၼၼ်ႉၼႃႇ ၵွႆၽီမၼ်းဢဝ် ၸိူင်ႉၼႆၼႆႉ ယေႃးၵီႇယေႃးၶဝ်ဝႃႈ ၸွင်ႇၸႂ်ႈ။ ဢူဝ်ႈ ၽိူဝ်ႇၼၢင်းမႃႇလိၵႃႇ မႃးႁဵတ်းၵၢၼ်တြႃး သမႃႇတိတ်ႉထိၺၢၼ်ႇမၼ်းမီးၼၼ်ႉၼႃႇ။ ဢၵျွင်းဝႃႈ ၵဝ်မီး မီးတူဝ်လႄႈၸႂ်ၵူၺ်းၼႆ မၼ်းၼၢင်းဢမ်ႇမီးၺၢၼ်ႇၼႃႇ မၼ်းလႆႈၵိူတ်ႇဢွၵ်ႇဢႃႈ။ တေႃႈလဵဝ်တႄႉ ယေႃးၵီႇၶဝ်မႃးၵိူတ်ႇဢွၵ်ႇဢဝ်ၶႃႈ ၸွင်ႇၸႂ်ႈ။ ၵေႃႈမႄႈ ပေႃးဝႃႈၼၢင်းမႃႇလိၵႃႇ မၼ်းမီးဢဝ်ၸိူင်ႉၼႆၼႆ ၽိူဝ်ႇတေတၢႆၼႆႉ မၼ်းသမ်ႉၵႂႃႇဝႃႈပဵၼ်ၽႂ်တေတၢႆ ၵဝ်တေတၢႆဢေႃႈ ၸႂ်ႈၶႃႈလႃႇ။ ၵဝ်တေတၢႆဢေႃႈၼႆ ဢမ်ႇၶႂ်ႈတၢႆလႄႈ တေလႆႈတၢႆ သမ်ႉဢွၵ်ႇဢႃႈ တေႃးသ ဢွၵ်ႇဢႃႈ ဢမ်ႇဢွၵ်ႇ။ ဢမ်ႇၶႂ်ႈပဵၼ်လႄႈ လႆႈပဵၼ်လႄႈ တေႃးသ ဢမ်ႇပုင်ႈမႃးဢွၼ်တၢင်းႁႃႉ။ ဢမ်ႇၶႂ်ႈတၢႆလႄႈ တေလႆႈတၢႆဢေႃႈၼႆ တေႃးသ ဢမ်ႇဢွၵ်ႇႁႃႉ။ ပေႃးဢွၵ်ႇၼႆ ၵေႃႈမႆႈ ၼၢင်းမႃႇလိၵႃႇၼႆႉ ၵၢၼ်ဝိပသ်သၼႃႇတြႃး ၸိူင်ႉၼင်ႇ ယေႃးၵီႇယေႃးၶဝ်မႃးၶဝ်ႈၼႆႉ မၼ်းလႆႈၶဝ်ႈလႄႈ သမႃႇတိတ်ႉထိၺၢၼ်ႇ ဢၼ်မၢၼ်ႇမႅၼ်ႈမၼ်းၼၢင်းဢမ်ႇမီးဢေႃႈ။ တေႃႈလဵဝ်ၼႆႉ မႄႈသႃႇမႃးသွၼ်ပၼ် ယေႃးၵီႇယေႃးၶဝ် တေႃးသၵဝ်ဢႃႈ တေႃးသဢွၵ်ႇတီႈၸႂ်ဢႃႈ။ တေႃးသဢွၵ်ႇတီႈၸႂ်ဢေႃႈ။ ပေႃးယေႃးၵီႇယေႃးၶဝ်တေတၢႆမႃး ၵွပ်ႈပိူဝ်ႈႁဝ်းပႆႇပဵၼ်ဢၼႃႇၵၢမ်ႇလႄႈ တေႃးသၼႆႉ တေဢွၵ်ႇၵူႈၵေႃႉဢေႃႈ။ ၸွင်ႇၸႂ်ႈ။ ပေႃးဝႃႈတေႃးသၼႆႉ တေဢွၵ်ႇၵူႈၵေႃႉၼႆႉ ယေႃးၵီႇယေႃးၶဝ် တေဝႃႈတေႃးသ ၵႂႃႇဝႃႈတေႃးသ ဢၼ်ဢွၵ်ႇတီႈၸႂ်ဢႃႈ။ ၼႆႉ ဢဝ်ဢီႈသင်ႁႂ်ႈႁူႉ၊ ဢဝ်ၺၢၼ်ႇသေႁူႉ၊ ဢဝ်ဢီႈသင်ႁႂ်ႈႁူႉ၊ ဢဝ်ၺၢၼ်ႇသေႁူႉၶႃႈဢေႃႈ။ ၵူၼ်းပႆႇမႃးၶဝ်ႈတြႃးၸိူဝ်းၼႆႉ ၶဝ်တၢႆၸွမ်းတေႃးသ ယေႃးၵီႇယေႃးၶဝ်။ ပေႃးတၢႆၸွမ်းတေႃးသ ဢလၢင်းတေႃးသၼႆႉ သမ်ႉဢဝ်ၵႂႃႇၵႃႈလႂ် ဢဝ်ၵႂႃႇငရၢႆးဢေႃႈ။ ၼၢင်းမႃႇလိၵႃႇၼၼ်ႉၼႆႉ မၼ်းသမ်ႉလႆႈလႅၼ်ၽူဝ်မၼ်းၼႆႉ ၵႂႃႇၶုတ်းၸိူဝ်းၼႆႉ ၵဝ်လႆႈလႅၼ်ၽူဝ်ၵဝ်ဢိူဝ်ႈၼႆ တေႃးသသမ်ႉဢွၵ်ႇဝႃႈ။ ယၢမ်းမိူဝ်ႈတေႃးသဢွၵ်ႇၼၼ်ႉ သမ်ႉဝႃႈ ၵဝ်တေတၢႆယဝ်ႉ၊ တေႃးသၵဝ်ပႆႇဢွၵ်ႇ ၵဝ်ပႆႇၸႂ်လမ်ၼေႃႈ ၵဝ်ပႆႇၽိတ်းၸႂ်ၼေႃႈ။ ၵဝ်ဢၼ်ဢမ်ႇမီးၵေႃႈ မၼ်းဝႃႈမီးဢိူဝ်ႈၼႆ ပဵၼ်တၢင်းႁူႉမၢၼ်ႇမႅၼ်ႈၼႃႇ တၢင်းႁူႉၽိတ်း။ တၢင်းႁူႉၽိတ်းၼႆႉ ၼႆႉပဵၼ်မိတ်ႉသႃႇတိတ်ႉထိၶႃႈဢေႃႈ။ ဢၼ်ဢမ်ႇမီး ဢဝ်ႁဵတ်းမီး၊ ဢၼ်ဢမ်ႇၸႂ်ႈမီးဢိူဝ်ႈၼႆ ဢဝ်ႁဵတ်းႁူႉၼႆ ပဵၼ်တၢင်းႁူႉၽိတ်းၶႃႈဢေႃႈ။ ၵမ်းၼႆႉ ပေႃးႁဝ်းၸိူဝ်းၼႆႉၼႆ ႁဝ်းတေတၢႆယဝ်ႉၼႆ တေႃႈလဵဝ် ယေႃးၵီႇၶဝ်မႃးသွၼ်တြႃးယဝ်ႉ။ ၵဝ်မႂ်းၶိင်းၼၢႆးယိင်းၸၢႆး ၸွင်ႇမီး။ မီးဢီႈသင်လႄႈဢီႈသင်၊ တူဝ်လႄႈၸႂ်ၵူၺ်းၶႃႈ။ ၼႆႉပဵၼ်သမ်ႇမႃႇတိတ်ႉထိၺၢၼ်ႇၼေႃႈ။ ပေႃးၼႆ မိူဝ်ႈတေတၢႆၼႆႉ ပဵၼ်ၵဝ်တေတၢႆႁႃႉ၊ တူဝ်ၸႂ်ၶၼ်ႇထႃႇၼႆႉ ၶဝ်တေတၢႆႁႃႉ၊ တူဝ်ၸႂ်တေတၢႆၶႃႈဢေႃႈ။ ၸွင်ႇၸႂ်ႈၶႃႈ။ ဢၼ်ၼႆႉ ပဵၼ်ၵၢမ်ႇႁဝ်း ဝၼ်းလင်ႁဵတ်းလႆႈမႃး ၶၼ်ႇထႃႇၼၼ်ႉၼႆႉ မၼ်းပဵၼ်မဵဝ်းဢမ်ႇမၼ်ႈဢမ်ႇၵိုမ်းဢေႃႈ။ တူဝ်လႄႈၸႂ်ၼႆႉဢေႃႈ တေႃႈလဵဝ်ၼႆႉ ၶဝ်တေႃႇသူႇမရၼယဝ်ႉၼေႃႈၼႆ ႁဝ်းမီးၺၢၼ်ႇႁႂ်ႈမေႃထတ်းၸိူင်ႉၼႆဢေႃႈ။ ဢေႃႈလႃႈ မႄႈသြႃႇဝႃႈ မႃးၸႅၵ်ႇၽေပၼ် ၼႃႇမရူႇပ ပရိတ်ႉသေႇတၺၢၼ်ႇ၊ ဢၼ်ၼႆႉပဵၼ်တူဝ် ဢၼ်ၼႆႉပဵၼ်ၸႂ်ဢေႃႈၼႆ မႃးၸႅၵ်ႇဢေႃႈ။ ဢၼ်ၼႆႉ ယေႃးၵီႇၶဝ်လူဝ်ႇၸႂ်ႉမိူဝ်ႈလႂ်ၼႆ ၸႂ်ႉမိူဝ်ႈတေတၢႆဢေႃႈ။ တေတၢႆၵူႈၵေႃႉႁိုဝ်။ ဢမ်ႇဢၢၼ်းတၢႆဢႃႈတေႃႈ တေတၢႆၵူႈၵေႃႉၶႃႈ ၸွင်ႇၸႂ်ႈ။ ယဝ်ႉလႄႈ ပေႃးတေတၢႆမႃးၼႆ ႁဝ်းတေႁဵတ်းၵၢၼ်ဝိပသ်သၼႃႇႁႂ်ႈတၢႆဢေႃႈ။ တေႁဵတ်းဢီႈသင်ႁႂ်ႈတၢႆ။ တေတၢႆလၢႆလၢႆႁႃႉ တေႁဵတ်းၵၢၼ်ၼႃႇ ႁဵတ်းၵၢၼ်သင်ၶႃႈ ၵၢၼ်ဝိပသ်သၼႃႇ။ ပေႃးတေႁဵတ်းၵၢၼ်ဝိပသ်သၼႃႇ ၼမ်ႇပၢတ်ႈၼိုင်ႈ တေလႆႈႁဵတ်းသင်ၶႃႈ ၵွၵ်းတိတ်ႉထိဢေႃႈ ၸွင်ႇၸႂ်ႈ။ ၵွၵ်းတိတ်ႉထိ ဢၼ်ဝႃႈၼႆႉ ပဵၼ်ၸိူင်ႉၼႆဢေႃႈ ၸွင်ႇပွင်ႇ။ တၢင်းႁူႉၽိတ်းၼႆႉ ပိုတ်ႇပႅတ်ႈမူတ်းမူတ်း ဢဝ်ၺၢၼ်ႇႁႂ်ႈႁူႉၸၵ်းဢၼ်မၢၼ်ႇမႅၼ်ႈ ဢၼ်တေတၢႆၼႆႉ ဢမ်ႇၸႂ်ႈၵဝ် ပဵၼ်တူဝ်လႄႈၸႂ်ဢိူဝ်ႈၼႆ။ ၵမ်းၼႆႉ မိူဝ်ႈယေႃးၵီႇယေႃးၶဝ်တေတၢႆၼၼ်ႉ လုၵ်ႈႁဝ်း မေးႁဝ်း ပီႈၼွင်ႉႁဝ်း တေႁွင်ႉတေႁႆႈလႄႈ ၼႂ်းၸႂ်ယေႃးၵီႇယေႃးၶဝ်ၼႆႉ တေဢမ်ႇဢွၵ်ႇၸႂ်ၶေႃးၶူမ်ဢႃႈ တေဢမ်ႇၶႂ်ႈႁႆႈဢႃႈ။ ပေႃးၼႆ ဢၼ်ၶႂ်ႈႁႆႈၼႆႉ ပဵၼ်ၵဝ်ဢႃႈ ပဵၼ်ၸႂ်ဢႃႈ။ တေဢဝ်ဢီႈသင်ႁႂ်ႈတူၺ်း ဢဝ်ၺၢၼ်ႇႁႂ်ႈတူၺ်းဢေႃႈ။ ၶႂ်ႈႁႆႈၵေႃႈႁႆႈလႄႈ ဢေႃႈ ၼႆႉပဵၼ်ၸႂ်ၶေႃးၶူမ်ဢိူဝ်ႈ ၼႆၼေႃႈ။ ဢေႃႈ ပေႃးၵႂႃႇၸွမ်းတၢင်းႁႆႈၼႆႉၼႆ သမ်ႉတေလႆႈပဵၼ်တေႃးသ ဢဝ်တေၵႂႃႇငရၢႆးဢိူဝ်ႈ ၼႆ။ ပေႃးၽႂ်ၶႂ်ႈၵႂႃႇငရၢႆးၵေႃႈ ပေႃးတၢင်းႁႆႈပေႃႇမႃးၵေႃႈ ယႃႉႁႂ်ႈမၼ်းလူႉလႅဝ်ဢိူဝ်ႈ။ ပေႃးဝႃႈၶႂ်ႈၵႂႃႇငရၢႆး မိူဝ်ႈတေတၢႆၵေႃႈ ႁွင်ႉႁႆႈႁႆႈႁႂ်ႈတၢႆဢိူဝ်ႈ ဢမ်ႇၸႂ်ႈလႃႈ။ တြႃးမႄႈသြႃႇတႄႉ ပဵၼ်ၼႆဝႆႉၼႃႇ လိူၵ်ႈဢဝ်ႁၵ်းဝႆႉၶႃႈဢေႃႈ။ ၸွင်ႇၸႂ်ႈၶႃႈ။ ၵႄႈလၵ်းဝႃႈၼႆ တၢင်းႁွင်ႉတၢင်းႁႆႈၵေႃႈ ပေႃႇတီႈလႂ် ပေႃႇတီႈၸႂ်ဢေႃႈ။ ၵမ်းၼႆႉ ယေႃးၵီႇယေႃးၶဝ်တေတၢႆဢေႃႈ ၼႆ ၸႂ်ၶဝ်ၼႆႉ တေၵႂႃႇတိတ်းၼႃႇ ႁိူၼ်းၵဝ်ဢိူဝ်ႈ ငိုၼ်းၵဝ်ဢိူဝ်ႈ ၶမ်းၵဝ်ဢိူဝ်ႈ လုၵ်ႈၵဝ်ဢိူဝ်ႈ လၢင်းၵဝ်ဢိူဝ်ႈ မေးၵဝ်ဢိူဝ်ႈ ၽူဝ်ၵဝ်ဢိူဝ်ႈ ၼႆ ပေႃးသူၵႂႃႇဝႃႈပဵၼ်ႁင်းၵဝ်မူတ်းမူတ်းၼႆ ဢၼ်ၼႆႉပိူၼ်ႈႁွင်ႉဝႃႈ တၵ်ႉၵႃႇယတိတ်ႉထိၼႆ။ ႁွင်ႉဝႃႈဢီႈသင် ဝႃႈပဵၼ်ၽူဝ်ၵဝ်ၶွင်ၵဝ်ၼႆ တၢႆယဝ်ႉမႃး ပေႃးၶၢဝ်းၼၼ်ႉတၢႆၼႆလႄႈ ဢႅၼ်ႇဢႅၼ်ႇဢႅၼ်ႇ ၵႂႃႇပဵၼ်ၽဵတ်ႇဢေႃႈ။ ၵမ်းၼႆႉလႄႈ ၵၢင်ၶမ်ႈလႄႈ မႃးလုၵ်ႉတိၼ်ပိူၼ်ႈ ပေႃးၵတ်းငၢၼ်းငၢၼ်းဢေႃႈ ၼေႃႈ။ ဢူဝ်ႈ ပိူၼ်ႈဝႃႈ ဢမ်ႇယႃႉ ဢမ်ႇယႃႉ ဢမ်ႇယႃႉၼႆ သဵင်ၼူဢၼ်မေႃႈၸဝ်ႈၸဝ်ႈ မႄႈဢိူၺ်း ယႃႇပေမႃးယွၵ်ႇႁဝ်း ၵႂႃႇၵႆၵႆလႄႈၼႆ တေမႃးတူၵ်းၽႃႁိူၼ်းၸိူဝ်းၼႆႉ။ ယေႃးၵီႇယေႃးၶဝ်ၽႄႈၵႂႃႇၼေႃႈ။ ၼႆႉပဵၼ်ၸႂ်တိတ်း ပဵၼ်တၵ်ႉၵႃႇယတိတ်ႉထိၼေႃႈ။ ပေႃးၼၼ်ၼႆ ဢေႃႈ ၼႆႉပဵၼ်ၸႂ်ပေႃႇမႃး ၸႂ်တိတ်း ၸႂ်ၶေႃးၶူမ်ၼႆ ႁဝ်းဢဝ်ၺၢၼ်ႇၼၼ်ႉ ႁူႉၸၵ်းတီႈတူဝ်လႄႈတီႈၸႂ် ၵႄႈလႄႈဝႃႈ ၼႃႇမရူႇပ ပရိတ်ႉသေႇတၺၢၼ်ႇၼႆႉ လမ်ႇလွင်ႈဝႃႈလမ်ႇလွင်ႈၶႃႈ။ ၸႂ်ႈဝႃႈမႃးသင်လၢင်းၼႄၵၼ်လၢႆလၢႆ ၸွင်ႇပွင်ႇ။ ဢၼ်ၼႆႉလူဝ်ႇဢဝ်ၸႂ်ႉတိုဝ်းဢေႃႈ။ လူဝ်ႇၸႂ်ႉတိုဝ်းမိူဝ်ႈလႂ် မိူဝ်ႈတေတၢႆဢေႃႈ တေတၢႆၵူႈၵေႃႉ ဢမ်ႇၸႂ်ႈၶႃႈလႃႈ။ ပေႃးဝႃႈၶႂ်ႈၶႅဝ်တီႈသုၵတိၼႆ ႁဝ်းလူဝ်ႇႁဵတ်းၵၢၼ်ၸိူင်ႉၼႆ။ ယႃႇလၵ်ႉၽြႃးပဵၼ်ၸဝ်ႈဝႃႈ ၵူၼ်းတၢႆ 100,000 ဢမ်ႇၽႅဝ်သုၵတိၼိုင်ႈၵေႃႉ။ ၶႃႈမႃးတူၺ်းၵူၼ်းၸိူင်ႉၼႆ ၶႃႈလႆႈၶႃႈပဵၼ်ယၢင်ႈမႃးမၢၵ်ႇတႃတြႃး လူႇ ဢၢပ်ႈၵုသတ်ႉၸႃႇႁႂ်ႈၵေႃႉၼႆႉ ၶဝ်မေႃၸႅၵ်ႇႁႂ်ႈၵေႃႉၼႆႉ ၸိူင်ႉၼႆလူး ပေႃးၶဝ်တၢႆၼႆ ၶဝ်တေဝႃႈၵဝ်တေတၢႆၼႆ လွၼ်ႉလွၼ်ႉဢေႃႈ။ ၵႂႃႇၸွမ်းတၢင်းႁူႉၽိတ်းလွၼ်ႉလွၼ်ႉဢေႃႈ။ ဢၼ်ၼႆႉ ယႃႇပေႁႂ်ႈပႃးၸရၢင်းႁဝ်း ၵူႈၵေးၸူးၸဝ်ႈပေႃႈႁဝ်းယႂ်ႇ မၼ်းၸဝ်ႈမဵတ်ႉတႃႇၼေႃႈ။ ပေႃးပဵၼ်ၸဝ်ႈသြႃႇသုၶမၼ်းၼႆႉ ဢူဝ်ႈ မိူင်းလူင်မိူင်းတႆး 52 မိူင်းၼႆႉ မိူင်းၼႆႉၵေႃႈယွၼ်း မိူင်းၼႆႉၵေႃႈယွၼ်းၼႃႇၼႆႉ ပဵၼ်ၸဝ်ႈပေႃႈႁဝ်း ဢီးလူ ၼိူဝ်ပီႈၼွင်ႉႁဝ်းမိူင်းၽူင်းၶႃႈဢေႃႈ။ ၶႂ်ႈႁႂ်ႈမီးတၢင်းႁူႉ သမ်ႇမႃႇတိတ်ႉထိၺၢၼ်ႇၼေႃႈ။ ၸွင်ႇၸႂ်ႈၶႃႈ။ ၸဝ်ႈပေႃႈႁဝ်း တႃႇမၼ်းၸဝ်ႈၵေႃႈ မၼ်းလူဝ်ႇႁဵတ်းၼၼ်ႉၼႃႇ။ ၼႂ်းမိူင်းၽူင်းၵေႃႈ မၼ်းဢီးလူ ႁဵတ်းၵေႃႈ မၼ်းၸင်ႇလႆႈၽိတ်ႈပၢင်း ၸဝ်ႈသြႃႇသုၶမ ၸဝ်ႈပီႈသုၶမ မိူဝ်ႈၽုၺ်ႇပၼ်ဢိတ်းၼိုင်ႈၼႆၶႃႈ။ မိူဝ်ႈၼႆႉ ႁႂ်ႈမေႃၸႅၵ်ႇၽေ ၼႃႇမရူႇပ ပရိတ်ႉသေႇတၺၢၼ်ႇ ၵႂၢမ်းပႃႇလိဝႃႈ ၵႂၢမ်းတႆးႁဝ်းဝႃႈ ၺၢၼ်ႇဢၼ်ႁူႉၸၵ်းတူဝ်လႄႈၸႂ်ၼႆၶႃႈဢေႃႈ။ ၸွင်ႇပွင်ႇ။ ဢဝ် ပေႃးပွင်ႇၵေႃႈ ၶၢဝ်းယၢမ်းၵေႃႈ တဵမ်ထူၼ်ႈ ယွၼ်းၵိုတ်းယဵၼ် ၶေႃႈတြႃး တီႈၼႆႈၵွၼ်ႇၶႃႈ။ ၵုသူဝ်ႇမီး